ၽႃႇဝၼႃႇဢွင်ႇ လေႃးၵိယသမ်ႇပတိဢွင်ႇ လေႃးၵုတ်ႉတရသမ်ႇပတိဢွင်ႇ လေႃးၵိယပိၺ်ႇၺႃႇဢွင်ႇ လေႃးၵုတ်ႉတရပိၺ်ႇၺႃႇဢွင်ႇ လူတ်ႉငိုၼ်းလူတ်ႉၶမ်းဢွင်ႇ ႁိူဝ်းငိုၼ်းႁိူဝ်းၶမ်းဢွင်ႇ ၶူဝ်းငိုၼ်းၶူဝ်းၶမ်းဢွင်ႇ ၶူဝ်းၵႅဝ်ႈၶူဝ်းသႅင်ဢွင်ႇ ႁေႃငိုၼ်းႁေႃၶမ်းဢွင်ႇ ထၢတ်ႈငိုၼ်းထၢတ်ႈ ၶမ်းဢွင်ႇ ၽြႃးငိုၼ်းၽြႃးၶမ်းဢွင်ႇ ၵျွင်းငိုၼ်းၵျွင်းၶမ်းဢွင်ႇ ဝဵင်းငိုၼ်းဝဵင်းၶမ်းဢွင်ႇ ဝဵင်းသိၼ်ဝဵင်းထမ်းဢွင်ႇ ဝဵင်းၵုသူဝ်ႇဢွင်ႇ ၼိပ်ႉပၢၼ်ႇၼသိူဝ်းသႃႇ ဢွင်ႇၵတ်းယဵၼ် ၼိပ်ႉပၢၼ်ႇၼသိူဝ်းသႃႇ ဢွင်ႇၵတ်းယဵၼ် တေလႆႈဢွၵ်ႇၸွတ်ႇထိုင် ၼိပ်ႉပၢၼ်ႇၼသိူဝ်းသႃႇ ဢမ်ႇၵၢတ်ႈဢမ်ႇၵၢင်းၶႃႈယဝ်ႉ။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီဢိမ်ဢမ်ႇလႆႈ ၵူၼ်းဢိမ်ဢမ်ႇလႆႈ သတ်ႉတဝႃႇဢိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဢသိူဝ်းသႃႇ ဢမတႃႇ ၼိပ်ႉပၢၼ်ႇၼ တီႈၵတ်းယဵၼ်သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ယဝ်ႉၵႂႃႇတွၼ်ႈၼိုင်ႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ပီသုရသၵရၢတ်ႈ 1371 တေသုတ်းသဵင်ႈၵႂႃႇ၊ ပီသုရသၵရၢတ်ႈ ပီမႂ်ႇ 1372 တေယဵပ်ႇၶဝ်ႈမႃး။ မႅၼ်ႈဝႃႈ လိူၼ်မႂ်ႇတႆး လႆႈမႃး 3 ၶမ်ႈ ဝၼ်းမိူဝ်ႈၼႆႉ သူၵဝ်ႁႃး သင်ႇၶႃႇၸဝ်ႈ ဢွၼ်ႁူဝ်ၼမ်းၼႃႈ ပေႃႈမႄႈပီႈၼွင်ႉ တၵႃႇတီႈၸမ်တီႈၵႆ တင်းမူတ်းတင်းသဵင်ႈ ဢၼ်လႆႈဢွၼ်ၵၼ်ႁွတ်ႈၽႅဝ်မႃး တီႈၼႂ်း ၽြႃးထၢတ်ႈဝဵင်းၵႅဝ်ႈ တီႈထႃႇၼ တီႈၶူးပေႃႈသိၼ်ထမ်း မုၼ်ၸုမ်ႁဝ်း သၢင်ႈထၢတ်ႈ သၢင်ႈၵၢၼ်ႇသၢင်ႈၵျွင်း ယၢမ်းၽွင်းမိူဝ်ႈလဵဝ်ၼႆႉၼႆ ၼင်ႇႁိုဝ် ၽွၼ်းလီမင်ႇၵလႃႇ ပေႃးတေႁွတ်ႈထိုင်တီႈဢူၵ်းတီႈၸႂ် တီႈတူဝ်သူၵဝ်ႁႃး တင်းမူတ်းတင်းသဵင်ႈၼၼ်ႉ ယၢမ်းၽွင်းမိူဝ်ႈလဵဝ် ၶႃႈတပႄးႁဝ်း ၸဝ်ႈမၢၼ်ႇတႃဢွၼ် ယွၼ်းတၢင်တူဝ်သင်ႇၶႃႇၸဝ်ႈ ႁူမ်ႈပႃး ပေႃႈမႄႈပီႈၼွင်ႉ တၵႃႇတီႈၸမ်တီႈၵႆ တင်းမူတ်းတင်းသဵင်ႈသေလႄႈ ယွၼ်းပိတ်ႉပၢင်းဢဝ် ၶူးပေႃႈႁဝ်းၶႃႈ ၶႅၼ်းတေႃႈ ႁေႃးၼႄထမ်ႇမတြႃး ၶေႃႈမဵတ်ႉတႃႇလီ ႁႂ်ႈၶႃႈတပႄးႁဝ်းၶဝ် တင်းမူတ်းတင်းသဵင်ႈ လႆႈႁူႉလႆႈယိၼ်း လႆႈထွမ်ႇ လႆႈမၢတ်ႈလႆႈတွင်း ႁႂ်ႈပဵၼ်ၶေႃႈလီသဵင်ဝၢၼ် တႃႇၽဝ ၶႃႈတပႄးႁဝ်းၶဝ် ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈလီသေဢွၼ် တွၼ်းသေၵဝ်ႇသေၵမ်းတီႈၶႃႈဢေႃႈ။ 10 ၼိဝ်ႉ ယွၼ်းၼူပ်ႉ ၵၢပ်ႇဝႆႈဝၼ်းတႃ ၵုၼ်ၽြႃးသတ်ႉထႃႇ တူၼ်ၽၢၼ်ႇၽႅဝ် ၽြႃးပုတ်ႉထၸဝ်ႈ တူၼ်ၼင်ႇတဵင်ႇၵႅဝ်ႈ ၽၢပ်ႇလူၵ်ႈလေႃးၵႃႇ ၼမ်းသတ်ႉထႃႇတင်းလၢႆ ပူၼ်ႉၸၢၵ်ႇတုၵ်ႉ ၼႂ်းဝတ်ႉတသူင်သၢၼ် ထိုင်ၽြႃးၼိပ်ႉပၢၼ်ႇ ပဵၼ်တီႈလႅဝ်ႉ။ ဢႃႇႁၢင်ႇ ဢၼ်ဝႃႈၶႃႈ ဝၼ်းတႃမီးၵေႃႈ ၼွမ်းဝႆႈ ၵုၼ်ၽြႃးပုတ်ႉထၸဝ်ႈ 56၊ ၵုၼ်ၽြႃးသထမ်းၸဝ်ႈ 38၊ ၵုၼ်ၽြႃးသင်ႇၶၸဝ်ႈ 14၊ ၵုၼ်ပေႃႈ 21၊ ၵုၼ်မႄႈ 12၊ ၵုၼ်တၢၼ်း ၵုၼ်သိၼ် ၵုၼ်ၽႃႇဝၼႃႇ ၵုၼ်သမထၵမ်ႇမထၢၼ်း ၵုၼ်ၽြႃးဝိပသ်သၼႃႇၺၢၼ်ႇ ၵုၼ်ပထဝီထၢတ်ႈလိၼ် ဢႃႇပေႃးထၢတ်ႈၼမ်ႉ တေႇၸေႃးထၢတ်ႈၾႆး ဝႃႇယေႃးထၢတ်ႈလူမ်း ၵုၼ်လႅတ်ႇ ၵုၼ်ၾူၼ် ၵုၼ်လူမ်း ၵုၼ်တၢၼ်း ၵုၼ်သိၼ် ၵုၼ်ၽႃႇဝၼႃႇ ၵုၼ်ၽူႈမီးပုၼ် မီးသိၼ် မီးၽႃႇဝၼႃႇ တုၵ်ႉၵူႈတုၵ်ႉၵူၼ်း ၶေႃၼူပ်ႉၼွမ်းၵၢပ်ႇဝႆႈဝၼ်းတႃ သီႇလသႃႇ လူၺ်ႈႁူဝ်ႁႅင်ႇၶႃႈ ၼႂ်းၵႃႇလတုၵ်ႉမိူဝ်ႈ ၶေႃၼွမ်းၸိတ်ႉဢၼ်ပေႃးရိသုတ်ႉ ထိုင်လႄႈ လုၵ်ႈသိတ်ႇလုၵ်ႈႁႃ သတ်ႉထႃးၸဝ်ႈၶႃႈတင်းလၢႆ တုၵ်ႉၽူႈတုၵ်ႉၵူၼ်း ဢၼ်လႆႈမႃးၽသုမ်ၸုမ်ၼုမ်ၵၼ် ၼႂ်းဝၼ်းၼႆႉ ပဵၼ်ဝၼ်းၽယႃးဝၼ်း ပဵၼ်ဝၼ်းပီမႂ်ႇ ပီမႂ်ႇၵႅဝ်ႈ ၽယႃးဝၼ်း မႃးၸူးၸွတ်ႇလေႃႇထိုင်ႁဝ်းႁႃး ၸဝ်ႈၶႃႈတင်းလၢႆ တုၵ်ႉၽူႈတုၵ်ႉၵူၼ်း လႆႈမႃးသၢင်ႈပုၼ်သၢင်ႈပႃႇရမီႇ လႆႈမႃးဝႆႈၽြႃးပုတ်ႉထၸဝ်ႈ လႆႈမႃးသူတ်ႇမူၼ်း လႆႈမႃးဢၢပ်ႇဢူင်သူင်ၵဵတ်ႇ ၽြႃးထၢတ်ႈ ၽြႃးထမ်း ၽိၵ်ႉၶု သႃႇမၼဵၼ်း မႁႃႇထဵၼ်ႇၸဝ်ႈၸူးတူၼ် ႁဝ်းၽြႃးၶူးပႃးမုၼ်ၸုမ်ႇသႃႇ ၺႃႇၼသင်ႇဝရေႃး ထႃႇၼတီႈပဵၼ်ၶူးပႃးဢႃႇၸၢၼ်ႇ လႆႈမႃးသၢင်ႈပႃႇရမီႇ တီႈၽြႃးထၢတ်ႈလွႆဝဵင်းၵႅဝ်ႈ။ သထၢၼ်တီႈႁႅင်ႇၼႆႉ ပဵၼ်မိူင်းၵဝ်ႇ ပဵၼ်ဝၢၼ်ႈၵဝ်ႇ သိုပ်ႇထွတ်ႈမႃးတင်ႈတႄႇ သမႆၽြႃးၸဝ်ႈၽူမ်ႇမၵုမၢၼ်းမႁႃႇရၢတ်ႈ ၽြႃးၸဝ်ႈၽူမ်ႇမႁႃႇရၢတ်ႈ သမႆမိူဝ်ႈၸၼ ၽၢပ်ႈပႄႉၶွမ်တမ်း မိူင်းၸယပူႇရီႇ သီႇရီႇၸဵင်းသႅၼ် တီႈၼႆႈ ပဵၼ်သထၢၼ်တီႈသမ်ၶၼ်သၵ်းသိတ်ႉ သိုပ်ႇသႃႇသၼႃႇပုတ်ႉထၸဝ်ႈ ယိုၼ်းယၢဝ်းၼၢၼ်း ၵႂႃႇမိူင်းဢိုၼ်ႇတင်းလၢႆ။ မိူင်းပုၵ်ႉၵၢမ် တီႈယူႇမိူင်းမၢၼ်ႈၵေႃႈ ယင်းၵိူတ်ႇထီႉလင်မိူင်းဢၼ်ၼႆႉ။ သႃႇသၼႃႇပုတ်ႉထၸဝ်ႈ ၶဝ်ႈမႃးၵွၼ်ႇတီႈၼႆႈ။ လႆႈ 2,500 ၵႂႃႇပီလႅဝ်ႉ။ ၸၼၼ်ႉ သထၢၼ်တီႈၼႆႉ ပဵၼ်သထၢၼ်တီႈသၵ်ႉသိတ်ႉ တီႈႁဝ်းၸဝ်ႈၶႃႈတင်းလၢႆ ၸႃႉလႆႈထၼုထၼွမ် ၵမ်ႉၸူး သႃႇသၼႃႇပုတ်ႉထၸဝ်ႈ သိုပ်ႇထွတ်ႈ သႃႇသၼႃႇပုတ်ႉထၸဝ်ႈ တလၢတ်ႇထိုင် 5,000 ၽဝသႃႇ။ ၸၼၼ်ႉ ၶေႃၼွမ်ႉၸိတ်ႉမဵတ်ႉတႃႇ ထိုင်လုၵ်ႈသိတ်ႉလုၵ်ႈႁႃ သတ်ႉထႃးၸဝ်ႈၶႃႈ တူၵ်းၽူႈတူၵ်းၵူၼ်း တီႈလႆႈမႃးႁူမ်ႈပုၼ်ၵၼ် ၼႂ်းဝၼ်းၼႆႉ ထိုင်ၽိၵ်ႉၶု သၢမၼဵၼ်း မႁႃႇထဵၼ်ၸဝ်ႈ ၸူႉတူၼ် ႁဝ်းၸဝ်ႈၶႃႈတင်းလၢႆ ဢႃႇယုသင်ႇၶၢၼ်ႇမၼ်း လွင်ႉပႆထႅင်ႈပီၼိုင်ႈ၊ လွင်ႉၶိုဝ်း သင်ႇၶၢၼ်ႇမၼ်း မူတ်းပႆႁၢႆပႆ ၵႆႉၶႂၢမ်းတၢႆမႃးထႅင်ႈပီၼိုင်ႈ။ တႄႇဝႃႈ ႁဝ်းၵေႃႈ ၶေႃႁႂ်ႈလႆႈဢႃႇယုယိုၼ်း သိုပ်ႇတေႃႇပႆထႅင်ႈ မိူဝ်ႈယင်းမီးၸီးဝိတ်ႉယူႇ လူမ်းႁၢႆၸႂ်ၶဝ်ႈႁၢႆၸႂ်ဢွၵ်ႇ ယင်းမီးယူႇၼႆႉ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း မၼ်းယင်းဢမ်ႇတႅၵ်ႇၵၼ် ၼႆႉ ယင်းဢမ်ႇတၢႆတိူဝ်ႉၼႆႉၵေႃႈ ၵေႃႈလႆႈတင်ႈၸႂ်ပတိပတ်ႉ တၢမ်းၵႂၢမ်းသွၼ်ပုတ်ႉထၸဝ်ႈ။ ႁဝ်းၸၵ်းၵိူတ်ႇမႃးပဵၼ်မၼုတ်ႉၵေႃႈယၢၵ်ႈ၊ ၸၵ်းလႆႈမႃးပူပ်ႉပေႃႈလီမႄႈလီ ၶူးဝႃးဢႃႇၸၢၼ်တီႈလီၵေႃႈယၢၵ်ႈ၊ ၸၵ်းလႆႈသၢင်ႈပုၼ်ႇၵုသူၼ် ဢႃႇယုယိုၼ်းယၢဝ်းထိုင်ဝၼ်းၼႆႉ ဢမ်ႇၸႂ်ႈငၢႆႈ။ ၵၼ်ႁဝ်းမီးပုၼ်ႇ ႁဝ်းၵေႃႈတၢႆပႆတင်ႈတႄႇပီလႅဝ်ႉပီၵွၼ်ႇ ႁဝ်းၵေႃႈဢမ်ႇလႆႈပူပ်ႉသႃႇသၼႃႇပုတ်ႉထၸဝ်ႈ။ ၸၼၼ်ႉ ဝေႇလႃႇယင်းမီးၼႆႉ ယႃႇပမၢတ်ႈ၊ ႁႂ်ႈမၼ်ႈၵတမ်းပုၼ်ႇ ႁႂ်ႈတၢၼ်း ရၵ်ႉသႃသိၼ် ရၵ်ႉသႃသိၼ်ႁႃႈ သိၼ်ပႅတ်ႇ သိၼ် 10 လပ်းတႃၽႃႇဝၼႃႇ ၸရိူၼ်း သမထၵမ်ႇမထၢၼ် ဝိပသ်သၼႃႇၺၢၼ်ႇၵမ်ႇမထၢၼ် သူမ်ပတ်ႉလၵ်းထၢၼ် တုၵ်ႉသိင်ႇတုၵ်ႉယၢင်ႇ ၼႂ်းလူၵ်ႈၼႆႉ မီးမိုၼ်ႇလၢၼ်ႉသႅၼ်လၢၼ်ႉ လၢႆၵူတ်ႇလၢႆသႅၼ်လၢၼ်ႉၵေႃႈ ပဵၼ်ၶွင်သူမ်မုတ်ႉတင်းၼၼ်ႉ၊ ဢမ်ႇၸႂ်ႈၶွင်ႁဝ်းယၢင်ႇသၵ်းယၢင်ႇ။ ႁဝ်းပဵၼ်သိုဝ်ႇၵၢင်၊ ႁဝ်းသူမ်ၵူၼ်းၵိၼ်ၵေႃႈၵိၼ်၊ သူမ်ၵူၼ်းတၢၼ်းၵေႃႈတၢၼ်း၊ သူမ်ၵူၼ်းၸႅၵ်ႇႁႂ်ႈၵူၼ်းတုၵ်ႉၵူၼ်းယၢၵ်ႈၵူၼ်းၸူၼ်၊ သူမ်ၵူၼ်းတီႈၸၵ်းၵတမ်းပုၼ်ႇ ပမ်းရုင်ပုတ်ႉထသႃႇသၼႃႇၵေႃႈ ၵတမ်းပႆ။ တုၵ်ႉသိင်ႇတုၵ်ႉယၢင်ႇ ၼႂ်းလူၵ်ႈၼႆႉ ပဵၼ်ၶွင်သူမ်မုတ်ႉ။ ႁဝ်းၵိူတ်ႇမႃးၸူဝ်ႈၶၢဝ်း ဢမ်ႇပေႃးမိုၼ်း ဢမ်ႇပေႃးၼၢၼ်းၵေႃႈ ၸၵ်းလပ်းတႃလႃးလူၵ်ႈ ပႆဝၢၼ်ႈၽႂ်ဝၢၼ်ႈမၼ်းၼႃႇ။ တုၵ်ႉသိင်ႇတုၵ်ႉယၢင်ႇ တွင်ႈၶိုၼ်ႈၼႂ်းၵႄႈထမ်ႇမၸၢတ်ႈ၊ လိၼ်ၵေႃႈ တွင်ႈၶိုၼ်ႈၼႂ်းၵႄႈလိၼ်၊ ၼမ်ႉၵေႃႈ ၶိုၼ်ႈၼႂ်းၵႄႈၼမ်ႉ၊ လူမ်းၵေႃႈ ၶိုၼ်ႈၼႂ်းၵႄႈလူမ်း၊ ၾႆးၵေႃႈ ၶိုၼ်ႈၼႂ်းၵႄႈၾႆး။ တုၵ်ႉသိင်ႇတုၵ်ႉယၢင်ႇ မၼ်းဢမ်ႇတဵင်ႈတႄႉၼႄႈၼွၼ်း။ ႁဝ်းၸၵ်းယူႇထႅင်ႈၵီႈပီ ၵီႈလိူၼ် ၵီႈဝၼ်း ၵီႈယၢမ်း ၽႂ်ၵေႃႈ ဢမ်ႇသႃႇမၢတ်ႈၸၵ်းႁူႉလႆႈ။ ၸၼၼ်ႉ ႁဝ်းၶူးဝႃးဝုၼ်းၸုမ်ႉၵေႃႈ ၵႄႇၼိူဝ်ႉႁိူဝ်ႉတူဝ်၊ ႁဝ်းၵေႃႈ ထဝ်ႈၵႄႇၶမ်ၸရႃႇမႃးလႅဝ်ႉ၊ ဢႃႇယုၵေႃႈ ၸၵ်းၵႆႉထိုင် 50 ပီ ၸၵ်းထိုင်ၵိုင်ႇႁွႆႉ ထႅင်ႈ 3 ပီ မိူဝ်ႈဝၼ်းၼႃႈၼႆႉၵေႃႈ ပေႃးမိူဝ်ႈၼႆႉၵေႃႈ ၸၵ်းလႆႈထိုင် 50 ပီလႅဝ်ႉ၊ ၸၵ်းယူႇပႆထႅင်ႈသၵ်းတေႃႇလႂ်ၵေႃႈ ဢမ်ႇႁူႉ။ ၵွပ်ႈပိူဝ်ႈဝႃႈ ဢထိထၢၼ်ၸိတ်ႉဝႆႉ တင်ႈတႄႇမိူဝ်ႈ 10 ပီၵွၼ်ႇ၊ ၵၼ်ထိုင်မႃး ဢႃႇယု 40 ပၢႆမႃး ၸၵ်းၸရိူၼ်းမဵတ်ႉတႃႇၽႃႇဝၼႃႇ ၶဝ်ႈၵမ်ႇၽႃႇဝၼႃႇ ၶဝ်ႈထမ်ႇ ပတိပတ်ႉဝိဝဵၵ်ႈ 3 ပီ ၵွပ်ႈပိူဝ်ႈဝႃႈ ၶႂၢမ်းတင်ႈၸႂ်မီးဝႆႉ တႄႇမိူဝ်ႈၼၢၼ်း၊ ဢမ်ႇၸႂ်ႈဝႃႈ ဝၼ်းဝႃးဝၼ်းသိုၼ်း၊ တင်ႈၸႂ်ဝႆႉ တႄႇမိူဝ်ႈတႄႇၼၢၼ်းလႅဝ်ႉ ၸၵ်းပတိပတ်ႉ ၽူတ်ႇၽီၽူတ်ႇၵူၼ်း ပေႃးထိသတ်းပႃႇရမီႇ ၽူတ်ႇၽီၽူတ်ႇၵူၼ်း ပႆတၢင်းၼႃႈ။ ၸၼၼ်ႉ ၶေႃမဵတ်ႉတႃႇ သတ်ႉထႃးၸဝ်ႈၶႃႈတင်းလၢႆ တေႃႈၼႆႉပႆ ထႅင်ႈ 3 ပီ ဢမ်ႇလႆႈႁၼ်ၼႃႈၵၼ်ၵေႃႈ ဢမ်ႇပဵၼ်သင်၊ တႄႇၸိတ်ႉၸႂ်ႁဝ်း မၼ်းထိုင်ၵၼ်ယူႇ။ ႁႂ်ႈယူႇၼႆၵေႃႈ ထိုင်ၵၼ်ၼႃႇ။ ၵၼ်ၸႂ်ႁဝ်းလီ ၵၼ်ၸႂ်ဢမ်ႇလီ မႃးႁၼ်ၼႃႈတိုၵ်းမၼ်းၵေႃႈ ဢမ်ႇလႆႈပုၼ်ႇ လႆႈၵႂႃႇပၢပ်ႇၼၼ်ႉၼႃႇ။ မႃးတိမႃးတဵၼ်း မႃးဝႃႈတႂ်ႈဝႃႈၼိူဝ် မီးသိၼ် မီးထမ်း မီးထမ်ႇမ မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇၵၼ်ၼၼ်ႉ ႁဝ်းယူႇၵႆၵေႃႈ မိူၼ်ယူႇၵႆႉၵၼ်၊ ၵၼ်ႁဝ်းယူႇၵႆႉၵေႃႈ မိူၼ်ယူႇၵႆၵၼ်ၼႃႇ။ မိူၼ်ပုတ်ႉထၸဝ်ႈ ၸီႉႁူဝ်တႃႇ ၽဝၵရိၼၼ်ႉၼႃႇ မႃးၼင်ႈၾဝ်ႈပုတ်ႉထၸဝ်ႈ တိုၵ်းဝၼ်းတိုၵ်းၶိုၼ်း တေဢမ်ႇလႆႈလပ်းတႃၽႃႇဝၼႃႇ ပတိပတ်ႉ ပုတ်ႉထၸဝ်ႈၵေႃႈ ၸီႉၼႃႈလႆႈ ၽဝၵရိၼီပႆ။ ดูก่อนวักกลิเอ๋ย โยธัมมังปัสสติ โสมังปัสสติ ผู้ใดเห็นธรรม ผู้นั้นเห็นเราพระตถาคต ผู้ใดบ่เห็นพระธรรม ผู้นั้นบ่เห็นพระพุทธเจ้า ใผเห็นพระธรรม ผู้นั้นได้เห็นพระพุทธเจ้า อันนี้สำคัญที่สุด อันนี้ก็เหมือนกันนะ ใผหันพระธรรมก็ คนนั้นจะหันครูบาบุญชุ่ม ใผบ่หันพระธรรมก็ คนนั้นบ่หันนั่นน่ะ แม่นว่าจะอยู่ตวยตุ๊เจ้าตุ๊พระตึงวันตึงวันก็บ่หันธรรมะ เปิ้นว่า นกอยู่ในน้ำ นกอยู่บนอากาศก็บ่หัน ปลาอยู่ในน้ำก็บ่หันน้ำ นกบินไปในอากาศก็บ่หันฟ้า บ่หันอากาศ ไส้เดือนกินดินก็บ่ฮู้จักดิน คนอยู่กับตุ๊กข์บ่ฮู้จักตุ๊กข์ กินก็เป๋นตุ๊กข์ อยู่ก็เป๋นตุ๊กข์ แก่เฒ่าค่ำชราก็เป๋นตุ๊กข์ เจ็บไข้ก็เป๋นตุ๊กข์ ตายก็เป๋นตุ๊กข์ ฮักกั๋นก็เป๋นตุ๊กข์ จังกั๋นก็เป๋นตุ๊กข์ บ่ใค่หัน ซ้ำได้หันก็เป๋นตุ๊กข์ ได้หันแล้วได้จากกั๋นไปก็เป๋นตุ๊กข์ ทุกสิ่งทุกอย่างในโลกนี้ มันบ่มั่นบ่เตี้ยงสักอย่าง โดยโลกธรรมแปด มีลาภก็เสื่อมลาภ มียศก็เสื่อมยศ มีสรรเสริญก็มีนินทา มีตุ๊กข์มีสุขอยู่อย่างนี้ ในโลกวัฏสงสารนี่ มีหยังมั่นหยังแก่น มีกับพระนิพพานเท่านั้นน่ะ เป๋นตี้ดวงแก้วอันประเสริฐ ฉะนั้นเฮาปะแก้ววิเศษแล้ว หื้อฮู้จักเอาแก้วเจ้าสามประก๋าน พุทธรัตนะ ธรรมรัตนะ สังฆรัตนะ ไว้ในใจ๋ ปฏิบัติหลับต๋าภาวนาจ๋ำเริญไป พุทธานุสติ รำพึงเถิงคุณพระพุทธเจ้า ธรรมานุสติ รำพึงเถิงคุณพระสัทธรรมเจ้า สังฆานุสติ รำพึงเถิงคุณพระสังฆเจ้า ศีลานุสติ รำพึงเถิงศีล จาคานุสติ รำพึงเถิงของตานเฮา ก่อนจะต๋ายไปนี่ก็หลับต๋าละโลก ก็กึ๊ดเถิงของกิ๋นของตานเฮาเน่อ กึ๊ดเถิงกำปุทโธ ปุทโธนี่เปิ้นสอนเฮา กั๋นเฮาบ่ได้กิ๋นได้ตาน จะกึ๊ดเถิงหยังก็กึ๊ดบ่ออก เพราะบ่ได้ตานหยังไว้สักอย่าง ต๋ายไปก็ไปอดไปกั้นไปอยากเป๋นเปรตเป๋นผีอยู่ปู๊นก็มี ၸိူင်ႉၼၼ်ၼႃႇ ၸႃႇၵႃႇၼုသတိ ရလိုၵ်ႉထိုင်ၶွင်တၢၼ်း၊ တေႇဝတႃႇၼုသတိ ရလိုၵ်ႉထိုင်ၵုၼ်းၶွင်တေႇဝတႃႇ၊ မရၼႃႇၼုသတိ ရလိုၵ်ႉထိုင်ၶႂၢမ်းတၢႆ။ ၵူၼ်းႁဝ်း ရလိုၵ်ႉထိုင်ၶႂၢမ်းတၢႆ တွင်ႈတၢႆတုၵ်းၵူၼ်းၼႃႇ။ ၶူးပႃးမုၼ်ၸုမ်ႉၵေႃႈ ၸႃႉတၢႆယူႇ၊ သူတၢၼ်ႈတင်းလၢႆၵေႃႈ ၸႃႉတၢႆမိူၼ်ၵၼ်၊ ၶူးပႃးဢႃႇၸၢၼ်ႇၵေႃႈ မိူၼ်ၵၼ်မူတ်းဢႃႈ။ ၽြႃးပုတ်ႉထၸဝ်ႈ ယင်းဢဝ်ၼိပ်ႉပၢၼ်ႇ ဝႃႈၸဝ်ႈၾႃႉ ဝႃႈၸဝ်ႈၽႅၼ်ႇလိၼ် ဝႃႈၵူၼ်းတုၵ်ႉၵူၼ်းၶေႃ ၵူၼ်းယွၼ်း ၵူၼ်းတုၵ်ႉၵူၼ်းၽၢၼ်ၵေႃႈ တွင်ႈတၢႆမိူၼ်ၵၼ်။ ၸိူင်ႉၼၼ် မိူဝ်ႈယၢမ်းတၢႆၼႆႉ သၢင်ႈၵုၼ်းငၢမ်းၶႂၢမ်းလီ ႁႂ်ႈၼၵ်းၼၵ်း။ မရၼႃႇၼုသတိ ရလိုၵ်ႉထိုင်ၶႂၢမ်းတၢႆ၊ ၵႃႇယၵတႃႇၼုသတိ ရလိုၵ်ႉထိုင်ၵၢႆၶွင်ႁဝ်းၼႆႉ ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈ ပဵၼ်လိၼ် ပဵၼ်ၼမ်ႉ ပဵၼ်ၾႆး ပဵၼ်လူမ်း၊ ပဵၼ်ပထဝီထၢတ်ႈလိၼ် ဢႃႇပေႃးထၢတ်ႈၼမ်ႉ တေႇၸေႃးထၢတ်ႈၾႆး ဝႃႇယူဝ်းထၢတ်ႈလူမ်း၊ ပဵၼ်လူၺ်ႈၶၼ်ႇထႃႇတင်းႁႃႈ မီးရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺ်ႇၺၢၼ်ႇ။ ရုပ်ႈၵေႃႈဢမ်ႇတဵင်ႈ ၼၢမ်းၵေႃႈဢမ်ႇတဵင်ႈ၊ ရုပ်ႈၵေႃႈဢမ်ႇတဵင်ႈ ဝေႇတၼႃႇၵေႃႈဢမ်ႇတဵင်ႈ သၺ်ႇၺႃႇၵေႃႈဢမ်ႇတဵင်ႈ သင်ႇၶႃႇရၵေႃႈဢမ်ႇတဵင်ႈ ဝိၺ်ႇၺၢၼ်ႇၵေႃႈဢမ်ႇတဵင်ႈ။ ႁဝ်းယိုမ်းပိူၼ်ႈမႃးမူတ်း သၵ်းဝၼ်းၵေႃႈ တွင်ႈၶိုၼ်းႁႂ်ႈပိူၼ်ႈ။ မရၼႃႇၼုသတိ ရလိုၵ်ႉထိုင်ၶႂၢမ်းတၢႆ၊ ၵႃႇယၵတႃႇၼုသတိ ဢႃႇၼႃႇပႃႇၼႃႇၼုသတိ ရလိုၵ်ႉထိုင်လူမ်းႁၢႆၸႂ်ၶဝ်ႈႁၢႆၸႂ်ဢွၵ်ႇ။ လူမ်းႁၢႆၸႂ်သမ်ၶၼ်းတီႈသုတ်း၊ ႁၢႆၸႂ်ၶဝ်ႈယၢဝ်းလိုၵ်ႉလိုၵ်ႉ။ ၵူၼ်းႁဝ်း ၵၢၼ်ႁၢႆၸႂ်သၼ်ႈ ဢႃႇယုႁဝ်းၸႃႉသၼ်ႈ ပိူၼ်ႈဝႃႈဢေႈ။ ၵၢၼ်ႁဝ်းႁၢႆၸႂ်ယၢဝ်း ဢႃႇယုႁဝ်းၸႃႉယိုၼ်းယၢဝ်းပႆထႅမ်။ ၵၢၼ်ႁဝ်းႁၢႆၸႂ်သၼ်ႈ ဢႃႇယုၸႃႉသၼ်ႈပႆ။ ၸိူင်ႉၼၼ် ယႃႇပေၵိုတ်းသၼ်ႈ။ ၵူၼ်းႁဝ်းၵိုတ်းယၢဝ်းယၢဝ်း သၢဝ်ၵႂၢင်ႈၵႂၢင်ႈ ၼႂ်းလူၵ်ႈဢၼ်ၼႆႉ သိင်ႇတီႈလီလီ ယင်းမီးထႅင်ႈၼၵ်း။ ႁႂ်ႈမွင်းၵၼ်ၼႂ်းသိင်ႇတီႈလီလီ သၢင်ႈၵုၼ်းငၢမ်းၶႂၢမ်းလီ ႁႂ်ႈၼၵ်းၼၵ်း။ ၵိူတ်ႇမႃးပဵၼ်ၵူၼ်း ႁႂ်ႈမီးလီသၢမ်ယၢင်ႇ။ ၼိုင်ႈ ၸႂ်လီ၊ ၵၼ်ၸႂ်ဢမ်ႇလီ ယၢင်ႇဢိုၼ်ႇၵေႃႈ ဢမ်ႇလီသၵ်းယၢင်ႇ။ ၵၼ်ၸႂ်လီ ပၢၵ်ႇၵေႃႈလီ၊ ၵၼ်ပၢၵ်ႇလီၵေႃႈ ၵၢၼ်ၵႃႈတမ်း တုၵ်ႉသိင်ႇတုၵ်ႉယၢင်ႇၵေႃႈလီ၊ ၶွင်လီၵေႃႈ လႆႈၼႂ်းၸႂ်ႁဝ်းမူတ်း။ တွင်ႈဢဝ်ၽြႃးဢၼ်ယၢင်ႇမႃးႁွႆႈၶေႃးၵေႃႈ မၼ်းတိုၵ်ႉလီဢႃႈ။ လၢင်းၽွင်ႈ ၽြႃးႁွႆႈၶေႃးတဵမ် ပိူၼ်ႈဢဝ်ပိုၼ်းမႃးယိင်း ယင်းတၢႆယူႇ။ ပေႃးမၼ်းမီးသိၼ် မီးထမ်း မီးထမ်ႇမ မီးၽြႃးႁွႆႈၼႂ်းၸႂ်၊ ၵၼ်မီးၽြႃးႁွႆႈၼႂ်းၸႂ် ပိူၼ်ႈမႃးၶႃႈၵေႃႈဢမ်ႇတၢႆ၊ တူၵ်းၼမ်ႉၵေႃႈဢမ်ႇလႆ၊ တူၵ်းၾႆးၵေႃႈဢမ်ႇမႆႈ။ ထိုင်ဝေးလႃးတၢႆၵေႃႈ တၢႆၵူၼ်းလဵဝ်၊ ၽႂ်ဢမ်ႇမႃးၶႃႈမႃးႁႅမ်မၼ်း။ ဢၼ်ၼႆႉၵေႃႈ လူၺ်ႈပုၼ်ႈၽႂ်ပုၼ်ႈမၼ်း ၵမ်ၽႂ်ၵမ်မၼ်း၊ ပုၼ်ႈတွင်ႈၼမ် ၵမ်တွင်ႈတႅင်ႇ၊ ပုၼ်ႈတွင်ႈႁၢပ်ႇ ပၢပ်ႇတွင်ႈလႃႉ။ တွင်ႈထမ်းၸႂ်မိူၼ်ၽြႃး တွင်ႈၸၼမၢၼ်ႇ။ ၶႂ်ႈရူၺ်းတွင်ႈႁႂ်ႈတၢၼ်း၊ ၶႂ်ႈရုပ်ႈငၢမ်းတွင်ႈမီးသိၼ်၊ ၶႂ်ႈပူၼ်ႉတုၵ်ႉၼႂ်းဝတ်ႉတသူင်သၢၼ် ႁႂ်ႈမၼ်ႈၸရိူၼ်းမဵတ်ႉတႃႇၽႃႇဝၼႃႇ၊ ၸရိူၼ်းဢုပသမႃႇၼုသတိ ဢဝ်ၽြႃးၼိပ်ႉပၢၼ်ႇပဵၼ်ဢႃႇရူမ်ႇ။ ၸိူင်ႉၼၼ် မႃးပၼ်ပွၼ်းမဵတ်ႉတႃႇပီမႂ်ႇမိူင်းပီၼႆႉၵေႃႈ တေႃႇဢိတ်းၵေႃႈ ၶေႃႁႂ်ႈတၢၼ်ႈတင်းလၢႆ ၸူႉၽူႈၸူႉၵူၼ်း မီးၶႂၢမ်းသုၵ်ႉၶႂၢမ်းၸရိူၼ်းၸႂ် တင်းပီႈတင်းၼွင်ႉ ပူႇလုင်းႁဝ်း ဢႃႇပႃႇပူႇ ၵူႈၽူႈၵူႈၵူၼ်း လႆႈမႃးၵေႃႈလီ ဢမ်ႇလႆႈမႃးၵေႃႈလီ ၽႄႈမဵတ်ႉတႃႇ လူမ်ႉႁၢႆတၢႆပႆၵေႃႈ တၢႆပႆၼၵ်းလႅဝ်း၊ ဢၼ်ယင်းယူႇၵေႃႈ ယူႇပႆ၊ ဢၼ်တၢႆၵေႃႈ တၢႆပႆ။ ပဵၼ်ၵၼ်ၵိူတ်ႇ ပဵၼ်ၵၼ်ယူႇ ပဵၼ်ၵၼ်မႃးၾဝ်ႈလူၵ်ႈ၊ ၽႂ်ဢမ်ႇပဵၼ်ၸဝ်ႈလူၵ်ႈသေၵေႃႉၼႃႇ။ ၼႂ်းလူၵ်ႈၼႆႉ ပဵၼ်ၶွင်သူမ်မုတ်ႉမူတ်းဢႃႈ။ ၸိူင်ႉၼၼ်ၼႃႇ မိူဝ်ႈႁဝ်းယင်းမီးၸီးဝိတ်ႉဢိၼ်ႇသီႇၼႆႉ တေႃႈၼႆႉပႆ သိင်ႇတီႈလူင်ႈလႅဝ်ႉၵေႃႈ လႅဝ်ႉပႆလႅဝ်ႉ၊ ဢတီတ်ႈၵေႃႈ ဢတီတ်ႈပႆလႅဝ်ႉ ၽၢၼ်ႇပႆလႅဝ်ႉ၊ တီႈမၼ်းဢမ်ႇလီဢမ်ႇငၢမ်း တုၵ်ႉသိင်ႇတုၵ်ႉယၢင်ႇ လူပ်ႉႁၢႆပႆမူတ်း ပဵၼ်ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၶေႃၶမႃးလႃးတူတ်ႈၵၼ်မူတ်း။ တင်ႈတႄႇၼႆႉပႆၵေႃႈ ၶေႃတင်ႈဢူၵ်းမႂ်ႇ ၸႂ်မႂ်ႇ ၸိတ်ႉၸႂ်မႂ်ႇ သၢင်ႈၵုၼ်းငၢမ်းၶႂၢမ်းလီ သၢင်ႈၵုသူလ်ႁႂ်ႈၼၵ်းၼၵ်း ႁႂ်ႈလႆႈပူၼ်ႉၸၢၵ်ႇတုၵ်ႉၼႂ်းဝတ်ႉတသူင်သၢၼ် ႁႂ်ႈထိုင်ဝဵင်းၵႅဝ်ႈယွတ်ႈ ဢမတမႁႃႇၼိရပၢၼ်ႇ တုၵ်ႉၽူႈတုၵ်ႉၵူၼ်းလႄႈတိူဝ်း။ ဢေႇဝံင်ႇ ၵေႃႈမီးလူၺ်ႈၽၵၢၼ် တင်ႈၵၢဝ်ႇမႃးၼႆႉတႃႉ။ သႃႇထု သႃႇထု သႃႇထု။ ၵမ်းၼႆႉသမ်ႉတေလၢတ်ႈၵႂၢမ်းတႆးလူပ်းတႆးထႅင်ႈ မၼ်းယဝ်ႉၵၼ်။ ဢၼ်ဝႃႈၼၼ်ႉ ၵႂၢမ်းတႆးပဵၼ်ၽႃႇသႃႇၵၢင် ပေႃးဢမ်ႇလၢတ်ႈၵႂၢမ်းယူၼ်းၵႂၢမ်းမိူင်း ၵေႃႈယင်းဢမ်ႇႁူႉ ၸၢင်ႈဝႃႈႁိုဝ်။ ဢၼ်လၢတ်ႈတင်းမူတ်းၼၼ်ႉၼႃႇ ၵႂၢမ်းသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈ 84,000 ၼႆႉ မီးသတိတူဝ်လဵဝ်ၼႃႇ။ ပေႃးမီးသတိၼမ်းၼႃႇၼႆ လီမူတ်းမူတ်းဢႃႈ။ ပေႃးဢမ်ႇမီးသတိၼမ်းၼႃႇၼႆ ပဵၼ်ၵူၼ်းတႃမွတ်ႇ။ ၽြႃးပဵၼ်ၸဝ်ႈသင်ႇသွၼ်ဝႆႉ။ ၸိူင်ႉၼၼ် ႁဝ်းႁႃးသတ်ႉတၵႃႇ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း လူဝ်ႇမီးသတိ။ ၽြႃးပဵၼ်ၸဝ်ႈသွၼ်ႁႂ်ႈမီးသတိၵေႃႈ မိူဝ်ႈယၢင်ႈ မိူဝ်ႈၵႂႃႇ မိူဝ်ႈပႆ ႁႂ်ႈမီးသိၼ် မီးထမ်း မီးတြႃး မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼိူဝ်ၵၼ် ဢွၼ်ၵၼ်ၵျၢင်ႉၵၼ်ၵမ်တြႃး ပုၼ်ႈပၢင်ႈႁၢင်ႈတူဝ် တူဝ်ၽႂ်တူဝ်မၼ်းၼႃႇ သုၵ်ႈတူဝ်သီၶိင်းၼႆႉလူး ၵူၼ်းၵူႈပွၵ်ႈၵၼ်ဝႃႈၼၼ်ႉ တေဢဝ်မႃးသုၵ်ႈလႃႇ သုၵ်ႈတူဝ်သီၶိင်းၼႆႉ သုၵ်ႈတူဝ်သုၵ်ႈၸႂ် မီးၼမ်ႉသိၼ်ၼမ်ႉထမ်း မီးၼမ်ႉတြႃးၼႆႉ တေလၢင်ႉလႆႈ ၼမ်ႉၽူၼ်သႅၼ်ႁႃႇၵေႃႈလၢင်ႉလႆႈ ၼမ်ႉၵၢင်ႇၵႃႇယမၼႃႇ ဢၸိရဝတီႇ သရၽူႇမႁိၵေႃႈလၢင်ႉလႆႈ လၢင်ႉပၢပ်ႇလၢင်ႉတူဝ်ႁဝ်း မီးၵႃႈၼမ်ႉသိၼ်ၼမ်ႉထမ်း ၼမ်ႉတြႃး ၼမ်ႉထၢတ်ႈမဵတ်ႉတႃႇၼႆႉ လၢင်ႉၸိတ်ႉလၢင်ႉၸႂ်ႁဝ်း။ ၸိူင်ႉၼၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ဢၼ်လႆႈမႃးၶဝ်ႈပၢင်ပွႆး မိူဝ်ႈတၼ်းဝၼ်းမိူဝ်ႈၼႆႉ ႁႂ်ႈလႆႈသုၵ်ႈတူဝ်သီၶိင်း ၽႂ်ၽႂ်မၼ်းမၼ်း ႁႂ်ႈပဵၼ်ၵူၼ်းလီၼၢင်းမျၢတ်ႈ ႁႂ်ႈလႆႈဢွၼ်ၵၼ်ဢွၵ်ႇမူၼ်ႉပူၼ်ႉလွတ်ႈၶွၵ်ႈသင်ႇၶႃႇရ ၵိူဝ်းၶီဢၼ်လဵဝ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈၼႆႉၵေႃႈ ႁႂ်ႈလႆႈပူၼ်ႉသေယင်းၽေး ၸႃႇတိ ၸရႃႇ ပျႃႇထိ မရၼ တုၵ်ႉၶ ၶၢၼ်ၸႂ်သင်လႄႈတင်းသဵင်ႈ ႁဝ်းထိုင်ဝဵင်းတဵင်ႈၵေႇမႃႇၼိပ်ႉပႃႇၼ သိူဝ်းသႃႇ တီႈၵတ်းတီႈယဵၼ် လီလူင်ႁူင်ႁၢင်ႈ သေၵမ်းလူၺ်ႈတႃႉၼေႃႈ။ ၼိပ်ႉပႃႇၼ ပိတ်ႉသယေႃး ႁေႃးတု။ သႃႇထု သႃႇထု သႃႇထု။ မၼ်းတြႃးလၵ်းသွင်ႇၸွမ်းထႅင်ႈ။ ယႃႇယႃလေႃးၽ။ ယႃႇယႃလေႃးၽ။ ပဵၼ်လူႇတၢၼ်းတႃႇၼ။ ပဵၼ်လူႇတၢၼ်းတႃႇၼ။ ယႃႇယႃတေႃးသ။ ယႃႇယႃတေႃးသ။ ပဵၼ်သိၼ်သီႇလ။ ပဵၼ်သိၼ်သီႇလ။ မီးၸႂ်မႅတ်ႉတႃႇ။ မီးၸႂ်မႅတ်ႉတႃႇ။ ယႃႇယႃမေႃးႁ ဢဝိၸ်ႉၸႃႇ။ ယႃႇယႃမေႃးႁ ဢဝိၸ်ႉၸႃႇ။ ပဵၼ်ၽႃႇဝၼႃႇ။ ပဵၼ်ၽႃႇဝၼႃႇ။ သမထ။ သမထ။ ဝိပသ်သၼႃႇၼႆယဝ်ႉ။ ဝိပသ်သၼႃႇၼႆယဝ်ႉ။ လေႃးၽၼမ်။ လေႃးၽၼမ်။ တုၵ်ႉၶၼမ်။ တုၵ်ႉၶၼမ်။ လေႃးၽၵႄႇ။ လေႃးၽၵႄႇ။ တုၵ်ႉၶၵႄႇ။ တုၵ်ႉၶၵႄႇ။ ဢမ်ႇမီးလေႃးၽ။ ဢမ်ႇမီးလေႃးၽ။ ဢမ်ႇမီးတုၵ်ႉၶယဝ်ႉၼေႃႈ။ ဢမ်ႇမီးတုၵ်ႉၶယဝ်ႉၼေႃႈ။ တေႃးသၼမ်။ တေႃးသၼမ်။ တုၵ်ႉၶၼမ်။ တုၵ်ႉၶၼမ်။ တေႃးသၵႄႇ။ တေႃးသၵႄႇ။ တုၵ်ႉၶၵႄႇ။ တုၵ်ႉၶၵႄႇ။ ဢမ်ႇမီးတေႃးသ။ ဢမ်ႇမီးတေႃးသ။ ဢမ်ႇမီးတုၵ်ႉၶယဝ်ႉၼေႃႈ။ ဢမ်ႇမီးတုၵ်ႉၶယဝ်ႉၼေႃႈ။ မေႃးႁၼမ်။ မေႃးႁၼမ်။ တုၵ်ႉၶၼမ်။ တုၵ်ႉၶၼမ်။ မေႃးႁၵႄႇ။ မေႃးႁၵႄႇ။ တုၵ်ႉၶၵႄႇ။ တုၵ်ႉၶၵႄႇ။ ဢမ်ႇမီးမေႃးႁ။ ဢမ်ႇမီးမေႃးႁ။ ဢမ်ႇမီးတုၵ်ႉၶယဝ်ႉၼေႃႈ။ ဢမ်ႇမီးတုၵ်ႉၶယဝ်ႉၼေႃႈ။ မၢၼ်ႇမႃႇၼၼမ်။ မၢၼ်ႇမႃႇၼၼမ်။ တုၵ်ႉၶၼမ်။ တုၵ်ႉၶၼမ်။ မၢၼ်ႇမႃႇၼၵႄႇ။ မၢၼ်ႇမႃႇၼၵႄႇ။ တုၵ်ႉၶၵႄႇ။ တုၵ်ႉၶၵႄႇ။ ဢမ်ႇမီးမၢၼ်ႇမႃႇၼ။ ဢမ်ႇမီးမၢၼ်ႇမႃႇၼ။ ဢမ်ႇမီးတုၵ်ႉၶယဝ်ႉၼေႃႈ။ ဢမ်ႇမီးတုၵ်ႉၶယဝ်ႉၼေႃႈ။ မီးတၢင်းႁၵ်ႉၼမ်။ မီးတၢင်းႁၵ်ႉၼမ်။ မႆႈၸႂ်ၼမ်။ မႆႈၸႂ်ၼမ်။ မီးတၢင်းႁၵ်ႉၵႄႇ။ မီးတၢင်းႁၵ်ႉၵႄႇ။ မႆႈၸႂ်ၵႄႇ။ မႆႈၸႂ်ၵႄႇ။ ဢမ်ႇမီးတၢင်းႁၵ်ႉ။ ဢမ်ႇမီးတၢင်းႁၵ်ႉ။ ဢမ်ႇမီးတီႈမႆႈၸႂ်။ ဢမ်ႇမီးတီႈမႆႈၸႂ်။ ဢမ်ႇမီးတီႈၼႅင်ၸႂ်ယဝ်ႉၼေႃႈ။ ဢမ်ႇမီးတီႈၼႅင်ၸႂ်ယဝ်ႉၼေႃႈ။ ၼႃးလီၵွပ်ႈမုၼ်ႈ။ ၼႃးလီၵွပ်ႈမုၼ်ႈ။ ထုၼ်လီၵွပ်ႈဢႅပ်ႇ။ ထုၼ်လီၵွပ်ႈဢႅပ်ႇ။ ၼႅပ်ႇလီၵွပ်ႈၶူမ်းၸႃး။ ၼႅပ်ႇလီၵွပ်ႈၶူမ်းၸႃး။ တြႃးလီၵွပ်ႈလင်ႇၵႃႇ။ တြႃးလီၵွပ်ႈလင်ႇၵႃႇ။ တၵႃႇလီၵွပ်ႈၸဝ်ႈမုၼ်။ တၵႃႇလီၵွပ်ႈၸဝ်ႈမုၼ်။ ၶုၼ်ႁဝ်းလီၵွပ်ႈမီးၵတိသတ်ႉၸႃႇ။ ၶုၼ်ႁဝ်းလီၵွပ်ႈမီးၵတိသတ်ႉၸႃႇ။ တႃႇၼလီၵွပ်ႈၸႂ်။ တႃႇၼလီၵွပ်ႈၸႂ်။ သိၼ်သႂ်ၵွပ်ႈသတိ။ သိၼ်သႂ်ၵွပ်ႈသတိ။ သမႃႇထိမၼ်ႈၵိုမ်း။ သမႃႇထိမၼ်ႈၵိုမ်း။ ၵွပ်ႈၸုၼ်ႉပႅတ်ႈ။ ၵွပ်ႈၸုၼ်ႉပႅတ်ႈ။ ၸႂ်ၵိလေႇသႃႇ။ ၸႂ်ၵိလေႇသႃႇ။ ႁဵတ်းလွႆးလွႆးၸၢင်ႈလႆႈ။ ႁဵတ်းလွႆးလွႆးၸၢင်ႈလႆႈ။ ၶႆႈလွႆးလွႆးၸၢင်ႈတၢႆ။ ၶႆႈလွႆးလွႆးၸၢင်ႈတၢႆ။ ႁဵတ်းလွႆးလွႆးၸၢင်ႈလႆႈ။ ႁဵတ်းလွႆးလွႆးၸၢင်ႈလႆႈ။ ၶႆႈလွႆးလွႆးၸၢင်ႈၺႃး။ ၶႆႈလွႆးလွႆးၸၢင်ႈၺႃး။ ၵႂႃႇလွႆးလွႆးၸၢင်ႈႁွတ်ႈ။ ၵႂႃႇလွႆးလွႆးၸၢင်ႈႁွတ်ႈ။ ၼိပ်ႉပၢၼ်ႇယွတ်ႈဢမ်ႇပေႃးၵႆ။ ၼိပ်ႉပၢၼ်ႇယွတ်ႈဢမ်ႇပေႃးၵႆ။ ပေႃးၸႂ်ႁဝ်းယုမ်ႇယမ်သတ်ႉထႃႇ။ ပေႃးၸႂ်ႁဝ်းယုမ်ႇယမ်သတ်ႉထႃႇ။ ၼိပ်ႉပၢၼ်ႇဢမ်ႇပေႃးၵႆ။ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၶတ်းၸႂ်ဝီႇရိယ။ ပေႃးၶတ်းၸႂ်ဝီႇရိယ။ ၼိပ်ႉပၢၼ်ႇဢမ်ႇပေႃးၵႆ။ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၸႂ်ႁဝ်းမီးသတိ။ ပေႃးၸႂ်ႁဝ်းမီးသတိ။ ၼိပ်ႉပၢၼ်ႇဢမ်ႇပေႃးၵႆ။ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၸႂ်ၼိမ်သမႃႇထိ။ ပေႃးၸႂ်ၼိမ်သမႃႇထိ။ ၼိပ်ႉပၢၼ်ႇဢမ်ႇပေႃးၵႆ။ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၸႂ်ႁဝ်းမီးပိင်ႇၺႃႇ။ ပေႃးၸႂ်ႁဝ်းမီးပိင်ႇၺႃႇ။ ၼိပ်ႉပႃႇၼပိတ်ႉၸယေႃး။ ၼိပ်ႉပႃႇၼပိတ်ႉၸယေႃး။ ႁေႃးတု။ ႁေႃးတု။ သႃႇထု သႃႇထု သႃႇထု။ တေႃႇလူပ်ႉထႅင်ႈၵမ်း တူၼ်ၶမ်းၸဝ်ႈ ၶူးဝႃး ၼႂ်းၵၢမ်ႇတြႃးသၢမ်ယိူင်ႈ ၵူဝ်လႆႈပိူင်ႈၽိတ်းၵႂႃႇ ဢထမ်ႇမႃႇသၢမ်ယိူင်ႈ ၶိူင်ႈၼႂ်းႁႂ်ႈမူတ်းၸၢင်ႇ တူဝ်ၶႃႈၸင်ႇၵွမ်ႈဝၢင်းၶူပ်းဝႆႈ ႁႂ်ႈလႆႈထူၼ်ႈသၢမ်ထႃႈ ဝၼ်းၼႃႈၵွမ်ႈ ယေႃး ယွၼ်းၵၼ်ႇတေႃးဝႆႈတီႈၶႃႈ။ ဢၽိဝႃႇတၼသီႇလိသ်ႉသ ၼိၸ်ႉၸံ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတု ဢႃႇယု ဝၼ်ႇၼေႃး သုၶံ ပလင်။ သႃႇထု သႃႇထု။ သၼ်ႇၼႆႉၸဝ်ႈ ၸဝ်ႈဢွၼ်ႇၶဝ်ဝႃႈၵမ်းသူင်ႇမဵတ်ႉတႃႇၼႃႇ၊ ဝႃႈပွတ်းပွတ်းဝႃႈၵမ်းသူင်ႇမဵတ်ႉတႃႇ လၢႆးၸဝ်ႈၼႃႇ။ ဢေႃႈ ၵမ်းၼႆႉ သူၵႂႃႇဝႃႈ တင်းမူတ်းတင်းသဵင်ႈၼေႃႈ ဢွၼ်ၵၼ်သူင်ႇၶေႃႈၵတ်းယဵၼ်မဵတ်ႉတႃႇ သူၵဵပ်းသူၶၢဝ်းၸွမ်းၵၼ်ၵမ်းၼိုင်ႈၼႃႇ။ ၵမ်းၵၼ် ၼႃႇႁဝ်း ႁဝ်းတေပွၵ်ႈၵူၼ်း ဢႃႇယု 30 ဢႃႉ မႃးယူႇတၢင်းၼႃႈမူတ်းမူတ်း။ ပေႃးၽႂ်ႁူႉတူဝ် ဢႃႇယု 30 မႃးၶဝ်ႈထႅဝ် 30 ၼႆႉ ပေႃးၽႅဝ် 30 ယႃႇပေမႃး။ ပေႃးယွၼ်း 30 ယႃႇပေမႃး မႃးၶဝ်ႈထႅဝ်တၢင်းၼႃႈလႄႈ ပႆႇႁူတ်းၼမ်ႉၶဝ်ဢႃႉ ၵူၼ်းထဝ်ႈ 30 ပဵၼ် 60 ဢႃႉ။ ပေႃးဢႃႇယု 60 ဢႃႉ မႃးၼင်ႈယႂ်ႇတၢင်းၼႃႈမူတ်းမူတ်း။ ပေႃးဝႃႈ 40 50 ၶႅၼ်းလီမႃး။ ပေႃးဝႃႈ 30 လူင်းတႂ်ႈလႄႈ မႃးတေယူႇတၢင်းၼႃႈ ပႆႇႁူတ်းၼမ်ႉၶဝ် ၼင်ႈၶဝ်ႈထႅဝ်ယၢဝ်းယၢဝ်းမႃး။ ဢႃႇယုမၼ်းၸမ်ပွၵ်ႈမိူင်းၵဝ်ႇဢႃႉ ၸႂ်ႈႁိုဝ် ၵႃႈလႆႈၼၼ်ႉၼႃႇ ၶဝ်ၵူၼ်းထဝ်ႈ တႄႉတီႈၼႆႈ ၽႃႈၶဝ်ႈထႅဝ်ယၢဝ်းယၢဝ်းၼႆႉ ၶဝ်ႈထႅဝ်ၵႂႃႇတၢင်းပုၼ်ႉ ၼင်ႈၶဝ်ႈထႅဝ်လႄႈ ဢဝ်ၼမ်ႉၵေႃႈပႆႇမႃးႁူတ်း ၸုၽႃႉႁဝ်း ဢဝ်ၼမ်ႉၵေႃႈပႆႇမႃးၸႂ်ႈၵႂႃႇႁူတ်း ၵေႃႈ ၵူၼ်းထဝ်ႈ ႁူတ်းၼိုင်ႈၵွၵ်း ဢေႃႈ ၵေႃႈပၼ်ၵွၵ်းၶမ်းၼိုင်ႈဢၼ်ၼႃႇ ၼင်ႈၶဝ်ႈထႅဝ် ယၢဝ်းယၢဝ်းလႄႈ ၼၼ်ႉ ၼင်ႈမႃးလႄႈ တူဝ်မႄႈၵႂႃႇ ဢေႃႈ။ ၵမ်ႈၽွင်ႈၼႃႇ ဢွၼ်ၵၼ်ၵႂႃႇႁူတ်းၼမ်ႉ သွၼ်းၼမ်ႉပၼ်။ သင်ႇၶႃႇၸဝ်ႈၵျၢမ်းၸိူဝ်း မုၼ်ၸိူဝ်း ၸိုၼ်ႈၵႆ သင်ႇၶႃႇၸဝ်ႈၵျၢမ်းၸိူဝ်း မုၼ်ၸိူဝ်း တွၼ်းတိူဝ်းၸိုၼ်ႈၵႆ ၵူၼ်းထဝ်ႈၵူၼ်းၵႄႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈယဵၼ်။ ၵူၼ်းထဝ်ႈၵူၼ်းၵႄႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈယဵၼ်။ ၵူၼ်းထဝ်ႈၵူၼ်းၵႄႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈယဵၼ်။ ၵူၼ်းယိင်းၵူၼ်းၸၢႆးတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈယဵၼ်။ ၵူၼ်းယိင်းၵူၼ်းၸၢႆးတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈယဵၼ်။ ၵူၼ်းယိင်းၵူၼ်းၸၢႆးတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈယဵၼ်။ ဝေႇၼေႇယသတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈယဵၼ်။ ဝေႇၼေႇယသတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈယဵၼ်။ ဝေႇၼေႇယသတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈယဵၼ်။ မူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈယဵၼ်။ ၽူႈမီးသၢႆၸႂ်တင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵႃႈယဵၼ်။ သႃႇထု သႃႇထု သႃႇထု။ သတ်ႉတဝႃႇတင်းသဵင်ႈ လၢႆ ၶမ်ႈဝၼ်းၼႆႉ ယႃႇတီၸႂ် ယႃႇမႆႈၸႂ် ယႃႇၼႅင်ၸႂ် ယႃႇမီးၽေးၶဵၼ် ႁႂ်ႈၵတ်းယဵၼ်သေတၢင်း။ သတ်ႉတဝႃႇတင်းသဵင်ႈလၢႆ ၶမ်ႈဝၼ်းၼႆႉ ယႃႇၶီၸႂ် ယႃႇမႆႈၸႂ် ယႃႇၼႅင်ၸႂ် ယႃႇမီးၽေးၶဵၼ် ႁႂ်ႈၵတ်းယဵၼ်သေၵမ်း။ သတ်ႉတဝႃႇ တင်းသဵင်ႈလၢႆ ၶမ်ႈဝၼ်းၼႆႉ ယႃႇၶီၸႂ် ယႃႇမႆႈၸႂ် ယႃႇၼႅင်ၸႂ် ယႃႇမီးၽေးၶဵၼ် ႁႂ်ႈၵတ်းယဵၼ်သေၵမ်း။ ပေႃႈမႄႈၶဵၼ် ႁႂ်ႈၵတ်းယဵၼ်သေၵမ်း။ ဝေႇယႃႇဝိၸႃႇတင်းသဵင်ႈလၢႆ ၶမ်ႈဝၼ်းၼႆႉ ယႃႇၶီၸႂ် ယႃႇမႆႈၸႂ် ယႃႇၼႅင်ၸႂ် ယႃႇမီးၽေးၶဵၼ် ႁႂ်ႈၵတ်းယဵၼ်သေၵမ်း။ ဝေႇယႃႇဝိၸႃႇတင်းသဵင်ႈလၢႆ ၶမ်ႈဝၼ်းၼႆႉ ယႃႇၶီၸႂ် ယႃႇမႆႈၸႂ် ယႃႇၼႅင်ၸႂ် ယႃႇမီးၽေးၶဵၼ် ႁႂ်ႈၵတ်းယဵၼ်သေၵမ်း။ ၸဝ်ႈတႃႇၼတင်းသဵင်ႈလၢႆ ၶမ်ႈဝၼ်းၼႆႉ ယႃႇၶီၸႂ် ယႃႇမႆႈၸႂ် ယႃႇၼႅင်ၸႂ် ယႃႇမီးၽေးၶဵၼ် ႁႂ်ႈၵတ်းယဵၼ်သေၵမ်း။ သင်ႇၶႃႇ ၸဝ်ႈတင်းသဵင်ႈလၢႆ ၶမ်ႈဝၼ်းၼႆႉ ယႃႇၶီၸႂ် ယႃႇမႆႈၸႂ် ယႃႇၼႅင်ၸႂ် ယႃႇမီးၽေးၶဵၼ် ႁႂ်ႈၵတ်းယဵၼ်သေၵမ်း။ သင်ႇၶႃႇၸဝ်ႈတင်းသဵင်ႈလၢႆ ၶမ်ႈဝၼ်းၼႆႉ ၸႂ် ယႃႇမႆႈၸႂ် ယႃႇၼႅင်ၸႂ် ယႃႇမီးၽေးၶဵၼ် ႁႂ်ႈၵတ်းယဵၼ်သေၵမ်း။ သႃႇထု သႃႇထု သႃႇထု။ ယႃႇမႆႈၸႂ် ယႃႇၼႅင်ၸႂ် ယႃႇမီးၽေးၶဵၼ် ႁႂ်ႈၵတ်းယဵၼ်သေၵမ်း။ သုဝႃႇ ပေႃႈသိၼ်ထမ်ႇမေႃး ၵုမ်းၸုမ်းႁဝ်းၶႃႈလႄႈ ယႃႇမၼ်းၼႃႇ ယႃႇၶီၸႂ် ယႃႇမႆႈၸႂ် ယႃႇၼႅင်ၸႂ် ယႃႇမီးၽေးၶဵၼ် ႁႂ်ႈၵတ်းယဵၼ်သေၵမ်း။ ၶူးဝႃး ပေႃႈသိၼ်ထမ်း ဝူၼ်ႉၸုမ်းႁဝ်းၶႃႈလႄႈ ၶၢမ်ႈဝၼ်းၼႃႇ ယႃႇၶီၸႂ် ယႃႇမႆႈၸႂ် ယႃႇၼႅင်ၸႂ် ယႃႇမီးၽေးၶဵၼ် ႁႂ်ႈၵတ်းယဵၼ်သေၵမ်း။ သႃႇထု သႃႇထု သႃႇထု။ ၵမ်းၼႆႉ သင်ႇၶႃႇ ၸဵမ်ထႅဝ်မိူဝ်းၼႃႇ မၼ်းသွၼ်းၼမ်ႉသင်ႇၶႃႇ ဢေႃႈၶႃႈ တီႈပၢင်းဢဝ်သင်ႇၶႃႇ ၸဝ်ႈၵူႈတူၼ်ၵူႈပႃး ယုၵ်ႉတူဝ်ယုၵ်ႉၶိင်း မိူဝ်းပၢႆႈဝႆႉတီႈၼႂ်းသုမ်ႉ တႃႇတေသွၼ်းၼမ်ႉၼၼ်ႉသေၵမ်းတီႈၶႃႈဢေႃႈ။ ပေႃႈမႄႈပီႈၼွင်ႉ လႄႈၵႃႈ သတ်ႉထႃးၶဝ် တင်းမူတ်းတင်းသဵင်ႈၼႆႉၵေႃႈ တႃႇတေလႆႈသွၼ်းၼမ်ႉၶူးပေႃႈၼၼ်ႉၵေႃႈၼႆ ၶႅၼ်းတေႃႈဢွၼ်ၵၼ်ႁၢင်ႈႁႅၼ်းဝႆႉသေၵမ်းတီႈၶႃႈ။ ဢေႃႈၶႃႈ သင်ႇၶႃႇၸဝ်ႈၵူႈတူၼ်ၵူႈပႃး ပၢင်းယုၵ်ႉတူဝ်ယုၵ်ႉၶိင်း မိူဝ်းတီႈၼႂ်းသုမ်ႉ သွၼ်းၼမ်ႉသေၵမ်းတီႈၶႃႈ။ မိူဝ်းဢဝ်မိုဝ်းတုင်းႁၢပ်ႇ မိုဝ်းတုင်းသေၵမ်းတီႈၶႃႈၼေႃႈ။ တီႈပၢင်းဢဝ်သင်ႇၶႃႇၸဝ်ႈ မႂ်ႇသုင်သိူဝ်းသႃႇၵၼ် တင်းမူတ်းတင်းသဵင်ႈသေၵမ်းလီၶႃႈဢေႃႈ။ ဢၼ်ၸဝ်ႈၶူးၵူၼ်းလဵဝ်ၶဝ်လႄႈ ပေႃႈမႄႈပီႈၼွင်ႉၶဝ်လႄႈ ဢွၼ်ၵၼ်ႁၼ်ယူႇယဝ်ႉ ၶဝ်မိူဝ်ႈလဵဝ်ၼႆႉ ပဵၼ်သဵၼ်ႈတၢင်း ဢၼ်လုၵ်ႉတီႈမိူင်းငၢဝ်းသေလႄႈ တေၵႂႃႇၸူးထၢင်ႇ ဢၼ်ၶူးဝႃးပေႃႈသိၼ်ထမ်းၸုမ်းႁဝ်း လႆႈသဝ်းဢဝ်ဝႃႈ တီႈထမ်ႈရႃႇသၵိူဝ်ႇ မိူင်းငၢဝ်း လမ်းပၢင်းၼႆၼၼ်ႉယဝ်ႉ။ ဢၼ်ၼႆႉသမ်ႉပဵၼ်တီႈပၢၵ်ႇထမ်ႈ ဢၼ်တေၶဝ်ႈၵႂႃႇၸူးထမ်ႈလူင်လႄႈ ထမ်ႈဢၼ်ၶူးဝႃးပေႃႈသိၼ်ထမ်းဝုၼ်းၸုမ်ႈႁဝ်း ဢဝ်ဝႃႇသႃႇၼၼ်ႉၼႆၶႃႈယဝ်ႉ။ ပႃႇထိူၼ်ႇပႃႇၶိူဝ်း တင်းမူတ်းတင်းသဵင်ႈၸိူဝ်းၼႆႉၸိုင် ပေႃးၼႆ ပဵၼ်တီႈႁိမ်းၼွၵ်ႈဝၢင်းပၢၵ်ႇထမ်ႈရႃႇသၵိူဝ်ႇ မိူင်းငၢဝ်းၼၼ်ႉၼႆၶႃႈဢေႃႈ။ ၼမ်ႉမႄႈဢွၼ်ႇ ဢၼ်လႆႈႁၼ်ယူႇတၢင်းၼႃႈ ယၢမ်းၽွင်းမိူဝ်ႈလဵဝ်ၼႆႉၸိုင်ၼႆ ပဵၼ်ဢၼ်လႆဢွၵ်ႇမႃးတီႈ တႂ်ႈပိုၼ်ႉမၢၵ်ႇႁိၼ်လူင် တီႈထမ်ႈရႃႇသၵိူဝ်ႇမိူင်းငၢဝ်း တီႈဢၼ်ၶူးဝႃးပေႃႈသိၼ်ထမ်းဝုၼ်းၸုမ်ႈႁဝ်း ဢဝ်ဝႃႇသႃႇ ၵႅင်ႉၵမ်တြႃး တီႈၼႂ်းထမ်ႈၼၼ်ႉၼႆၶႃႈဢေႃႈ။ ၼမ်ႉဢၼ်ၼႆႉ သႂ်ၸိုၼ်ႈၵတ်းယဵၼ်လီသေလႄႈ ဢမ်ႇႁိူတ်ႇဢမ်ႇႁႅင်ႈသေပွၵ်ႈၼႆယဝ်ႉ။ သင်ႇၶႃႇၶဝ်ၸဝ်ႈလႄႈ ႁူမ်ႈပႃး ၶူးဝႃးပေႃႈသိၼ်ထမ်းဝုၼ်းၸုမ်ႈႁဝ်းၸိုင်ၼႆ ဢွၼ်ၵၼ်ဢၢပ်ႇသဝ်းတီႈတၢင်းၼိူဝ်သေလႄႈ တၢင်းတႂ်ႈပုၼ်ႉတႄႉ ပဵၼ်တီႈဢၼ် ၵူၼ်းႁိူၼ်းၶဝ် ဢွၼ်ၵၼ်ဢၢပ်ႇၼၼ်ႉယဝ်ႉ။ ဢၼ်လႆႈႁၼ်ယူႇယၢမ်းၽွင်းမိူဝ်ႈလဵဝ် တင်းမူတ်းတင်းသဵင်ႈၸိူဝ်းၼႆႉၸိုင်ၼႆ ပဵၼ်တီႈႁိမ်းဝၢင်းထမ်ႈ တၢင်းၼွၵ်ႈထမ်ႈ တီႈဢၼ်ၶူးဝႃးပေႃႈသိၼ်ထမ်းဝုၼ်းၸုမ်ႈႁဝ်း ယူႇသဝ်း ထမ်ႇမရၢတ်ႈသၵိူဝ်ႇ မိူင်းငဝ်းၼၼ်ႉၼႆၶႃႈဢေႃႈ။ ဢၼ်လႆႈႁၼ်ယူႇယၢမ်းၽွင်းမိူဝ်ႈလဵဝ်ၼႆႉၸိုင် ပဵၼ်တီႈပၢၵ်ႇထမ်ႈ တီႈၶူးဝႃးပေႃႈသႅၼ်ထမ်းမုၼ်ၸုမ်ႈႁဝ်း ယူႇသဝ်းတီႈၼႂ်းထမ်ႈၼႆႉတီႈၶဝ်။ ပေႃးဝႃႈၽႅဝ်ၵႂႃႇတီႈၼႂ်းထမ်ႈလူင်ဢၼ်ၼႆႉယဝ်ႉ ပေႃးၼႆၸိုင်ၼႆ တီႈၼႂ်းထမ်ႈဢၼ်ၼႆႉ တိုၼ်းဝႃႈ ဢမ်ႇမီးသၢႆလႅင်းသေဢိတ်းလႄႈ မိူၼ်ၵၢင်ၶိုၼ်းယူႇတႃႇသေႇၼၼ်ႉယဝ်ႉ။ ၵမ်းၼႆႉ ၼင်ႇႁိုဝ်ပေႃးတေလႆႈႁၼ်တၢင်းၼႂ်းမၼ်း ၸူႈၵႅပ်ႉၸူႈၶၢဝ်းၼၼ်ႉ ပေႃးၼႆၸိုင် ၵမ်းၼႆႉ ႁဝ်းဢွၼ်ၵၼ်ပႆၶဝ်ႈၵႂႃႇတူၺ်းတၢင်းၼႂ်းၼႆႉဢိတ်းၼိုင်ႈ။ ၾႆးထၢတ်ႈၼႆႉ လႅင်းယူႇသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ၼႂ်းထမ်ႈၼႆႉ လပ်းသိင်ႇၼႃႇပူၼ်ႉလႄႈ တေလႆႈတူဝ်ႈတႄႉႁၼ်တၢင်း ၸိူင်ႉၼင်ႇလႆႈႁၼ်ၵႂႃႇယၢမ်းၽွင်းမိူဝ်ႈလဵဝ်ၼႆႉၵူၺ်း။ တီႈၼႂ်းထမ်ႈၼႆႉၸိုင်ၼႆ တေမီးၽၵ်းတူထႅင်ႈ သွင်ၸၼ်ႉတီႈၶဝ် ၸၼ်ႉပၢၵ်ႇထမ်ႈလႄႈ ၸၼ်ႉတၢင်းၼႂ်းထမ်ႈၼႆယဝ်ႉ။ ဢၼ်လႆႈဢဝ် တီႈဢၼ်ႁၼ်ယူႇယၢမ်းၽွင်းလဵဝ်ၼႆႉတႄႉ ပဵၼ်တီႈဢၼ်ၶူးဝႃးပေႃႈႁဝ်း တေၸႃႉမႃးၶဝ်ႈဝႃႇသႃႇလႄႈ ၶူးဝႃးပေႃႈႁဝ်း တႅမ်ႈမၢႆဝႆႉၼၼ်ႉတီႈၶႃႈယဝ်ႉ။ ၵမ်းၼႆႉ တေလႆႈဢွၼ်ၵၼ်ယိၼ်းထွမ်ႇသဵင်တြႃး ဢၼ်ၶူးဝႃးပေႃႈႁဝ်း တေႁေႃး တေလၢတ်ႈၵၼ်ၼၼ်ႉတီႈၶႃႈဢေႃႈ။ ဢေႃႈၶႃႈ ယၢမ်းၽွင်းလဵဝ်ၼႆႉ တႃႇတေလႆႈဢွၼ်ၵၼ် ယိၼ်းထွမ်ႇ ၶေႃႈသင်ႇသွၼ် ဢေႃးဝႃႇ တီႈၶူးဝႃးပေႃႈႁဝ်းၼႆႉၵေႃႈ ဝေႇလႃးၶဝ်ယင်းႁွတ်ႈထိုင်မႃးယဝ်ႉဝႃႈၼႆလႄႈ ၶႅၼ်းတေႃႈ သင်ႇၶႃႇၸဝ်ႈ ၵူႈတူၼ်ၵူႈပႃး ၽူႈပႃးလုၵ်ႈသိတ်ႇ ၵူႈၵေႃႉၵူႈၵူၼ်း ပေႃႈမႄႈပီႈၼွင်ႉ တၵႃႇၶိင်းဢၢႆႈယိင်းပၢႆးႁဝ်းၶဝ် တင်းမူတ်းတင်းသဵင်ႈ ဢွၼ်ၵၼ်ၼိမ်တူဝ်ၼိမ်ၸႂ် ယၢမ်းထွမ်ႇမႃးသေလႄႈ ၶႅၼ်းတေႃႈဢွၼ်ၵၼ် ပႂ်ႉႁၢင်ႈႁႅၼ်းယိၼ်းထွမ်ႇသေၵမ်းတီႈၶႃႈ။ ၶဝ်ၸဝ်ႈ ၺႃႇၼသီႇရိ ၸွမ်းမၼ်းတႃႇဢွၼ် ယွၼ်းတၢင်တူဝ် သင်ႇၶႃႇၸဝ်ႈ ၵူႈတူၼ်ၵူႈပႃး လုၵ်ႈသိတ်ႇ တၵႃႇပီႈၼွင်ႉ သတ်ႉထႃး တီႈသၼ်တီႈၵႆ တင်းမူတ်းတင်းသဵင်ႈသေလႄႈ တေယွၼ်းတွင်းပၢၼ်ႇ ၶေႃႈဢေႃးဝႃႇတ တီႈၶူးဝႃးပေႃႈႁဝ်းတီႈၶႃႈဢေႃႈ။ တီႈၶဝ်ငဝ်းမီးႁူမ်ႈပဵင်းမႃး ၼႂ်းသၵ်ႉၵျႃႇဝလႃႇမီးၵိုၼ်း မိူၼ်လုၵ်ႈၵုၼႃးၽၢႆႇလၢႆတၢင်း မႃးၼမ်မူႇၵွင်ၶၢင်တီႈၼႆႈ မႃးထွမ်ႇထမ်ႇမတြႃးၸဝ်ႈလီလီ ပုၼ်ႈၽွၼ်းမႅင်ႇမိူင်းၽီၸၢင်ႈႁွတ်ႈ ပၼ်မိူဝ်းမိူင်းၵတ်းယဵၼ်ၼိပ်ႉပၢၼ်ႇ ၽြႃးမျၢတ်ႈတႄႉႁေႃးဢၢၼ်ႇမႃးယိၼ်းလူၺ်ႈတႃႇ ဢေႃႈ ၽီသၢင်သတ်းၵူၼ်းၵူႈၸုမ်းယွင်ႇ မိူဝ်ႈလဵဝ်ၼႆႉ ၶႃႈထွမ်ႇထမ်းတြႃးၸဝ်ႈယဝ်ႉ။ ဢေႃႈ ၽီသၢင်သတ်းၵူၼ်းၵူႈၸုမ်းယွင်ႇ မိူဝ်ႈလဵဝ်ၼႆႉ ၶႃႈထွမ်ႇထမ်းတြႃးၸဝ်ႈယဝ်ႉ။ ဢေႃႈ ၽီသၢင်သတ်းၵူၼ်းၵူႈၸုမ်းယွင်ႇ မိူဝ်ႈလဵဝ်ၼႆႉ ၶႃႈထွမ်ႇထမ်းတြႃးၸဝ်ႈယဝ်ႉ။ သႃႇထု သႃႇ ၶႃႈလႃႈယူႇႁႃႉ။ တွင်းပၢၼ်ႇတြႃးႁႃႉ။ ဢေႃႈၶႃႈ ယၢမ်းၽွင်းမိူဝ်ႈလဵဝ် ၶႃႈတပႄးၶဝ် သင်ႇၶႃႇၸဝ်ႈၶွင်ပႃးလုၵ်ႈသိတ်ႇ ၸွႆႈတႃႇပေႃႈမႄႈပီႈၼွင်ႉ တီႈၸၼ်ႇလီၵႆ တင်းမူတ်းတင်းသဵင်ႈ တႃႇတေယိၼ်းထွမ်ႇဢဝ် ၶေႃႈသင်ႇသွၼ်ဢေႃးဝႃႇတ တီႈၶူးႁဝ်းၼၼ်ႉ ပဵၼ်ဢၼ်တူဝ်တၼ်းလဵဝ် လီငၢမ်းလီၶႃႈလႄႈ ၶႃႈတပႄးႁဝ်း ၸမ်ၼၼ်ႉတႃႇဢွၼ် ယွၼ်းတၢင်တူဝ် တင်းမူတ်းတင်းသဵင်ႈသေလႄႈ ၽိတ်ႈပၢင်းဢဝ် ၶူးႁဝ်းၶႃႈ ၶႅၼ်းတေႃႈ သင်ႇသွၼ်ဢေႃးဝႃႇတ ဢၼ်တီႈႁဝ်းၶႃႈ ၶဝ်ၸူဝ်ႈလႆႈႁူႉလႆႈထွမ်ႇလႆႈယိၼ်းသေၵမ်းလီၶႃႈဢေႃႈ။ သႃႇထု သႃႇထု။ သူင်ႇမဵတ်ႉတႃႇၵႃႇရၼီႇပႄႇၼႆႉ လင်ႇၵႃႇတႆး။ ဢေႃႈ ၶႅၼ်းတေႃႈ ဢွၼ်ၵၼ်ႁွမ်းမိုဝ်း ႁပ်ႉဢဝ်ၶေႃႈၵတ်းယဵၼ်မဵတ်ႉတႃႇ ဢၼ်ၶမ်းၽြႃးပဵၼ်ၸဝ်ႈႁဝ်း ႁေႃးမွၵ်ႇဢွၵ်ႇမႃး ၵႂၢမ်းပႃႇလိ မဵတ်ႉတႃႇသုၵႃႇရၼီႇ ၼၼ်ႉသေလႄႈ ၼႂ်းယၢမ်းၽွင်းမိူဝ်ႈလဵဝ် သုၼ်ႇတူဝ်ႁဝ်း ၸဝ်ႈၽူႈၺႃႇၼသီႇရိ ယွၼ်းဢဝ်ၵႂၢမ်းလင်ႇၵႃႇတႆး ႁႃႈၶေႃႈၸဵတ်းၶေႃႈသေလႄႈ ဢွၼ်တၢင်းသုတ်း တေယွၼ်းၽိတ်ႈပၢင်တြႃး တွၼ်ႈတႃႇၶမ်ႈၼႆႉ ၶိုၼ်းၼႆႉလီၶႃႈဢေႃႈ။ ၼင်ႇၼႆ မဵတ်ႉတႃႇသုမုၼ်ငဝ်း ဝၼ်းၶိုၼ်း ဢိၵ်ႇသူႁဝ်းၵႆႉလွတ်ႈ ၸႃႉၶဝ်ၽဵတ်ႇၽုၵ်ႇ ဢိၵ်ႇပီလူး ၶိင်းၶဝ်ဢမ်ႇမႃးၸူးပျႃးႁၢင်ႈ ယၢမ်းမိူဝ်ႈၵၢင်ၶိုၼ်း ၼွၼ်းလပ်းၵႂႃႇ လႆႈၼွၼ်းၵတ်းယဵၼ်ၼႃႇၽေႃးၽေႃး ဢိၵ်ႇသမ်ႉ ၼွၼ်းလပ်းၵႂႃႇပိူင်ၼၼ်ႉ ဢမ်ႇလႆႈၼွၼ်းၽၼ်ႁၼ်ဝူၺ်ႇႁၢင်ႈ ပရိၵိသု မုၼ်ထုၼ်းၵႃး သူၵဝ်ဢိၵ်ႇႁဝ်းႁႃး ၽွမ်ႉလွတ်ႈလူၺ်ႈတႃႇ ၵတ်းယဵၼ်တီႈၼိပ်ႉပၢၼ်ႇႁူင်ထူး ဢဝ်တၢင်းလေႃးၵီႇၺၢၼ်ႇ ၶဝ်ႈၸူးၵူႈမိူဝ်ႈ ၽူႈဢၼ်လၵ်းလႅမ်ၼႂ်းၵတ်းယဵၼ် ၵရၼီႇယမ်ႇလီႁဵတ်းပဵၼ်တႄႉယဝ်ႉ။ ႁဵတ်းမေႃႁႂ်ႈမီးဝႆႉ 10 ႁူဝ် ႁႂ်ႈမီးဝႆႉသူပ်းတူဝ်သိုဝ်ႈသႅတ်ႈ ဢိၵ်ႇသမ်ႉဝႆႉၸႂ်သိုဝ်ႈလီငၢမ်း ၶဝ်ပဵၼ်ၵူၼ်းႁူႉၵႂၢမ်းသင်ႇငၢႆႈ ဝႆႉၸႂ်ႁႂ်ႈဢွၼ်ႇဢွၼ်ႇတြႃး မႃႇၼဢမ်ႇမီးမႃးမၼ်ႈၶိုၼ်ႈ ႁႂ်ႈႁဵတ်းဢိမ်ႇတိုၵ်းငၢႆႈလီလူင် လဵင်ႉငၢႆႈသႂ်ႇၼႂ်းထူင်ဢိမ်ႇငၢႆႈ ဝၼ်းပၼ်ၵၢၼ်ၵႄႇဢမ်ႇႁဵတ်းမၢၵ်ႈ ႁႃလဵင်ႉဢသၢၵ်ႈႁႂ်ႈမဝ်မႃး ႁူပ်ႉႁူႉဢိင်ႇတရေႇပႂ်ႉႁၢင်ႈ ႁႂ်ႈမီးပိင်ႇၺႃႇၵႂၢင်ႈၼမ်တွၼ်း ဝႆႉၸႂ်ဢမ်ႇႁူၵ်းႁၢႆႉၼမ်ၽိူဝ်း ၼႂ်းတၵႃႇၸိူဝ်ႉၶိူဝ်းဢမ်ႇႁွႆႈၽႅဝ်တႃ ၵၢၼ်ႁူၵ်းႁၢႆႉမဝ်မၢင် ၵူၼ်းႁူႉၶဝ်သေယွင်ႈ ၵိုင်ႇၵႃႈၼိုင်ႈဢိတ်းဢိတ်း ဢမ်ႇလီၽိတ်းႁႅၵ်ႇပိူင် တီႈၼႂ်းၸိူဝ်းၶဝ်သတ်ႉတဝႃႇ ႁႂ်ႈမဵတ်ႉတႃႇထိုင်ၸူး ယႃႇႁႂ်ႈၶဝ်မီးၽႆး ႁႂ်ႈလီဝႆႉယူႇမူၼ်းလူၺ်ႈတႃႇ တူဝ်မီးလူမ်းဢွၵ်ႇၶဝၼ်းၼႂ် တူဝ်ဢၼ်ၸၢင်ႈတူၵ်းၸႂ်တူင်ႉတဵၼ်ႈ ၸႃႉၶဝ်ၸႂ်ၼိမ်ယူႇၵူႈၶၢဝ်း ငူးၶဝ်တူဝ်ဢၼ်ယၢဝ်းယဵတ်ႇၶဵင်ႇ ပႃၸၢင်ႉတူဝ်ဢၼ်ယႂ်ႇလူင်လၢင် ၵိုၵ်းတင်းတူဝ်ထၢၼ်ႈၵၢင်ထုၵ်ႇၼႃႈ မႅင်းလႅင်တူဝ်တႅမ်ႇလဵၵ်ႉဢီႇသီႇ ၸိူဝ်းၶဝ်တူဝ်ယွမ်ပီးၼိူဝ်ႉမႃး ၸႃႉၶဝ်ဢဝ်တႃတူၺ်းဢမ်ႇၸႅင်ႈ လၢႆးသမ်ႉယင်းမီးထႅင်ႈတႃထူပ်း တူဝ်ဢၼ်မီးတီႈၵႆတင်းၼမ် တူဝ်ဢၼ်ယူႇတီႈၸမ်တင်းသဵင်ႈ တူဝ်ဢၼ်ဢုပပႃႇပဵၼ်မႃး တူဝ်ဢၼ်တႄႇၼႂ်းပႃႈတွင်ႉမႄႈ သတ်ႉတဝႃႇဝႃႈယဝ်ႉတင်းလူင် သုၶ ယူႇသိူဝ်းသုင် သဵင်ႈသဵင်ႈလူၺ်ႈတႃႉ။ ၵေႃႉၼိုင်ႈလႄႈတၢင်းၼမ် ယႃႇၸႂ်လမ်ဢွၵ်ႇထႅင်ႈ။ ၵေႃႉၼိုင်ႈႁဵတ်းၵၢၼ်လီ ၵေႃႉၼိုင်ႈၶီႁႄႉၵၢၼ် တွင်းသေၸႂ်လမ်လၢင်ႇ ယႃႇထိူမ်ထၢင်ႇမဝ်ယႅင်း။ ၵေႃႉၼိုင်ႈလႄႈၵူၼ်းလႂ် လွင်ႈၶၢၼ်ၸႂ်ဝႄႈပႅတ်ႈလူၺ်ႈတႃႉ။ ႁႂ်ႈႁၵ်ႉမိူၼ်ၼင်ႇလုၵ်ႈၵေႃႉၼိုင်ႈ ၵိူတ်ႇလဵင်ႉယူႇသဝ်းပိုင်ႈပဵၼ်မႃး။ ပီႈၼႂ်းၸိူဝ်းၶဝ်သတ်ႉတဝႃႇ ႁႂ်ႈမဵတ်ႉတႃႇၽေးတိုၼ်း ၵႃႈပဵၼ်လူႉလႅဝ်ၼႂ်းလေႃးၵႃႉ ဢုပ်ႉထမ်ႇၽၢႆႇၼိူဝ်ၽႃႉတင်းမူတ်း ဢထေႃးသၽၢႆႇတၢင်းတႂ်ႈလၢင်ႈ တိရိယႃႉၽၢႆႇၶၢင်ႈသွင်တၢင်း လွင်ႈဢမ်ႇမီးၽိုတ်ႇၵပ်းယႂ်ႇယႂ်ႇ ၽႆးတၢင်းၼွၵ်ႈတၢင်းၼႂ်း ယႃႇၸၢပ်ႈလူၺ်ႈတႃႉ။ ႁူမ်ၸူမ်းဢမ်ႇမီးတီႈတႅၵ်ႈမိူင်း မဵတ်ႉတႃႇတြႃးႁိူင်းႁႂ်ႈၽႄႈ ၼင်ႇၵႃႈသၽေႃးဢၼ်လီတွၼ်း ယႃႇငဝ်လပ်းငဝ်ၼွၼ်းယူႇပႅတ်ႈ။ တိၵ်းထမ်ႇမိူဝ်ႈၵိုတ်းၸႂ်သႃႇယႃႇ သရမ်ႇမိူဝ်ႈယၢမ်းၵႂႃႇပႆတၢင်း ၼိသိင်ႇၼ မိူဝ်ႈၼင်ႈယူႇၸွၼ်းၸွၼ်း သယၼ မိူဝ်ႈၼွၼ်းယဵတ်ႇႁၢင်ႈ ၸႂ်မဵတ်ႉတႃႇသတိမီးၼမ် ၸိူဝ်းၼႆႉႁႂ်ႈတိုဝ်းၵမ်တေႃႇသူႈ။ ၼင်ႇၵႃႈၸႂ်လီမီးမဵတ်ႉတႃႇသိူဝ်းသုင် လႆႈဝႃႈယူႇၼႂ်းလီလူင်သႃႇသၼႃႇၶမ်းၸဝ်ႈၼႆႉယဝ်ႉ။ ပေႃးဝႃႈႁဵတ်းၼႆယူႇၸပ်းတိတ်း တၢင်းဢဝ်ၸႃႉဢၼ်ၽိတ်းဢမ်ႇၸၢပ်ႈ ပေႃးမီးသိၼ်ထမ်းသီႇလဝႃႇ သမ်ႉဢဝ်မၵ်ႉပိင်ႇၺႃႇတူၺ်းသေႃး ပေႃးမီးမႃးတဵမ်ထူၼ်ႈဢမ်ႇလူႉ ၵိလေႇသႃႇဝတ်ႉထုယၢၼ်ၵၢင် ၼင်ႇၵႃႈဝႃႈမႃးႁဵတ်းသေႇသေႇ လွင်ႈယူႇထႅင်ႈသၼ်ႇထေႇယဵၼ်ၵတ်း ၼင်ႇၼႆမဵတ်ႉတႃႇသုႁူင်ႁၢင်ႈ ပေႃးမႃးယဝ်ႉသၢင်ႈလၢင်း ၸွတ်ႇသဵင်ႈတႄႉယဝ်ႉ သူႁူၺ်ႇသူၼေႃႈ။ သႃႇထု သႃႇထု သႃႇထု။ ႁဝ်းၽူႈႁဝ်းၵဵင်ႇၶၼ်ၼေႃႈ ဢၼ်ပဵၼ်တုၵ်ႉၶတၵ်ႉၵႃႇ ဢဝိၸ်ႉၸႃႇ တၢၼ်ႇၼမ်ႇႁၼ်ငမ်းငဝ်း ႁဝ်းဝႃႈတၢင်းၸိူဝ်း တၢင်းမိူဝ်းဝဵင်းသႅင်ပဵၼ်ႇယၢၼ်ႇၼႅင်လေႃးၵေႃး သၽေႃးတြႃးၶမ်းၽြႃးသႅင်လဝ်ႈ သီၶၢဝ်ၸႂ်ၽီလႂ်ၵူၼ်းသတ်း ပတ်ႉၵၼ်ပေႃးႁၼ်ၸေးၼမ် ဢၼ်ပဵၼ်သုတ်ႉတၼ်ႇဝိၼႄး ဢၽိထမ်ႇမႃႇၵႂၢမ်းၶမ်း ၶႅၼ်းတေႃႈၸဝ်ႈသွၼ်ယၢမ်းထမ်ႇမတေႇသၼႃႇ မဵတ်ႉတႃႇတေႇသီတၢမ်ႇႁေႃးပၼ်လႄႈ သွတ်ႇဢွၵ်ႇယၢၼ်ပူၼ်ႉတၢင်းယၢပ်ႇတၢင်းယၢၵ်ႈ ႁဵတ်းႁႂ်ႈႁဝ်းၶႃႈပေႃးလႆႈထိုင်ၽူႈထိုင်မၢၵ်ႈလူၺ်ႈၶႃႈ။ သြႃႇၸၢၼ်ႇၵျေးၸူးဢဝ်တီႈၶႃႈၶႃႈၼေႃႈ။ သႃႇထု သႃႇထု သႃႇထု။ ဢၼ်ၼႆႉၵေႃႈလီမႂ်ႇ။ ၺႅပ်ႈတီႈၼၼ်ႈလီ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢႁင်ႇ ဢၼ်ဝႃႈၶႃႈ ဝၼ်ႇတႃႇမိ ၵေႃႈၼွမ်ႉဝႆႈၽြႃးတေႃႇပဵၼ်ၸဝ်ႈပႃးၼၼ်ႉ ဢရႁမ်ႇ တူၼ်ပဵၼ်ရႁၼ်းတႃႇလႄႈ တတ်းၶၢတ်ႇပၢတ်ႇပႅတ်ႈသေယင်း ၵိလေႇသႃႇ 15500 တတ်းၶၢတ်ႇသဵင်ႈယဝ်ႉၼေႃႈ။ သမ်ႇမႃႇသမ်ႇပုတ်ႉထေႃး ၸဝ်ႈတူၼ်ႁုပ်ႈလႆႈ သပ်ႉပိၺ်ႇၺုတၺၢၼ်ႇ တႂ်ႈႁူမ်ႈၽူၺ်းမႆႉယွင်ႇ ပေႃးထိၶမ်းယဝ်ႉၼေႃႈ။ ဝိၸႃႇၸရၼသမ်ႇပၼ်ႇၼေႃး တူၼ်ႁူႉၸႅင်ႈယင်းဝိၸႃႇ သၢမ်ဝိၸႃႇပႅတ်ႇ ၸရၼတြႃး 15 သုၵတေႃး တူၼ်ၸႂ်ႉၵႂႃႇယဝ်ႉ ၶဝ်ႈသူႇဝဵင်းၶမ်း မႁႃႇၼိပ်ႉပၢၼ်ႇ။ လေႃးၵဝိတု တူၼ်ႁူႉၸႅင်ႈလေႃးၵသၢမ်ပၢင်ယဝ်ႉၼေႃႈ။ ဢၼုတ်ႉတရေႃး ပဵၼ်တူၼ်ထွတ်ႈတူၼ်မျၢတ်ႈ ပုရိသထမ်ႇမသႃႇရထီႇ တူၼ်သင်ႇသွၼ်ယင်း သပ်ႉပုရိသတင်းသဵင်ႈ ပဵၼ်ၼင်ႇၼႆ သႃႇရထီႇ ပိင်ႇၺၢပ်ႈၶၼၢပ်ႈ ယင်းမႃးပႆတၢင်းၼၼ်ႉယဝ်ႉ။ သတ်ႉထႃႇ တေႇဝမၼုသ်သႃႇၼင်ႇ တူၼ်ပဵၼ်သြႃႇသမႃး သင်ႇသွၼ်ၽီသၢင်သတ်းၵူၼ်းယဝ်ႉၼေႃႈ။ ပုတ်ႉထေႃး ၸဝ်ႈတူၼ်ႁူႉၸႅင်ႈ ဢရိယသၸ်ႉၸႃႇသီႇပႃး မီးတုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇယဝ်ႉၼေႃႈ။ ၽၵဝႃႇ တူၼ်မီးဢလွင်ႇဢဝႃႇႁူၵ်းမဵဝ်း ပဵၼ်ပဵဝ်ပဵၼ်လမ်း ပူႇဢွၵ်ႇတူဝ်ၶိင်းၽြႃး တေႃႇပဵၼ်ၸဝ်ႈ ပေႃးႁိုဝ်ဝႆႉယၢတ်ႇယၢတ်ႇ ပဵၼ်တိၼၢတ်ႈတေႇဝႃႇ ပႅမ်ႇမႃႇ ၽီသၢင်သတ်းၵူၼ်း ၽွမ်ႉၵၼ်တုင်းထွမ်ႇဢဝ် ၶေႃႈသႅင်လိၼ်ထမ်း ၶေႃႈလီၵႂၢမ်းမျၢတ်ႈ ဢွၼ်ၵၼ်ဢွၵ်ႇၸၢၵ်ႇၼမ်ႉဢူၼ်ႁူၼ် ဢေႃးၶလီလီ သီမႄႈဝႄႈသီယင်း ၵႃႇမဢေႃးၶ ၽဝဢေႃးၶ တိတ်ႉထိဢေႃးၶ ဢဝိၸ်ႉၸႃႇဢေႃးၶ တင်းသဵင်ႈ လီလီသီမႄႈဝႄႈသီယင်း ၽေးၸႃႇတိၸရႃႇ ပျႃႇထိ မရၼ တုၵ်ႉၶ ၶၢၼ်ၸႂ်သၢင်ႈလႄႈ တင်းသဵင်ႈ လႆႈႁွတ်ႈထိုင်ဝဵင်းတဵင်ႈၶေႇမႃႇ ၼိပ်ႉပႃႇၼ သိူဝ်းသႃႇ တီႈၵတ်းတီႈယဵၼ်ၼၼ်ႉယဝ်ႉ။ ဢႁင်ႇ ဢၼ်ဝႃႈ ၶႃႈ ဝၼ်ႇတႃႇမိ ၵေႃႈၼွမ်းဝႆႈ ၽြႃးတေႃႇပဵၼ်ၸဝ်ႈ မိုၼ်ႇသူႇသႅၼ်ပႃး တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ ၸေႇတီႇတေႃႇ ဢၢၼ်ႇတေႃႇ ၸွႆႈတေႃႇ ယုၵ်ႉထူတေႃႇ ယုၵ်ႉပႃးတေႃႇ ၽြႃးပဵၼ်ၸဝ်ႈ မိုၼ်ႇသူႇသႅၼ်ပႃး ပၸ်ႉၸေႇၵပုတ်ႉထ မိုၼ်ႇသူႇသႅၼ်ပႃး ရႁၼ်းတႃႇၸဝ်ႈ မိုၼ်ႇသူႇသႅၼ်ပႃး မႁႃႇသီႇဝလိတထဵၼ်ၸဝ်ႈ မႁႃႇဢုပၵုတ်ႉတထဵၼ်ၸဝ်ႈ သီႇပႃးတၢႆဢမ်ႇၼဝ်ႈ သီႇပႃးထဝ်ႈဢမ်ႇတၢႆ ႁဝ်းၶႃႈတင်းလူင်တင်းလၢႆ ယွၼ်းဝႆႈယွၼ်းသႃ ၸႂ်တေႃႇငႃးသႅင်ငႃးၶမ်း ၽြႃးပဵၼ်ၸဝ်ႈ မီးၼႂ်းမိူင်းတႃႇဝတိင်ႇသႃႇ ၸႂ်တေႃႇငႃးသႅင် မီးၼႂ်းမိူင်းသီႇရိလင်ႇၵႃႇ သိပ်းႁူဝ် ၸႂ်တေႃႇငႃးသႅင် မီးၼႂ်းမိူင်းၵၼ်ႇထႃႇရထႃႇ ၶႄႇသၢင်းထွႆး ၸႂ်တေႃႇငႃးသႅင် မီးၼႂ်းမိူင်းၸဵင်းသႅၼ် ၸႂ်တေႃႇငႃးသႅင် မီးၼႂ်းမိူင်းၼၵႃး ႁဝ်းၸဝ်ႈၶႃႈ ယွၼ်းပူႇၸေႃႇမူႇၸႃႇသဵင်ႈသဵင်ႈ ႁႂ်ႈပေႃႈမႄႈသတ်ႉတၵႃႇႁဝ်းၶႃႈတင်းသဵင်ႈ ႁွတ်ႈထိုင်ဝဵင်းတဵင်ႈၶေႇမႃႇ ၼိပ်ႉပႃႇၼ တီႈသိူဝ်းသႃႇ တီႈၵတ်းတီႈယဵၼ် တီႈယုပ်ႈၼၢမ်ႇမွတ်ႇႁိမ်းယဵၼ် သိမ်းၸရၢင်းတင်းသူတင်းႁဝ်း သေၵမ်းလူၺ်ႈတႃႉ ၼိပ်ႉပႃႇၼ ပိတ်ႉၸယေႃး ႁေႃးတု။ ယၢမ်းၵတ်းယၢမ်းယဵၼ်ပဵၼ်မင်ႇၵလႃႇ၊ ၶိုၼ်းၵတ်းၶိုၼ်းယဵၼ်ပဵၼ်မင်ႇၵလႃႇ။ မိူဝ်ႈၼႆႉဝၼ်းၼႆႉ လႆႈမႃးၸူးၸွတ်ႇႁွတ်ႈထိုင် ႁဝ်းႁႃးသႃႇတၵႃႇ ထႅင်ႈမိူဝ်ႈၼိုင်ႈဝၼ်းၼိုင်ႈ ပဵၼ်ဝၼ်းယႂ်ႇဝၼ်းလူင် ဝၼ်းႁူင်ဝၼ်းႁၢင်ႈ ပဵၼ်ဝၼ်းသတၢင်းမိုဝ်ႉမျၢတ်ႈ ပီသႃႇသၼႃႇၶမ်းၽြႃးတေႃႇပဵၼ်ၸဝ်ႈႁဝ်း သဵင်ႈၵႂႃႇယဝ်ႉ 2553 ဝႃႇ ၶဝ်ႈမႃးၼႂ်းလိူၼ် 6 ၼိူဝ် လိူၼ် 7 တႂ်ႈ ဝုတ်ႉထိၶိုၼ်ႈမႃးလႆႈ 4 ၶမ်ႈ တၼ်းၸေႇၶၼေႇ မိူဝ်ႈၼႆႉ ပဵၼ်ဝၼ်းလီဝၼ်းထွတ်ႈဝၼ်းမျၢတ်ႈ ဝၼ်းယႂ်ႇလူင်ႁူင်ႁၢင်ႈ ႁဝ်းႁႃးသႃႇတၵႃႇ တင်းသဵင်ႈ ၸဵမ်ၶိင်းၸဵမ်ၼၢႆး ၸဵမ်ပူႇ ၸဵမ်ပႃႈၸဵမ်မွၼ်ႇ ၸဵမ်ၼွၼ်ႇၵူၼ်းလူင် ၵူႈမဵဝ်းမဵဝ်း ၵူႈၽႃႇသႃႇ ၵူႈၶိူဝ်းၶိူဝ်း ဢၼ်ၸႃႉမႃးၵေႃႈမီး ဢၼ်ၸႃႉမိူဝ်းၵေႃႈမီး မႃးႁဵတ်းၵၢၼ်ၵုသူဝ်ႇ တၢင်းလီတၢင်းထွတ်ႈတၢင်းမျၢတ်ႈ မႃးႁဵတ်းၵၢၼ်ပႃႇရမီႇ မႃးၵမ်ႉထႅမ်ပႃႇရမီႇ ႁဝ်းၸဝ်ႈ ပေႃႈသိၼ်ထမ်းမုၼ်ၸုမ်ႉ တီႈထမ်ႈရႃႇၸၵႁ ထမ်ႈယႃႇၸၵျူဝ်ႇတီႈၼႆႈ ၼၼ်ႉ ထမ်ႈရႃႇၸၵိူဝ်ႇ ပဵၼ်တီႈထွတ်ႈတီႈမျၢတ်ႈ တီႈၽြႃးပဵၼ်ၸဝ်ႈ မိုၼ်ႇသူႇသႅၼ်ပႃး ပၸ်ႉၸေႇၵပုတ်ႉထ ရႁၼ်းတႃႇၶဝ်ၸဝ်ႈ မႁႃႇၵတ်ႉသပထဵၼ်ႇ တၢႆဢမ်ႇၼဝ်ႈ ၶဝ်ၸဝ်ႈမႃးဢဝ်ၼိပ်ႉပၢၼ်ႇတီႈၼႆႈၵေႃႈမီးၼမ် မႃးၵျၢင်ႉၵမ်တြႃး လႆႈဢွင်ႇတြႃးတီႈထမ်ႈၼႆႉၵေႃႈမီးၼမ် မူတ်းတႄႉတႄႉ ၼမ်ႉလႆႈၶႆႈယႃႈ ၼမ်လိူဝ်မဵတ်ႉႁိၼ်မဵတ်ႉသၢႆး ၼႂ်းၼမ်ႉသမုတ်ႉတရႃႇသီႇမႄႈၵွၼ်ႇ။ ၸိူင်ႉၼၼ်ၼႆႉ ၶမ်ႈၶိုၼ်းၼႆႉ ပဵၼ်ယၢမ်းလီ ယၢမ်းၵတ်းယၢမ်းယဵၼ် ပဵၼ်မင်ႇၵလႃႇ ၸင်ႇဢဝ်တြႃးထမ်ႇမသဝၼမ်ႇ ထမ်ႇမသဝၼ မႃးႁေႃးပၼ် တေႇသၼႃႇပၼ် မၼ်းပဵၼ်ဢၵျွင်းၵုသူဝ်ႇလွၼ်ႉလွၼ်ႉ ထမ်ႇမတေႇသၼႃႇ ၵေႃႉလၢတ်ႈ ၵေႃႉႁေႃး ၵေႃႉပျေႃး ၵေႃႉတေႇသၼႃႇၵေႃႈ ပဵၼ်ၵုသူဝ်ႇ ၵေႃႉထွမ်ႇၵေႃႉငိၼ်း ထမ်ႇမသဝၼမ်ႇ ထွမ်ႇႁူႉၽင်းငိၼ်း ဢၼ်ၼႆႉၵေႃႈ လိၼ်းထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈ ဝႆႉၼႂ်းဢူၵ်းၼႂ်းၸႂ်ၼႆႉၵေႃႈ ပဵၼ်ၵုသူဝ်ႇၸေႇတၼႃႇ ၵူႈၵေႃႉၵူႈၵူၼ်း။ ဢၼ်လႂ်ၵေႃႈ ပဵၼ်ၵၢမ်ႇလွၼ်ႉလွၼ်ႉ ပဵၼ်ၸေႇတၼႃႇ ၽြႃးပဵၼ်ၸဝ်ႈႁေႃးဝႃႈ ၸေႇတၼႃႇႁင်ႇ ၽိၵ်ႉၶဝေႇ ၵမ်ႇမင်ႇ ဝတႃႇမိ။ ၸေႇတၼႃႇပဵၼ်ၵၢမ်ႇ ႁဝ်းႁဵတ်းဢၼ်လႂ် ၵႃႇယၵၢမ်ႇသၢမ်ပႃး ဝၸီႇၵၢမ်ႇသီႇပႃး မၼေႃးၵၢမ်ႇသၢမ်ပႃး မဵဝ်းလႂ်ၵေႃႈ ပေႃးႁဵတ်းလွင်ႈလီ သမ်ႉပဵၼ်ၵုသူဝ်ႇၵၢမ်ႇ၊ ပေႃးႁဵတ်းလွင်ႈၸႃႉလွင်ႈႁၢႆႉ သမ်ႉပဵၼ်ဢၵုသူဝ်ႇၵၢမ်ႇ။ ဢၼ်ၼႆႉ ၽႂ်ၵေႃႈဢမ်ႇႁဵတ်းပၼ်ႁဝ်း ၸဝ်ႈၵဝ်ႇမၼ်းၶိုင်ပွင်ဢဝ် ႁင်းၵွႆးလွၼ်ႉလွၼ်ႉ ဢၼ်ႁဝ်းလႆႈယူႇလႆႈပဵၼ် လႆႈလူႉလႆႈၸဵပ်း လႆႈၶႆႈလႆႈၼၢဝ် လႆႈၵိူတ်ႇလႆႈတၢႆ လႆႈၵိူတ်ႇလႆႈထွင်ႇလႆႈထဵဝ်ႈ ပဵၼ်ပႃႇႁဵဝ်ႈသၢင်းၶႅင်ႁဝ်း လႆႈၵိူတ်ႇလႆႈတၢႆၼႂ်းလေႃးၵသမ်ႇပၢၼ်ႇ ၽႂ်ၵေႃႈဢမ်ႇႁဵတ်းပၼ်ႁဝ်း ပေႃႈမႄႈဢမ်ႇႁဵတ်းပၼ်ႁဝ်း သၢႆၸိူဝ်ႉၶႆႈဢမ်ႇႁဵတ်းပၼ်ႁဝ်း ဢမ်ႇၸႂ်ႈၶုၼ်ၽီၶုၼ်သၢင်ႁဵတ်းပၼ်ႁဝ်း တူဝ်ၸဝ်ႈၵဝ်ႇမၼ်းႁဵတ်းပၼ်ၸဝ်ႈၵဝ်ႇမၼ်း ၵွပ်ႈဝႃႈ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇ ၶီႇၵေႃႈႁူဝ်သူၵဝ်ႁဝ်းႁႃး လႆႈဝၢႆႇၶိုၼ်ႈဝၢႆႇလွင်ႈ လႆႈၵိူတ်ႇလႆႈတၢႆ ၼႂ်းသမ်ႇသရႃႇၶၢဝ်းတၢင်း သမ်ႇသရႃႇၼမ်ၼႃႇယဝ်ႉ မၼ်းလီၵူဝ်လီႁႄ လီၼဵပ်းလီၵူဝ် လီၽၢၼ်တႄႉတႄႉယဝ်ႉ မၼ်းလီမႃးၵိူတ်ႇမႃးတႄႇထႅင်ႈ ၼႂ်းမိူင်းၶူင်းၵၢင်ၼႆႉ လီဢိမ်ႇလီၸၢၼ်ႈလီၼၢႆႇ တူဝ်ၼိူဝ်ႉတူဝ်လိူတ်ႈ တူဝ်ၼူၵ်ႇတူဝ်ၼဝ်ႈ တူဝ်ၶဝ်ၼိပ်ႇၵိပ်ႈႁဝ်း တူဝ်ဢမ်ႇမီးၵၢၼ် တူဝ်ဢမ်ႇမီးၵၢမ်ႇမီးၶၼ် တူဝ်ဢမ်ႇမီးလွၼ်ႉမီးၵႅၼ်ႇႁဝ်းၼႆႉ မၼ်းယူႇၸွမ်းလိူတ်ႈၸွမ်းလူမ်းၵူၺ်း ပဵၼ်ပထဝီႇ တေႇၸေႃး ဢႃႇပေႃး ဝႃႇယေႃး သေလႄႈ မႃးၸူႉတုမ်ၵၼ် ႁွင်ႉဝႃႈသတ်ႉတဝႃႇ ႁွင်ႉဝႃႈပဵၼ်ၵူၼ်း ႁွင်ႉဝႃႈပဵၼ်ၸဝ်ႈဝုၼ်းၸုမ်ႉ သမုတိပိင်ႇၺၢပ်ႈတၢင်ႇပၼ် ဢီႇၼၼ်ႉဢၢႆႈၼႆႉ ဢၢႆႈၵႅဝ်ႈဢၢႆႈသႅင် ဢၢႆႈငိုၼ်းဢၢႆႈၶမ်း ၵေႃႉၼၼ်ႉၵေႃႉၼႆႉၼႆႉ တၢင်ႇပၼ် ပေႃးဢမ်ႇတၢင်ႇပၼ် ပိင်ႇၺၢပ်ႈမၼ်းၵေႃႈ သမုတိပိင်ႇၺၢပ်ႈၼႆႉၵေႃႈ ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈထၢမ်ၵၼ် ၵေႃႉၼၼ်ႉၵေႃႉၼႆႉ ပေႃးဝႃႈၵူၼ်းသဵင်ႈသဵင်ႈၼႆႉၵေႃႈ ၽႂ်ၵေႃႈႁိူဝ်ႈမူတ်းဢႃႈ ဢမ်ႇႁွင်ႉၵေႃႉၼၼ်ႉ ဢမ်ႇႁွင်ႉၵေႃႉၼႆႉၵေႃႈ ပဵၼ်ၵူၼ်းမူတ်းဢႃႈ။ ၸိူင်ႉၼၼ်ၼႆႉ ဢၼ်လႂ်ၵေႃႈ ပဵၼ်ဢၵျွင်းဢၵျူဝ်းတြႃး သွင်ပိူင်သွင်ပႃးလွၼ်ႉလွၼ်ႉ။ ၵူၼ်းႁဝ်း ပေႃးဢမ်ႇႁူႉဢၵျွင်းဢၵျူဝ်း သွင်ပိူင်သွင်ပႃး ဢမ်ႇႁူႉႁဵတ်ႇ ဢမ်ႇႁူႉၽူၼ် ႁေတုၽလ သွင်ပိူင်သွင်ပႃးၼႆႉ ပဵၼ်ၵူၼ်းပႅတ်ႈလၢႆ ယင်းပဵၼ်ၵူၼ်းၼႃႇ။ ၸိူင်ႉၼၼ်ၼႆႉ ၽြႃးပဵၼ်ၸဝ်ႈႁဝ်း မီးတၢင်းမဵတ်ႉတႃႇၵရုၼႃႇ ယႂ်ႇယႂ်ႇၼမ်ၼမ်သေလႄႈ ႁဵတ်းတၢင်းလီတၢင်းမျၢတ်ႈ ၽႄႈပႃႇရမီႇမႃး ၸဵမ်မိူဝ်ႈ ၸဵတ်းဢသင်ႇၶေႇ ၵဝ်ႈဢသင်ႇၶေႇ တေႃႇႁွတ်ႈ ပဵၼ်ၽြႃးတေႃႇ ပဵၼ်ၸဝ်ႈၵေႃးတမႁဝ်း လႆႈႁပ်ႉပႅတ်ႇတိၵ်ႈ တီႈၽြႃးတီႈပဵင်းၵလႃႇမႃးမိူင်း မိူဝ်ႈၸဝ်ႈပဵၼ်သုမေႇထႃႇ ၼွၼ်းလူမ်ႉၵၢႆႇတၢင်းၶူဝ် ပၼ်ၽြႃးတေႃႇပဵၼ်ၸဝ်ႈၶၢမ်ႈၼၼ်ႉ လႆႈၵိူတ်ႇလႆႈတၢႆမႃး သၢင်ႈပႃႇရမီႇမႃးထႅင်ႈ သီႇဢသင်ႇၶေႇ ပၢႆသႅၼ်ၵမ်ႇၽႃႇလုမ်းလုမ်း ၸင်ႇလႆႈမႃးပဵၼ်သိၼတ်ႉထ ရႃႇၸၵုမႃႇရ ပဵၼ်လုၵ်ႈၶုၼ်ႁေႃၶမ်းသုထေႃးထၼႃႇ တီႈမိူင်းၵပ်ႉပိလဝတ်ႉ ၸင်ႇလႆႈ ဢႃႇယုမၼ်းၸဝ်ႈ လႆႈ 16 ၶူပ်ႇၶဝ်ႈယဝ်ႉ ၸင်ႇမႃးသူင်ႇမင်ႇၵလႃႇ ၼၢင်းယသေႃးထရႃႇသေယဝ်ႉ ယူႇၸွမ်းၵၼ် လေႃးၵလေႃးၵီႇ သၢင်ႈပႃႇရမီႇၸွမ်းၵၼ်မႃး ႁွတ်ႈထိုင်မႃး ဢသၢၵ်ႈလႆႈ 29 ပီ မၼ်းၸဝ်ႈလႆႈၼီဢွၵ်ႇမိူဝ်းပူတ်ႇ ပဵၼ်ၸဝ်ႈၽြႃးပဵၼ်ၸဝ်ႈ ၵျၢင်ႉၵမ်တုၵ်ႉၶၸရိယႃႇပၢင်ႇပၢၼ်း တုၵ်ႉၶလိူဝ်ၸႂ်လိူဝ်ၶေႃး ၵၼ်ၽိတ်ႉၵၼ်ၵိူဝ်လိူဝ်ၼႃႇ ႁဵတ်းၵၢၼ်ၵုသူဝ်ႇ ပဵင်း ထပ်ႈပႃႇရမီႇ တုၵ်ႉၶၸရိယႃႇပၢင်ႇပၢၼ်း လႆႈ 6 ဝႃႇလုမ်းလုမ်းသေယဝ်ႉၼႆ ၸင်ႇလႆႈမႃးၼင်ႈၼိူဝ်ပလၢင်ႇႁူင်းသႅင် တီႈႁူမ်ႈၽူၺ်းမႆႉယွင်ႇပေႃးထိၶမ်း တီႈပုတ်ႉထၵႃႇယႃႇ လႆႈၼင်ႈၼိူဝ်ပလၢင်ႇႁူင်းသႅင် ပဵၼ်ၸိၵ်းပဵၼ်ၸွမ် သတ်ႉတဝႃႇတင်းသဵင်ႈ ႁူႉႁၼ်ထိုင်သၸ်ႉၸႃႇသီႇပႃး တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇယဝ်ႉ မၼ်းၸဝ်ႈၵေႃႈသမ်ႉ လႆႈယူႇၸွမ်းဝိမုတ်ႉတိသုၶ ၶျၢမ်းသႃႇၼၼ်ႉထႅင်ႈ သတ်ႉတထႃႇၼ တင်းၸဵတ်းတီႈၼၼ်ႉ လႆႈ 49 ဝၼ်း ဢမ်ႇသုင်းၶဝ်ႈ ဢမ်ႇသုင်းၼမ်ႉႁင် ၸေႃႇသၢမ်းသႃႇ ၸွမ်းတြႃး ၸွမ်းသိၼ် ၸွမ်းထမ်း တေႃႇႁွတ်ႈမႃး မီးမိူဝ်ႈၼိုင်ႈဝၼ်းၼိုင်ႈ ၽြႃးပဵၼ်ၸဝ်ႈႁဝ်း ၵႂႃႇၼင်ႈယူႇတီႈ ငဝ်ႈတူၼ်ႈမႆႉ ဢၸပလၼိၵေႃးထၼၼ်ႉ တီႈလုၵ်ႈဢွၼ်ႇလဵင်ႉပႄႉ ၵႆႉၵႂႃႇလဵၼ်ႈၵႂႃႇသဝ်းတီႈၼၼ်ႈၼႆႉ ၽြႃးပဵၼ်ၸဝ်ႈ ၸင်ႇမႃးၶူၼ်ႉၶႆႈဢၽိထမ်ႇမႃႇၸဵတ်းၵျၢမ်း မႃးၶူၼ်ႉၶႆႈတူၺ်းဢၽိထမ်ႇမႃႇသေယဝ်ႉ ၸင်ႇမႃးႁူႉႁၼ် ဢေႃႈ ဢၵျွင်းတြႃး ၵုသလထမ်ႇမႃႇ ဢၵုသလထမ်ႇမႃႇ ဢပျႃႇၵတႃႇထမ်ႇမႃႇ တင်းသဵင်ႈၼႆႉ ၽြႃးပဵၼ်ၸဝ်ႈ ႁူႉၸႅင်ႈလႅင်းၵႂႃႇ ဢေႃႈ ထမ်ႇမတြႃး ဢၼ်ၵဝ်လႆႈႁူႉလႆႈႁၼ် ဢၼ်ၵဝ်လႆႈႁူႉ သပ်ႉပိၺ်ႇၺုတၺၢၼ်ႇ ဢၼ်ပွင်ႇၸႅင်ႈလႅင်းၸႂ် တႃႇတေႁေႃးတေသွၼ်ၵူၼ်းတင်းလၢႆၼႆႉ မၼ်းငၢႆႈငၢႆႈ ဝေႇၼေႇယသတ်ႉတဝႃႇ ၵူၼ်းတင်းလၢႆၼႆႉ မၼ်းၼူၵ်ႇမၼ်းၼႃၼႃ သတ်ႉတဝႃႇတင်းသဵင်ႈၼႆႉ တႃႇတေႁူႉတေႁၼ်တေ ၵွပ်ႈဝႃႈ ၶဝ်ၼႆႉပဵၼ်ၵူၼ်းၼူၵ်ႇၵူၼ်းၼႃ ပဵၼ်ၵူၼ်းတၼ် တႃႇတေႁူႉတေႁၼ်တြႃး ဢၼ်ၵဝ်လႆႈၵျၢင်ႉလႆႈၵမ်ၼႆႉ မၼ်းငၢႆႈၼႆႉ မီးၸႂ်ဢွႆႇႁွႆႈသေလႄႈ ၽြႃးပဵၼ်ၸဝ်ႈၼႆႉ ဢမ်ႇၶႂ်ႈသင်ႇၶႂ်ႈသွၼ် ဢမ်ႇၶႂ်ႈႁေႃး ဢမ်ႇၶႂ်ႈလၢတ်ႈ ဢမ်ႇၶႂ်ႈပျေႃႇ ဢမ်ႇၶႂ်ႈသွၼ်ပၼ်ၽႂ်ယဝ်ႉ။ ၵဝ်တေယူႇ ၵတ်းယဵၼ်သၢမ်းသႃႇ ဝိမုတ်ႉတိသၢမ်းသႃႇသေ ဢဝ်ၼိပ်ႉပၢၼ်ႇၵေႃႈယဝ်ႉၼႆ ၽြႃးပဵၼ်ၸဝ်ႈ ၸင်ႇမႃးၼင်ႈ ၼႆ ၶူၼ်ႉၶႆႈတြႃးၸိူင်ႉၼၼ် ၵတ်းယဵၼ် ၽဝင်ႇၵတ်းယဵၼ် ၼိပ်ႉပၢၼ်ႇ ႁူဝ်ၵွႆးမၼ်းၸဝ်ႈ တီႈတႂ်ႈႁူမ်ႈၽူၺ်းမႆႉယွင်ႇပေႃးထိၶမ်း တီႈၵတ်းတီႈယဵၼ်တီႈၼၼ်ႈ သတ်ႉတထႃႇၼ ယဝ်ႉၵေႃႈ ၼႆႉသမ်ႉမႆႈလိူတ်ႇၽႅဝ် သႁမ်ႇပတိၶုၼ်သၢင် မႆႈလိူတ်ႇထိုင် ၸင်ႇဝႃႈ ဢေႃႈ ပႅတ်ႈလၢႆယဝ်ႉ ပေႃးၽြႃးပဵၼ်ၸဝ်ႈႁဝ်း ႁၢမ်းပႅတ်ႈလၢႆယဝ်ႉ ပေႃးၽြႃးပဵၼ်ၸဝ်ႈႁဝ်း ဢမ်ႇႁေႃး ဢမ်ႇတေႇသၼႃႇသင်ႇသွၼ်ပၼ် ဝေႇၼေႇယသတ်ႉတဝႃႇတင်းသဵင်ႈၼႆႉတႄႉ လေႃးၵတင်းသဵင်ႈ ၼႂ်းလူၵ်ႈၼႆႉ တေလပ်းသိင်ႇပႅတ်ႈလၢႆယဝ်ႉ။ တြႃးၽြႃးပဵၼ်ၸဝ်ႈ ဢၼ်လႆႈႁူႉလႆႈ လူင်ႉၸႅင်ႈလႅင်းပွင်ႇ ဢမ်ႇလႆႈသင်ႇလႆႈသွၼ်ပၼ်ၽႂ် ဢမ်ႇလႆႈၼႄၸီႉလွင်ႈပွင်ႇတၢင်းပၼ်ၽႂ်ၼႆတႄႉ တေႁၢမ်းပႅတ်ႈလၢႆယဝ်ႉ။ ပေႃးၵဝ်ဢမ်ႇမိူဝ်းတွင်းပၢၼ်ႇၼႆ ဢမ်ႇပဵၼ်ၼႆ ဢမ်ႇလႆႈဝႃႈ တွင်းပၢၼ်ႇတြႃးၼႆႉ မၼ်းပဵၼ်တီႈၼၼ်ႈမႃး။ ပေႃးဢမ်ႇတွင်းပၢၼ်ႇတြႃးၼႆႉ ၸၢင်ႈလၢတ်ႈ ၸၢင်ႈႁေႃး ၸၢင်ႈပျေႃးၵေႃႈ ပေႃးဢမ်ႇၽီဢမ်ႇတွင်းပၢၼ်ႇ ၵူၼ်းဢမ်ႇတွင်းပၢၼ်ႇၼႆႉ ဢမ်ႇလႆႈယူႇလၢႆလၢႆၼႆႉ။ ၶႂ်ႈႁေႃးၵေႃႈႁေႃး ၶႂ်ႈလၢတ်ႈၵေႃႈလၢတ်ႈၼႆႉ မၼ်းမီးၼမ်ႉၼၵ်း ၵႃႈၶၼ်မၼ်း ပေႃးမီးၵႃႈမီးၶၼ်ၼၼ်ႉၼႃႇ။ မိူၼ်ၸိူင်ႉလုၵ်ႈဢွၼ်ႇ ၶႂ်ႈၵိၼ်ၶဝ်ႈ ၶဝ်ႈဢဝ်ယႂ်ႇသႂ်ႇသူပ်းၼၼ်ႉ မၼ်းထူမ်ႇပႅတ်ႈၼၼ်ႉၼႃႇ။ ပေႃးတွင်းပၢၼ်ႇၼႆႉ ပိူၼ်ႈၶႂ်ႈႁူႉ ၶႂ်ႈငိၼ်း ၶႂ်ႈထွမ်ႇ ၽီၵေႃႈၶႂ်ႈငိၼ်း ၵူၼ်းၵေႃႈၶႂ်ႈငိၼ်းၼၼ်ႉ မၼ်းၸင်ႇဢွၵ်ႇတီႈၼၼ်ႈမႃး။ သမ်ႉပႃးတီႈၵူၼ်းသၢင်ႈၼႆႉ မႃးၶူၼ်ႉၶႆႈ ဢေႃႈ ၵေႃႈတေမိူဝ်းတွင်းပၢၼ်ႇၽြႃးပဵၼ်ၸဝ်ႈၵွၼ်ႇဢေႈၼႆ ၸင်ႇၽၢၼ်ႇလုၵ်ႉၶုၼ်သၢင် မိူင်းၶုၼ်သၢင်ၼႆႉ လူင်းမႃး မႃးၶူပ်းၶဝ်ႇလဝ်ႈလႅင်းသေလႄႈ မႃးဝႆႈမႃးတွင်းပၢၼ်ႇၼေႃႈ တီႈၶႃႈၼေႃႈ တီႈၶႃႈ ၸိၵ်းၸွမ်ႁူဝ် ၽီသၢင်သတ်းၵူၼ်းတင်းသဵင်ႈ မုၼ်သုင်ၶမ်းၽြႃးပဵၼ်ၸဝ်ႈႁဝ်းၶႃႈၼႆႉ ၶႃႈတပႄး မႃးယွၼ်းၽိတ်ႈပၢင်းၸဝ်ႈ ၶႅၼ်းတေႃႈမီးၸႂ်မဵတ်ႉတႃႇၵရုၼႃႇ မႁႃႇၵရုၼႃႇ ယႂ်ႇယႂ်ႇၼမ်ၼမ် ၼိူဝ်ဝေႇၼေယျသတ်ႉတဝႃႇသေၵမ်းၶႃႈ။ ပေႃးၸဝ်ႈႁဝ်းဢမ်ႇလၢတ်ႈ ဢမ်ႇႁေႃး ဢမ်ႇပျေႃး ဢမ်ႇတေႇသၼႃႇၼႆႉ သတ်ႉတဝႃႇၼႆႉ တေလပ်းသိင်ႇပႅတ်ႈလၢႆယဝ်ႉ တေၵိူတ်ႇပႅတ်ႈလၢႆ တၢႆပႅတ်ႈလၢႆ ၵႂႃႇတူၵ်းငရၢႆး ဢမ်ႇလႆႈႁူပ်ႉလႆႈယႃႉသႃႇသၼႃႇ တေလႆႈဢွၵ်ႇၶွၵ်ႈသင်ႇၶႃႇရ ဢေႃးၶ ၵႃႇမဢေႃးၶ ၽဝဢေႃးၶ တိတ်ႉထိဢေႃးၶ ဢဝိၸ်ႉၸႃႇဢေႃးၶ ၼႆႉ ဢမ်ႇပဵၼ်လႆႈၶႃႈ။ ယွၼ်းၽိတ်ႈပၢင်း မုၼ်သုင်ၶမ်းၽြႃးပဵၼ်ၸဝ်ႈႁဝ်း မီးၸႂ်မဵတ်ႉတႃႇၵရုၼႃႇ ယႂ်ႇယႂ်ႇၼမ်ၼမ်သေလႄႈ 528သေလႄႈ တေႇသၼႃႇႁေႃးၼႄပၼ် ဝေႇၼေယျသတ်ႉတဝႃႇသေၵမ်း။ ဢဝ်ၼမ်ႉသိၼ်ၼမ်ႉထမ်း သွၼ်းယမ်းတေႃႇၼႂ်းႁူဝ်ၸႂ်သတ်ႉတဝႃႇသေၵမ်း။ သတ်ႉတဝႃႇတင်းသဵင်ႈၼႆႉ ဢၵူဝ်ပမၢတ်ႈတႅၵ်ႈ မိူၼ်ၸိူင်ႉၸိူဝ်းၶႃႈ မိူၼ်ၸိူင်ႉမွၵ်ႇမူဝ် သီႇမဵဝ်းၼႆႉယဝ်ႉ။ တႃႇမဵဝ်းၼိုင်ႈၼၼ်ႉၼႃႇ ၸူမ် ဢၼ်ပဵၼ်ဢတ်ႉထပႃႇလ ၸူမ်ပႅတ်ႈယူႇၼႂ်းၼမ်ႉၼၼ်ႉ ပဵၼ်တၢင်းၵိၼ် တဝ်ႇပူပႃမႅင်း ၵုင်ႈပူပႃႁွႆ ၶဝ်မႃးၵိၼ်ပႅတ်ႈလၢႆ ဢမ်ႇႁၼ်သၢႆလိူၼ်သၢႆဝၼ်း တေမႃးထွင်ႇပၼ်လႆႈ ၸူမ်သေယဝ်ႉၼႆႉ ၼဝ်ႈပႅတ်ႈလၢႆ ယူႇၼႂ်းၼမ်ႉၵေႃႈမီး။ တႃႇမဵဝ်းၼိုင်ႈၼၼ်ႉသမ်ႉ ၽူးမႃး ပႅၼ်ဢွၵ်ႇၼမ်ႉမႃးဢိတ်းၼိုင်ႈ ယင်းပႆႇပႅၼ်ၼမ်တိူဝ်ႉ ၸူမ်ၵႂႃႇပႆႇၸႂ်ႈ ၽူးပႆႇပဵၼ် ၶိုၼ်းဢွၵ်ႇမႃး ပေႃးပႃႇရမီႇႁႅင်းမႃး မီးၵေႃႉၸီႉၵေႃႉတွႆႇမႃး ပေႃးၼမ်ႉယုပ်ႈယွမ်းမႃးၵေႃႈ တေၵီႈမႃး မွၵ်ႇမူဝ်ထႅင်ႈလူင်ၼိုင်ႈ ထႅင်ႈလူင်ၼိုင်ႈတႄႉ ၵီႈမႃးဢိတ်းယဝ်ႉ။ ပေႃးသႂ်လိူဝ်သႂ်ဝၼ်း တွၵ်ႇဢွၵ်ႇမႃးၼႆႉ တေၵီႈၼမ်မႃးယဝ်ႉ။ တႃႇလူင်ၼႆႉ သုင်လိူဝ်ပိူၼ်ႈ ၵီႈၵေႃႈၵီႈမႃးဢိတ်းၼိုင်ႈယဝ်ႉ ႁၼ်ၸႅင်ႈလႅင်းပွင်ႇ ပေႃးၵၢင်ဝၼ်းတွၵ်ႇမွၵ်ႈ ၸူဝ်ႈၶၢဝ်းၼိုင်ႈၵမ်းၵွႆးၵေႃႈ ပေႃးၵီႈလႄႈ သေဢဝ်ဢၢႆႁွမ်ၵေႇသွၼ်မၼ်း တေဢွၵ်ႇမိူဝ်း မႄႈၽိုင်ႈမႅင်းပူႇ တေမႃးမိၼ်ဢဝ် ဢဝ်ၵႂႃႇယဝ်ႉၶႃႈ။ ဢပမႃႇတႅၵ်ႈမၼ်း မိူၼ်ၸိူင်ႉၸိူင်ႉၼႆပဵၼ် ပေႃးပဵၼ်ဢဝေႇၼေယျသတ်ႉတဝႃႇၼႆႉ ၸွတ်ႇဢမ်ႇလႆႈ ၸွတ်ႇတြႃးၵေႃႈ ၸွတ်ႇဢမ်ႇလႆႈ ႁေႃးဢမ်ႇလႆႈ သွၼ်ဢမ်ႇလႆႈ။ ပေႃးပဵၼ်ဝေႇၼေယျသတ်ႉတဝႃႇ ၸင်ႇတေႁေႃးလႆႈ ၸွတ်ႇလႆႈၶႃႈၼႆ ၽြႃးတပဵၼ်ၸဝ်ႈ ၶႅၼ်းတေႃႈမီးၸႂ်မဵတ်ႉတႃႇသေၵမ်းၼႆႉ ၶုၼ်သၢင်မႃးတွင်းပၢၼ်ႇသေယဝ်ႉ မုၼ်သုင်ၶမ်းၽြႃးပဵၼ်ၸဝ်ႈ ၸင်ႇမႃးၶူၼ်ႉၶႆႈၼင်ႈၼိူဝ်ပလၢင်ႇႁူင်းသႅင် ဢေႃႈ မႃးႁပ်ႉဢဝ်ၵႂၢမ်းၽိတ်ႈပၢင်းသေယဝ်ႉၵေႃႈ တေႁေႃးတြႃးပၼ်ၽႂ်ၼေႃႈၼႆ ၸင်ႇမႃးၶူပ်းၸႂ်လႆႈ ဢလႃႇလယယသေႉ ဢုတၵယသေႉ သွင်ပႃး ဢၼ်ပဵၼ်သြႃႇ ၽြႃးပဵၼ်ၸဝ်ႈ လႆႈသင်ႇလႆႈသွၼ် လႆႈၵျၢင်ႉၵမ် ၼေႇလေႃး လႆႈၶဝ်ႈသမႃႇပၢတ်ႈ သၺ်ႇၺႃႇ ၼေဝသၺ်ႇၺႃႇ ဢၵိၼ်ႇၸႃႇယတၼ ၸိူဝ်းၼၼ်ႉ မႃးၶူၼ်ႉၶႆႈတူၺ်း ဢေႃႈ ဢလႃႇယတၼ ယတၼယသေႉၼႆႉၵေႃႈ လူႉၵႂႃႇသဵင်ႈၵႂႃႇတၢႆ 7 ဝၼ်း၊ ဢုတၵယသေႉၼႆႉၵေႃႈ တၢႆၵႂႃႇမိူဝ်ႈဝႃးယဝ်ႉ ႁၢမ်းပႅတ်ႈလၢႆ ႁၢမ်းလူင်ႁၢမ်းလၢင် မိူင်းၵၢင်မိူင်းၵူၼ်း ၶဝ်ဢမ်ႇလႆႈႁၼ် ဢမ်ႇလႆႈထွမ်ႇတြႃးယဝ်ႉၼႆ ၽြႃးပဵၼ်ၸဝ်ႈ မီးၸႂ်ဢွၼ်ႇ ဢွၼ်ႇႁွႆႈသေၼႆ ၸိူင်ႉၼႆ ၸင်ႇမႃးၶူပ်းၸႂ်လႆႈ ၶူပ်းၸႂ်လႆႈ ပဵၼ်ၸဝ်ႈဝၵီႇ ငႃးဢူး ပဵၼ်ၸဝ်ႈဝၵီႇႁႃႈပႃးၼၼ်ႉ ၸွႆႈၵၼ်တီႈမိူင်း ၶဝ်ပၢႆႈၵႂႃႇယူႇတီႈမိူင်းပႃႇရႃႇၼသီႇ။ ၽြႃးတေႃႇပဵၼ်ၸဝ်ႈႁဝ်း ၵျၢင်ႉၵမ်တြႃးၽႃႇဝၼႃႇ ဢူတ်းၸႂ်လိူဝ်ၶေႃး ၵျၢင်ႉၵမ် ဢမ်ႇသုင်းၶဝ်ႈ ဢမ်ႇသုင်းၵိူဝ် လိူဝ်ၸႂ်လိူဝ်ၶေႃးသေယဝ်ႉၼႆ ၶိင်းၼႃႇၼႃႇၵေႃႈ ဢမ်ႇလႆႈပဵၼ်တြႃး ဢမ်ႇလႆႈႁၼ်တြႃး ဢမ်ႇလႆႈပဵၼ်ၸဝ်ႈၽြႃး ယၢၼ်ၼႃႇၼႃႇၼႆၵေႃႈ ဢတ်ႉတၵိလမထႃႇၼုယေႃးၵေႃႈ ဢမ်ႇလႆႈ၊ ၵႃႇမသုၶလ္လိၵႃႇၼုယေႃးၵေႃႈ ဢမ်ႇလႆႈ။ ယၢၼ်ၼႃႇၼႆၵေႃႈ ဢမ်ႇလႆႈပဵၼ်ၸဝ်ႈၽြႃး မၼ်းၸဝ်ႈၸင်ႇမႃးၵျၢင်ႉၵမ်မၸ်ႉၸျိမ သၢႆၵၢင် ဢမ်ႇၶဵင်ႈဢမ်ႇယၢၼ်သေလႄႈ ၵျၢင်ႉၵမ်သၢႆၵၢင် မၵ်ႉၵင်ႇပႅတ်ႇပႃး သီႇလ သမႃႇထိ ပိင်ႇၺႃႇ လီလီငၢမ်းငၢမ်းသေလႄႈ မၼ်းၸဝ်ႈမႃးႁပ်ႉ ၶဝ်ႈသွမ်း ၶဝ်ႈသွမ်းၽၵ်းသွမ်းသေလႄႈ ဢူၽုင်း တၶူဝ်း ဢူၽုင်းၼိူဝ်ႉၼင်မၼ်းၸဝ်ႈၼႆၵေႃႈ ပဵၼ်ဢၼ်လီမႃး ပဵၼ်ဢၼ်လီလူလီတူၺ်းမႃး မီးဢဵၼ်မီးႁႅင်းမႃး ႁႅင်းတူဝ်ႁႅင်းၸႂ် ၵေႃႈမီးမႃးၼႆ ၵျၢင်ႉၵမ်တြႃး ၸင်ႇလႆႈဢဝ်ၼိပ်ႉပၢၼ်ႇ ၸင်ႇလႆႈႁၼ်ၼိပ်ႉပၢၼ်ႇ ၸင်ႇလႆႈႁၼ်တြႃးသၸ်ႉၸႃႇသီႇပႃး ၸင်ႇမႃးပဵၼ်ၸဝ်ႈဝၵီႇႁႃႈပႃးၼႆႉ ပၢႆႈၵႂႃႇယူႇမိူင်းပႃႇရႃႇၼသီႇယဝ်ႉ ပွႆႇပႅတ်ႈၽြႃးပဵၼ်ၸဝ်ႈယူႇပႃးၵေႃႉလဵဝ်ၵူၺ်း။ မိူၼ်ၸိူင်ႉသူတေပွႆႇႁဝ်းၸဝ်ႈဝုၼ်းၸုမ်ႉမိူဝ်ႈၽုၵ်ႈၼၼ်ႉၼႃႇ ပိူၼ်ႈတေပွႆႇပႅတ်ႈမူတ်းဢႃႈ မီးမၼ်းၵေႃႉလဵဝ်ၵူၺ်းၼၼ်ႉၼႃႇ တီႈယူႇၼႂ်းထမ်ႈၼႆႉ မိူၼ်ၸိူင်ႉၸိူင်ႉၼၼ်ၼႃႇ ပေႃးပိူင်ႈၵၼ် ၼၼ်ႉၵေႃႈ ပိူၼ်ႈပွႆႇပႅတ်ႈ ၽြႃးပဵၼ်ၸဝ်ႈယူႇပႃးလဵဝ်လႄႈ ၽႃႇဝၼႃႇ ၵျၢင်ႉၵမ်လႆႈပဵၼ်ၸဝ်ႈၽြႃး။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇၶူၼ်ႉၶႆႈထိုင် ၶုၵ်းၸႂ်လႆႈ။ ပဵၼ်ၸဝၵ်ႉၵီႇႁႃႈပႃးၼၼ်ႉ ပေႃးၵဝ်ၵႂႃႇႁေႃးတြႃးပၼ်ၶဝ်ၼႆႉ မိူၼ်ၸိူင်ႉမွၵ်ႇမူဝ်တေၵိၼ်ၼၼ်ႉ။ ပေႃးသၢႆဝၼ်းၵႂႃႇတွၵ်ႇၵႂႃႇသႂ်ႇၼႆတႄႉ ၶဝ်တေႁၼ်ၼႃႇ ၼႆ ၽြႃးပဵၼ်ၸဝ်ႈ ၸင်ႇၵႂႃႇပႆၵႂႃႇ လၢႆယူႇၸၼႃႇ မူႇမၼႃႇ ၵႆတႄႉၵႆဝႃႈ ပႆၵႂႃႇပဵၼ်လၢႆဝၼ်းၵွၼ်ႇ။ ၽြႃးပဵၼ်ၸဝ်ႈ ၸင်ႇမိူဝ်းပႃးသႂ်ႇ ဢုပၸီႇဝၵ တီႈၵၢင်တၢင်းၼၼ်ႉ မၼ်းမႃးထၢမ်ၽြႃးပဵၼ်ၸဝ်ႈဝႃႈ ၽႂ်ပဵၼ်သြႃႇၸဝ်ႈ ၽႂ်ၸဝ်ႈ ဢွၵ်ႇတေႃးထၵ်ႉၵေႃႈ ၽႂ်ၶႃႈၼႆ ၽႂ် ႁဝ်းပဵၼ်ပုတ်ႉထေႃး ပုတ်ႉထေႃး ၽႂ်ပဵၼ်သြႃႇႁဝ်း။ မၼ်းႁၼ်ဢလွင်ႈဝႃႈ ၽြႃးပဵၼ်ၸဝ်ႈဢွၵ်ႇၸိူင်ႉၼၼ်ၵေႃႈ မၼ်းယင်းႁူႉၸၵ်းၸဝ်ႈၽြႃးၼႆႉ မႅပ်ႈလိၼ်ႉႁႂ်ႈလႄႈ ပႆတၢင်းပူၼ်ႉၵႂႃႇ ၽြႃးပဵၼ်ၸဝ်ႈ မိူဝ်းၼႃႈမႃးၼႆႉၵေႃႈ မၼ်းယင်းမီးပႃႇရမီႇၼႆႉ ဝၼ်းၼႃႈမႃး ဢုပၸီႇဝၵ ၸိူဝ်းၼၼ်ႉ မၼ်းၵေႃႈတေလႆႈမႃးပဵၼ်ရႁၼ်းတႃႇ ၸွမ်းၽြႃးပဵၼ်ၸဝ်ႈ မိူဝ်းၼႃႈ ဝၼ်းတၢင်းတီႈၶဝ်သူႇၼိပ်ႉပၢၼ်ႇၼၼ်ႉ။ ၵမ်းၼႆႉမႃး ၽြႃးပဵၼ်ၸဝ်ႈ ၸွႆႈၶဝ်သူႇမိူင်းပႃႇရႃႇၼသီႇ မိူဝ်းၵႂႃႇႁႃတီႈပဵၼ်ၸဝၵ်ႉၵီႇႁႃႈပႃးၼၼ်ႉ ၵေႃႈၸၢင်ႈမိူဝ်းႁွတ်ႈမိူဝ်းၽႅဝ်ၼႆတႄႉ ၶဝ်ႁၼ်ယူႇ ၸဝ်ႈၽြႃးမႃးၽႅဝ်ယဝ်ႉၼႆ ၶဝ်သမ်ႉပၼ်ၵတိၵၼ်ဝႃႈ ယႃႇပေၵႂႃႇႁပ်ႉ သပိတ်ႈသင်ႇၵၢၼ်း ယႃႇပေၵႂႃႇသုၵ်ႈၼမ်ႉ ယႃႇပေဢဝ်ၼမ်ႉသုၵ်ႈတိၼ်သုၵ်ႈပၼ် ယႃႇပေယူႇႁင်းၽႂ်ႁင်းမၼ်းၼႃႇ သိူဝ်ႈၽႃႈဝႆႉ ပေႃးမၼ်းၶႂ်ႈၼင်ႈၵေႃႈၼင်ႈ ၸဝ်ႈၵေႃးတမ သင်ႇၵေႃးတမၼႆႉ ၼႆ ၶဝ်ၼပ်ႉယမ်။ ၵမ်းၼႆႉမႃး ၽူႈမုၼ်သုင် ၶမ်းၽြႃးပဵၼ်ၸဝ်ႈ ဢူဝ်းၽုင်းပႃႇရမီႇၼႆႉ မၼ်းငၢႆႈငၢႆႈၼေႃႈ ဢူဝ်းၽုင်းယႂ်ႇၼႃႇ။ ၽြႃးပဵၼ်ၸဝ်ႈမိူဝ်းၽႅဝ်ၼႆႉ ၵတိသၸ်ႉၸႃႇ လိုမ်းပႅတ်ႈၵၼ်မူတ်း။ မၢင်ၵေႃႉလႅၼ်ႈၵႂႃႇႁပ်ႉဢဝ်သပိတ်ႈ မၢင်ၵေႃႉလႅၼ်ႈၵႂႃႇႁပ်ႉဢဝ်သင်ႇၵၢၼ်း မၢင်ၵေႃႉလႅၼ်ႈဢဝ်ၼမ်ႉၵႂႃႇသုၵ်ႈတိၼ် မၢင်ၵေႃႉၵႂႃႇသိူဝ်ႈတိၼ် ၼင်ႈၵမ်ႇပလႃႇ ႁူႉလူး။ ၵမ်းၼႆႉမႃး ၶဝ်ၵေႃႈပင်း ၸဝ်ႈၵေႃးတမ ၽြႃးပဵၼ်ၸဝ်ႈ ၵႂႃႇၼင်ႈယဝ်ႉၼႆ ၽိူဝ်ႇၼင်ႈၼႆ ၽြႃးပဵၼ်ၸဝ်ႈတေႁေႃးတြႃးသၸ်ႉၸႃႇ ၶဝ်သမ်ႉဝႆႈ ဝႆႈၼႆ ၽြႃးပဵၼ်ၸဝ်ႈၸင်ႇဝႃႈ ၵဝ်တေႁေႃးတြႃးပၼ်သူ ၸွင်ႇသူၶႂ်ႈငိၼ်းၼႆ ၶႂ်ႈငိၼ်း တြႃးသၸ်ႉၸႃႇ ဢၼ်ၵဝ်လႆႈၵျၢင်ႉလႆႈၵမ်မႃး ၵူၺ်းၵႃႈ မၢင်ၵေႃႉၵေႃႈ ဢမ်ႇႁူႉလွင်ႈၶႂ်ႈငိၼ်း တေပဵၼ်ၽြႃးၼႆႉ ဢမ်ႇပဵၼ်ၼႆယဝ်ႉ ၼႆဝႃႈ။ ပိူၼ်ႈဢိုပ်းၶဝ်ႈၵၼ် ၵိူဝ်လိူဝ်ၸႂ်လိူဝ်ၶေႃး ယင်းပဵၼ်ၸဝ်ႈၽြႃး မႃးၵိၼ်ၶဝ်ႈၵိၼ်ၽၵ်းသေလႄႈ ဝီႇရိယ တၢင်းၶတ်းၸႂ် ဢမ်ႇမီးၸိူင်ႉၼႆ မႃးပဵၼ်ၸဝ်ႈၽြႃးၼႆ ႁဝ်းဢမ်ႇထၢင်ႇတေပဵၼ် ၼႆ ၶဝ်ဝႃႈၸိူင်ႉၼႆ။ ၵမ်းၼႆႉ မုၼ်သုင်ၶမ်းၽြႃး တေႃႇမႄႈၸဝ်ႈ ၸင်ႇဝႃႈ ၵႂၢမ်းၶေႃႈၼႆႉၼႆႉ တင်ႈတႄႇႁဝ်းယႃႉၵၼ်မႃးၼႆႉ ၸွင်ႇႁဝ်းလႆႈလၢတ်ႈႁိုဝ် ဝႃႈႁဝ်းလႆႈပဵၼ်ၽြႃး ႁဝ်းႁူႉလႆႈႁၼ် သၸ်ႉၸႃႇသီႇပႃး ၸွင်ႇလႆႈလၢတ်ႈႁိုဝ်ၼႆ ဢမ်ႇလၢတ်ႈ။ ၸွင်ႇမီးမိူဝ်ႈၼႆႉၵူၺ်းႁိုဝ်ၼႆ ဢေႃႈ မီးမိူဝ်ႈၼႆႉၵူၺ်းယဝ်ႉၼႆ။ ၸိူင်ႉၼၼ် သူဝႆႉၸႂ်ၵတ်းၵတ်းယဵၼ်ယဵၼ် ဝႆႉၸႂ်ၶျေႃႉမႃႇၼသူႁေၵမ်း တုင်းထွမ်ႇဢဝ် ၼင်ႇႁိုဝ်တေဢွၵ်ႇလွတ်ႈၶွၵ်ႈသင်ႇၶႃႇရ တေပူၼ်ႉတၢင်းတုၵ်ႉၶ ၶၢၼ်ၸႂ်သင်လႄႈၼႆၼႆႉ ၽြႃးပဵၼ်ၸဝ်ႈ ၸင်ႇႁေႃးပၼ် ပဵၼ်ပၼ်ႇၸဝၵ်ႉၵီႇႁႃႈပႃး တေႇသၼႃႇ ထမ်ႇမၸၵ်ႉၼႆႉ ပထမတေႇသၼႃႇ ပထမတေႇသၼႃႇ ႁေႃးတြႃးထမ်ႇမၸၵ်ႉၼႆႉ တူၺ်းမႄး ၸင်ႇႁေႃးဝႃႈ တူၺ်းမႄး ၽိၵ်ႉၶဝေႇ ဢၼ်ႇတပပ်ႉပၸိတေၼ ၼ သေဝိတပႃႇ ၵႃႇမေႇသုၶလိၵႃႇၼုယေႃးၵေႃး တုၵ်ႉၶေႃး ဢၼႃႇရိယေႃး ဢၼႃႇထသၼိတေႃး မႃးႁေႃး ဢၼ်ၼႆႉဢၼ်တၢင်း ပေႃးပႄႇပဵၼ်ၵႂၢမ်းတႆးႁဝ်းၵေႃႈ ယႃႇပေ တၢင်းမီးယူႇသွင်သဵၼ်ႈ တၢင်းသဵၼ်ႈၼိုင်ႈၼႆႉ တၢင်းယၢၼ်ၼႃႇ တိတ်းၶွင်ႈလူၺ်ႈၵႃႇမၵုင်ႇႁႃႈပႃး ၸႂ်ၸပ်းၸႂ်ပႅၼ်ႇလူၺ်ႈၵိလေႇသႃႇ တၼ်ႇႁႃႇ ၵႃႇမၵုင်ႇႁႃႈပႃးၼႆႉ ယႃႇပေၵျၢင်ႉပေၵမ် ယႃႇပေၸွမ်းႁွႆးမၼ်း။ တၢင်းသဵၼ်ႈၼိုင်ႈၶဵင်ႈၼႃႇ ၵျၢင်ႉၵမ်ဢူတ်းယၢပ်ႇၽိုတ်ႇလိူဝ်ၼႃႇ ဢလႃးၼၼ်ႉ ယႃႇပေၵႂႃႇ ယႃႇပေၵျၢင်ႉ ယႃႇပေၵမ် တုၵ်ႉၶ တုၵ်ႉၶၶၢၼ်ၸႂ်သင်လႄႈ လိူဝ်ၸႂ်လိူဝ်ၶေႃး တုၵ်ႉၶၸရိယႃႇ ယႃႇပေႁဵတ်း ယႃႇပေၵျၢင်ႉပေၵမ် မၼ်းၸႂ်ႈတၢင်းၼိပ်ႉပၢၼ်ႇ။ မၸ်ႉၸျိမႃႇပတိပတႃႇ တၢင်းသၢႆၵၢင်ၼႆႉ ပဵၼ်တၢင်းၼိပ်ႉပၢၼ်ႇ။ သမ်ႇမႃႇတိတ်ႉထိ ဢၼ်ႁၼ်ၸွပ်ႈ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ မၵ်ႉၵင်ႇပႅတ်ႇပႃးၼႆႉ ႁုပ်ႈၸူးမႃးပဵၼ် သိၼ် သမႃႇထိ ပိင်ႇၺႃႇ သၢမ်ပႃးၼႆႉ ပေႃးၵျၢင်ႉၵမ်ၸွမ်းၼႆႉ တေလႆႈႁွတ်ႈၼိပ်ႉပၢၼ်ႇ။ ယဝ်ႉသမ်ႉ ၽြႃးပဵၼ်ၸဝ်ႈႁဝ်း ၸင်ႇမႃးႁေႃး သၸ်ႉၸႃႇသီႇပိူင်သီႇပႃး တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇၼၼ်ႉ။ တုၵ်ႉၶသၸ်ႉၸႃႇ ပဵၼ်သင် ဢေႃႈ ၵိူတ်ႇမႃးၵေႃႈပဵၼ်တုၵ်ႉ ထဝ်ႈၵေႃႈပဵၼ်တုၵ်ႉ တၢႆၵေႃႈပဵၼ်တုၵ်ႉ ၸဵပ်းၵေႃႈပဵၼ်တုၵ်ႉ ႁၵ်ႉၵၼ်ၵေႃႈပဵၼ်တုၵ်ႉ ၸင်းၵၼ်ၵေႃႈပဵၼ်တုၵ်ႉ ၶႂ်ႈလႆႈဢၼ်ၼၼ်ႉ လႆႈမိူၼ်ၸႂ်ၵေႃႈပဵၼ်တုၵ်ႉ လႆႈယဝ်ႉသမ်ႉႁၢႆၵႂႃႇ သုမ်းၵႂႃႇပဵၼ်တုၵ်ႉ ပဵၼ်သေႃးၵပရိတေႇဝ လႆႈႁွင်ႉလႆႈႁႆႈ လႆႈလိူတ်ႇလႆႈမႆႈ ၼမ်ႉတႃတူၵ်း မုၵ်ႉတႃယွႆႉ လႆႈၶီလႆႈၶူမ် ၵူႈသမ်ႇၵူႈပိူင် တင်းသဵင်ႈ ၸုတုမ်မႃးၼႆႉ ပဵၼ်သင်လႃႇၼႆ တုၵ်ႉၶလူၺ်ႈ ဢုပႃႇတၢၼ်ႇ ၶၼ်ႇထႃႇႁႃႈပိူင်ႁႃႈပႃး ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇ ပဵၼ်တူဝ်ပဵၼ်ၸႂ်ၼႆယဝ်ႉၼႆ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼႆ။ တီႈၵႅပ်ႈမၼ်း ၵမ်းၼႆႉ ၽြႃးပဵၼ်ၸဝ်ႈသမ်ႉႁေႃး သမုတယသၸ်ႉၸႃႇ ဢေႃႈ ဢၵျွင်းလွင်ႈတၢင်းပၼ်တုၵ်ႉၶသတ်ႉတဝႃႇၼႆႉ မီးလူင်။ ၵွပ်ႈဝႃႈမီးလေႃးၽ ၸင်ႇပဵၼ်တုၵ်ႉၶ၊ ၵွပ်ႈမီးတေႃးသ ၸင်ႇပဵၼ်တုၵ်ႉၶ။ မီးမေႃးႁ ဢဝိၸ်ႉၸႃႇၼႆႉ ၸင်ႇပဵၼ်တုၵ်ႉၶ။ မီးတၼ်ႇႁႃႇ ၸင်ႇပဵၼ်တုၵ်ႉၶယဝ်ႉ။ တၼ်ႇႁႃႇသၢမ်ပိူင်သၢမ်ပႃး ၵႃႇမတၼ်ႇႁႃႇ ၽဝတၼ်ႇႁႃႇ မီးၽဝတၼ်ႇႁႃႇ ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် လေႃးၽ မီးတီႈတဝ်ႈတီႈတိုၵ်းၼၼ်ႉ ၼႆႉ ပေႃးတႅပ်းၶၢတ်ႇပၢတ်ႇပႅတ်ႈသေယင်း ၸႂ်တၼ်ႇႁႃႇသၢမ်ပိူင်သၢမ်ပႃး တုၵ်ႉၶၵေႃႈ ဝွတ်ႈႁၢႆၵႂႃႇယဝ်ႉ။ လေႃးၽၼမ် တုၵ်ႉၶၼမ် မၼ်းႁဝ်းဝႃႈၼၼ်ႉ လေႃးၽဢမ်ႇဢွၼ်လီ ဢဝ်ႁဝ်းတူၵ်းၶီလိူတ်ႇမႆႈ၊ တေႃးသၼႆႉ ဢမ်ႇဢွၼ်လီ ဢဝ်ႁဝ်းတူၵ်းၶီလိူတ်ႇမႆႈ၊ မႆႈၵႂႃႇငရၢႆး မႆႈပဵၼ်ပိၵ်ႉတူႇပိၵ်ႉတႃႇ မိူၼ်ၸိူင်ႉမိူင်းၾႆးမႆႈမႆႈလိူတ်ႇလိူတ်ႇၼႆႉ ၵၼ်ၵူႈဝၼ်းၼႆႉၵေႃႈ ၵူႈဝႃႈ ၸႂ်လေႃးၽ ၸႂ်မႃႇၼ ၸႂ်တိတ်ႉထိၼၼ်ႉလႄႈ ၼၼ်ႉၸိုင် ၸိူင်ႉၼၼ် ႁဝ်းႁႃးသြႃႇတၵႃႇ ယႃႇပေၸွမ်းၸႂ်လေႃးၽ ယႃႇပေၸွမ်းၸႂ်တေႃးသ ယႃႇပေၸွမ်းၸႂ်မေႃးႁ မႃႇၼ တိတ်ႉထိ ယႃႇပေၸွမ်းမၼ်း။ ပေႃးႁဝ်းၸွမ်းမၼ်း ပၼ်တုၵ်ႉၶႁဝ်းတိၵ်းတိၵ်းယဝ်ႉ။ ပေႃးႁဝ်းတႅပ်းၶၢတ်ႇပၢတ်ႇပႅတ်ႈ ၸွမ်းလွင်ႈတၢင်းမၼ်း ႁဝ်းၵေႃႈဢမ်ႇလႆႈတုၵ်ႉၶယဝ်ႉ။ ၼႆၸင်ႇဝႃႈ သမုတယသၸ်ႉၸႃႇ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇၼႆႉ လူဝ်ႇတႅပ်းၶၢတ်ႇပႅတ်ႈၵႂႃႇ။ တႅပ်းတီႈလႂ် တႅပ်းတီႈၸႂ်ႁဝ်းၼႆႉၵေႃႈ ယိူၼ်ႉတီႈၸႂ်ႁဝ်းၼႆႉၵေႃႈ ပေႃးၸႂ်ႁဝ်းယိူၼ်ႉလႆႈ မၼ်းၵေႃႈဢွၵ်ႇၵႂႃႇ ၼိုင်ႈၵႅပ်ႉၼိုင်ႈၵမ်း ၶၼိၵၼိပ်ႉပၢၼ်ႇၵေႃႈလႆႈႁွတ်ႈၵႂႃႇ။ ပေႃးထိုင်တီႈသုတ်းမႃး သင်ႇယေႃးၸိၼ်ႇမၼ်းတႅပ်းၶၢတ်ႇမူတ်းယဝ်ႉၼႆ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပ်ႉပတရမႃႇသ ၵႃႇမရႃႇၵ ရူႇပရႃႇၵ ဢရူႇပရႃႇၵ ပတိၶ မႃႇၼ ဢုတ်ႉထၸ ဝိၸိၵိတ်ႉသႃႇတင်းသဵင်ႈ ဢဝိၸ်ႉၸႃႇတင်းသဵင်ႈၼၼ်ႉၼႃႇ သင်ႇယေႃးၸိၼ်ႇ 10 ပိူင် 10 ပႃးၼႆႉ တႅပ်းၶၢတ်ႇယဝ်ႉၼႆၵေႃႈ တေပဵၼ်ရႁၼ်းတႃႇ ၵူႈၵေႃႉၵူႈၵူၼ်း။ တေလႆႈ ၵူၼ်းယိင်းၵေႃႈ တေလႆႈပဵၼ်ရႁၼ်းတီႇ ၵူၼ်းၸၢႆးၵေႃႈ တေလႆႈပဵၼ်ရႁၼ်းတႃႇ တေလႆႈႁွတ်ႈၼိပ်ႉပၢၼ်ႇဢမ်ႇႁၢင်ႉယဝ်ႉ။ ပေႃးၵျၢင်ႉၵမ်ၸွမ်းသဵၼ်ႈတၢင်းသဵၼ်ႈၼႆႉ ၸိူင်ႉၼၼ်ၼႆႉ ၽြႃးပဵၼ်ၸဝ်ႈ ၸင်ႇမႃးႁေႃး ၼိရေႃးထသၸ်ႉၸႃႇ ၼိရေႃးထထၢတ်ႈ ဢသင်ႇၶတထၢတ်ႈ ဢၼ်ၶိုင်ပွင် ပၼ်ၵတ်းပၼ်ယဵၼ် သၢမ်သႃႇ ပေႃးဢမ်ႇမီးသင်လၢတ်ႈ ပေႃးဢမ်ႇမီးသင်တႅၵ်ႈလႆႈ တူဝ်သၢမ်သႃႇ ၸႂ်သၢမ်သႃႇ တူဝ်ၵတ်းယဵၼ် ၸႂ်ၵတ်းယဵၼ် လွတ်ႈၽေးၶဵၼ် ဢမ်ႇလိူတ်ႇဢမ်ႇမႆႈ ဢမ်ႇပူႇဢမ်ႇမႆႈသင်ၼၼ်ႉ ယဵၼ်ၼႃႇ ၵတ်းၼႃႇ မီးၼိပ်ႉပၢၼ်ႇ ၼိရေႃးထထၢတ်ႈၼႆႉ ႁဝ်းတေလႆႈၵျၢင်ႉလႆႈၵမ်တြႃး။ ပေႃးလေႃးၽဢမ်ႇမီး ႁဝ်းယဵၼ်ၵႃႈႁိုဝ်ၼိုင်ႈ၊ တေႃးသဢမ်ႇမီး ႁဝ်းယဵၼ်ၵႃႈႁိုဝ်ၼိုင်ႈ၊ မႆႈၸႂ်ၸွမ်းလုၵ်ႈၸွမ်းမေး မႆႈၸႂ်ၸွမ်းၽေးသမ်ႇသရႃႇ မႆႈၸႂ်ၸွမ်းၵၢၼ်ႁႆႈၵၢၼ်ၼႃး ၵၢၼ်သူၼ် ၵၢၼ်တုင်ႈ ၵၢၼ်ၼႃး ၵၢၼ်ၵႃႉၵၢၼ်ၶၢႆ ၵၢၼ်ႁႃလဵင်ႉတွင်ႉလဵင်ႉသႆႈ မႆႈၸႂ်သင် မီးၵေႃႈၵိၼ် မီးၵေႃႈယူႇ ႁႃလဵင်ႉဢသၢၵ်ႈဢွၼ်ႇႁဝ်း ၸွမ်းသိုဝ်ႈၸွမ်းယူဝ်းႁဝ်းၸိူဝ်းၼႆႉ ဢႃႇယုႁဝ်းဢမ်ႇတဵမ် 100 ဢသၢၵ်ႈဢမ်ႇထိုင် 1000 ပီ ႁဝ်းတေလႆႈလူႉလႆႈႁၢႆလႆႈတၢႆလႆႈသုမ်းၵူႈၵေႃႉ တေလႆႈၸုၼ်ႉပၼ်လိၼ်ပၼ်ၼမ်ႉပၼ်ၾႆးပၼ်လူမ်း တေလႆႈတၢႆ လပ်းတႃလိုမ်းမိူင်း လပ်းလွႆငိုၼ်းလွႆၶမ်း ၵူႈၵေႃႉၵူႈၵူၼ်းၼႃႇ။ ပေႃးၵူၼ်းမီးငိုၼ်းမီးၶမ်းတၢႆသမ်ႉဝႃႈ လပ်းလွႆငိုၼ်းလွႆၶမ်းဢႃႈ၊ ပေႃးၵူၼ်းၽၢၼ်တၢႆသမ်ႉဝႃႈ ငႅၼ်ႉၸွၼ်ႈၼႃႇ ဢိမ်ႇၶဝ်ႈဢႃႈ ၼႆဝႃႈၼႆ။ မၼ်းၶၢၼ်ႉယူႇဢႃႈ ဝႃႈၼႆ။ ပွၵ်ႈမိူင်းၵဝ်ႇၼႆၵေႃႈဝႃႈၼႆ။ ပေႃးပဵၼ်ၸဝ်ႈပဵၼ်ၶုၼ်တၢႆသမ်ႉဝႃႈၼွၼ်းၽႄး၊ ပေႃးမုၼ်ၸဝ်ႈတၢႆသမ်ႉဝႃႈလွၼ်ႇ၊ တီႈတႄႉဢဝ်တၢႆမိူၼ်ၵၼ်ၵေႃႈဝႃႈ။ ႁဝ်းၸဝ်ႈႁုၼ်ႈၸုမ်ႉ မၼ်းတေလွၼ်ႇ မိူဝ်ႈၽုၵ်ႈမိူဝ်ႈႁိုဝ်း ဢမ်ႇၸွမ်းႁူႉၵေႃႈၼႃႇ။ လၢတ်ႈပႃးမိူဝ်ႈၸိူင်ႉၼႆ ၽႂ်တေလွၼ်ႇ ၽႂ်တေတၢႆ ၽႂ်တေယူႇ ၽႂ်တေမိူဝ်းဢွၼ်တၢင်း ယူႇဢွၼ်တၢင်း ၽႂ်ဢမ်ႇၸွမ်းႁူႉလႆႈ။ ၸိူင်ႉၼၼ်ၼႆ လူဝ်ႇမီးတြႃးၵူႈၵေႃႉ။ ၼိရေႃးထထၢတ်ႈ လူဝ်ႇၵျၢင်ႉလူဝ်ႇၵမ် ဢၼ်မိူင်းၼိပ်ႉပၢၼ်ႇ ဢသင်ႇၶထၢတ်ႈ ဢၼ်ၶိုင်ပွင်ၵႂႃႇငရၢႆး ဢၼ်ၶိုင်ပွင်ၵႂႃႇမိူင်းၽီမိူင်းသၢင် ၶိုင်ပွင်ၵႂႃႇပဵၼ်ပိၵ်ႉတူႇပိၵ်ႉတႃႇ ဝႆႉၸႂ်ၵတ်းၵတ်းယဵၼ်ယဵၼ် သႅၼ်းၵၢင်ၸုၼ်ႉပႅတ်ႈမူတ်း။ မိူဝ်ႈႁဝ်းဢမ်ႇႁူႉ ၶႂ်ႈလႆႈၶႂ်ႈမီးၶႂ်ႈပဵၼ်ၵေႃႈ လေႃးၽ တေႃးသ မေႃးႁ ၵိလေႇသႃႇ မီးၵူႈၵေႃႉ လူဝ်ႇယိူၼ်ႉၶၼ်ႇတီႇဝႆႉ ႁင်းၽႂ်မၼ်း။ ပေႃးမီးယေႃးၼိသေႃး မၼိသိၵႃႇရယဝ်ႉ မီးၸႂ်ၵတ်းၸႂ်ယဵၼ် ဢဝ်တြႃးၵတ်းတြႃးယဵၼ် သိမ်းသွင်ႇ ၸွမ်းမၼ်းဢူၵ်းၼႂ်းၸႂ်လႄႈ ၶူၼ်ႉၶႆႈတူၺ်းတြႃးလီလီ လိၵ်ႈတႃတူၺ်းလီလီ တြႃးၼႆႉတႄႉ မၼ်းဢမ်ႇၶႂ်ႈလႆႈ ဢမ်ႇၶႂ်ႈမီး ဢမ်ႇၶႂ်ႈပဵၼ် ဢမ်ႇၶႂ်ႈဢဝ်သင် ၸုၼ်ႉပႅတ်ႈယဝ်ႉ။ ၶႂ်ႈယူႇၵတ်းယူႇယဵၼ်ႁင်းၵူၺ်း။ ၶႂ်ႈဢဝ်ၼိပ်ႉပၢၼ်ႇဢၼ်ၼၼ်ႉ ပဵၼ်တီႈၵတ်းယဵၼ် ၵူႈၵေႃႉၵူႈၵူၼ်းတေလႆႈႁွတ်ႈယူႇ။ ဢၼ်ၼၼ်ႉတႄႉ မၼ်းၸၢင်ႈလၢတ်ႈလႆႈ။ ဢၼ်ၼႆႉ လူဝ်ႇၵျၢင်ႉလူဝ်ႇၵမ် ၵူႈၵေႃႉၵူႈၵူၼ်း။ မၵ်ႉၵင်ႇပႅတ်ႇပႃး ၽြႃးပဵၼ်ၸဝ်ႈႁေႃးပၼ် မၵ်ႉၵသၸ်ႉၸႃႇ လူဝ်ႇၵျၢင်ႉလူဝ်ႇၵမ်ၸွမ်း လူဝ်ႇပတိပတ်ႉၸွမ်း။ ပေႃးႁဝ်းၵျၢင်ႉၵမ်ၸွမ်းၼႆတႄႉ တိုၼ်းလႆႈတိၵ်းတိၵ်း ဢၼ်ၼိပ်ႉပၢၼ်ႇ။ ပေႃးဢမ်ႇၵျၢင်ႉၵမ်ၼႆတႄႉ တိုၼ်းဢမ်ႇလႆႈဢႃႈ။ ပႃႇရမီႇႁဝ်းၼႆႉ မီးၵူႈၵေႃႉ မေႃႁဵတ်းမေႃႁႃ တႃႇၼ သီႇလ ၽႃႇဝၼႃႇၵေႃႈ ပၼ်ႇတူင်ႇၵႂႃႇ ပၼ်ႇတူင်ႇမႃး ၸင်ႇဝႃႈပဵၼ် ဝိမုတ်ႉတိတႃႇၼၵေႃႈမီး ဝတ်ႉတတႃႇၼၵေႃႈမီး။ ဝတ်ႉတတႃႇၼၼႆႉ ႁဝ်းတၢၼ်းသေ သမ်ႉပဵၼ်ဝတ်ႉ သူးတွင်းပဵၼ်သထေး သထေး မီးငိုၼ်းမီးၶမ်း။ ႁဝ်းမီးငိုၼ်းမီးၶမ်း ပဵၼ်သထေး ႁဝ်းဢမ်ႇတၢႆႁႃႉ။ ထၢမ်ၸဝ်ႈၵဝ်ႇမၼ်းတူၺ်းလူး။ ပဵၼ်ၶုၼ်ႁေႃၶမ်း မၼ်းၸင်ႇတၢႆ တၢႆ တၢႆဢဝ်ငိုၼ်းၶမ်းဝႆႉပႅတ်ႈပၼ်လႄႈ ပၼ်လုၵ်ႈပၼ်လၢၼ်မၼ်း တၢႆဝႆႉ ထမ်ႇမယႃႉထႅင်ႈ။ ယႃႉထႅင်ႈ ယႃႉထႅင်ႈၵေႃႈ ဢမ်ႇႁူႉၵႃႈ။ မိူဝ်ႈၼႆႉပဵၼ်သထေး ပဵၼ်သထေးငိုၼ်းသႃႇ မိူဝ်ႈၽုၵ်ႈ ပေႃးၵိူတ်ႇပဵၼ်မႃထႅင်ႈ လႆႈၸၢႆႇငိုၼ်းႁေ 1 ဝၢတ်ႇၵေႃႈမီးၼႃႇ။ မၼ်းလီဢိမ်ႇလီၸၢၼ်ႇတႄႉတႄႉယဝ်ႉ ၼႂ်းသင်ႇသႃႇရႃႇလူင်ၼႆႉ မၼ်းလီၵူဝ် လီႁႄတႄႉတႄႉဝႃႈ လီၶတ်းၸႂ်ၵျူဝ်းၸႃး ၵျၢင်ႉၵမ်တြႃး ဢၼ်လႂ်ၵေႃႈ ဢမ်ႇၵတ်းယဵၼ် သႅင်လီသႅင်မျၢတ်ႈ ဢုၵ်ႉၸႃႇယတၼႃႇ သႅင်လီသႅင်မျၢတ်ႈ ၼႂ်းလေႃးၵၵမ်ႇၽႃႇတင်းသဵင်ႈၼႆႉ တ တေၵတ်းယဵၼ်လိူဝ် ရတၼႃႇမျၢတ်ႈသၢမ်ပႃးၼႆႉ ဢမ်ႇမီးသင်ထႅင်ႈ၊ တေၵတ်းယဵၼ်လိူဝ် သီႇလ သမႃႇထိ ပိင်ႇၺႃႇ ဢမ်ႇမီးသင်ထႅင်ႈ၊ တေၵတ်းတေယဵၼ်လိူဝ် မၵ်ႉၵင်ႇပႅတ်ႇပႃး ဢမ်ႇမီးသင်ထႅင်ႈ။ ၼမ်ႉသိၼ် ၼမ်ႉထမ်း ၼမ်ႉတြႃး ၽြႃးပဵၼ်ၸဝ်ႈသင်ႇသွၼ်ပၼ်သူၵဝ်ႁဝ်းႁႃးၼႆႉ လူဝ်ႇမီးၸႂ်ၵတ်း လူဝ်ႇမီးၸႂ်ယဵၼ်။ ၽြႃးပဵၼ်ၸဝ်ႈ မိူၼ်သြႃႇမေႃယႃလူင်ၼႆႉ ပဵၼ်မေႃယႃလူင် ယႃပၼ်ႁဝ်း သွၼ်ပၼ်ႁဝ်း ၸီႉလွင်ႈပွင်ႇတၢင်းပၼ်ႁဝ်း။ ပေႃးႁဝ်းၵျၢင်ႉႁဝ်းၵမ် ပေႃးႁဝ်းၵိၼ်ယႃႈယႃ ၼႆၵေႃႈ ဢၼႃႇယေႃးၵႃႇႁဝ်းၵေႃႈ တေႁၢႆၵႂႃႇ။ လေႃးၽယေႃးၵႃႇ တေႃးသယေႃးၵႃႇ မေႃႁယေႃးၵႃႇ မႃႇၼ တိတ်ႉထိ ဝိၸိၵိတ်ႉသႃႇ ၼႆတႄႉ ပေႃးႁဝ်းဢမ်ႇၵိၼ်ၼႆ မၼ်းဢမ်ႇႁၢႆလႆႈ။ ၵိၼ်ၵူႈဝၼ်း လူဝ်ႇၵျၢင်ႉလူဝ်ႇၵမ် ဢၼိၸ်ႉၸ တုၵ်ႉၶ ဢၼတ်ႉတႃႇ။ ပေႃးႁၼ်ဢၼိၸ်ႉၸ တုၵ်ႉၶ ဢၼတ်ႉတႃႇ မၼ်းၵိုမ်းၼႆႉ မၼ်းဢမ်ႇၶႂ်ႈလႆႈ။ မိူၼ်ၸိူင်ႉလုၵ်ႈဢွၼ်ႇႁၼ်ၾႆးၼၼ်ႉ ၵေႃႈၸၢင်ႈႁူႉၸၵ်းၾႆးၶႂ်ႈယိပ်း ၵေႃႈထၢင်ႇဝႃႈပဵၼ်သႅင်လီ ၵႂႃႇယိပ်းတူၺ်း ပဵၼ်ၾႆးမႆႈမိုဝ်း။ ပေႃးမၼ်းမႆႈႁေ ပွင်ႈမၼ်းလၢပ်ႇပႅတ်ႈ မၼ်းဢမ်ႇယိပ်းထႅင်ႈဢႃႈ လုၵ်ႈဢွၼ်ႇၼၼ်ႉ။ ၵူၼ်းႁဝ်းပေႃးႁူႉ မၼ်းဢမ်ႇယိပ်းထႅင်ႈဢႃႈ။ ၵူၼ်းဢမ်ႇႁူႉၼႆၼႆႉ တိုၵ်ႉမႃးတဝ် ၶႂ်ႈယိပ်း ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၶႂ်ႈဢဝ်တိၵ်းတိၵ်းဢႃႈ။ ၸင်ႇပၼ်တုၵ်ႉၶဢဝ်တိၵ်းတိၵ်းဢဝ် မႆႈမႆႈလိူတ်ႇလိူတ်ႇယူႇတိၵ်းတိၵ်း။ ၼၢမ်ပၵ်းယဝ်ႉပၵ်းထႅင်ႈ ၸူၵ်းယဝ်ႉၸူၵ်းထႅင်ႈ ၼၢမ်ရႃႇၵ ၼၢမ်တေႃးသ မႃႇၼ တိတ်ႉထိ ၸူၵ်းၼႂ်းမႃႇႁူဝ်ၸႂ် သတ်ႉတဝႃႇတင်းသဵင်ႈ ဢၵုသူဝ်ႇတင်းသဵင်ႈ တင်းသဵင်ႈၼႆႉ လုၵ်ႉတီႈမိူင်းၸပၢၼ်ႇမႃးၵေႃႈဢမ်ႇၸႂ်ႈ၊ လုၵ်ႉမိူင်းၶႄႇမိူင်းမၢၼ်ႈမႃးၵေႃႈဢမ်ႇၸႂ်ႈ၊ လုၵ်ႉမိူင်းၵလႃးမႃးၵေႃႈဢမ်ႇၸႂ်ႈ၊ ဢွၵ်ႇတီႈမိူင်းၼႂ်းမႃႇႁူဝ်ၸႂ်သတ်ႉတဝႃႇၼႆႉမႃး။ ၵုသူဝ်ႇၵေႃႈဢွၵ်ႇတီႈမႃႇႁူဝ်ၸႂ်ၼႆႉ၊ ဢၵုသူဝ်ႇၵေႃႈဢွၵ်ႇတီႈၼႂ်းမႃႇႁူဝ်ၸႂ်သတ်ႉတဝႃႇၼႆႉ။ လူဝ်ႇထိင်းၸႂ်ႁဝ်းဝႆႉ လူဝ်ႇမီးသတိတူၺ်း မႃႇႁူဝ်ၸႂ် မၼ်းတူင်ႉ မၼ်းတွတ်ႇ မၼ်းၵႂႃႇ မၼ်းပႆ ယုပ်ႈလႄႈၼမ်ၼၼ်ႉ မၼ်းဢိင်ပိုင်ႈၵၼ် ၸိူင်ႉၼၼ်ၵေႃႈ ဢိင်ပိုင်ႈၵၼ်ၵႂႃႇ တိၵ်းတိၵ်းဢႃႈ။ ယုပ်ႈၵေႃႈပိုင်ႈဢိင်ၼမ် ၼမ်ၵေႃႈပိုင်ႈဢိင်ယုပ်ႈသေ ဝၼ်းၼိုင်ႈၸဝ်ႉၸဝ်ႉၵေႃႈ ပေႃးမၼ်းၶဝ်ထဵင်ၵၼ်မႃး ၽိတ်းၵၼ်မႃး တၢႆပႅတ်ႈယဝ်ႉ။ လိၼ်လုၵ်ႈႁဝ်း 300 တွၼ်ႈၼႆႉၵေႃႈ ပဵၼ်လိၼ်မူတ်းမူတ်း၊ ပဵၼ်ၼိူဝ်ႉ ပဵၼ်ၼင် ပဵၼ်တပ် ပဵၼ်ပွတ်ႇ သႆႈၼွႆႉ သႆႈယႂ်ႇ ဢႃႇႁႃႇရ ဢၼ်ၵဝ်ႇ ဢၼ်မႂ်ႇ ဢၼ်တူႇ ဢၼ်ၼဝ်ႈ ၼမ်ႉတူႇၼမ်ႉၼဝ်ႈ ၼႂ်းတူဝ်ႁဝ်းၼႆႉ မိူဝ်ႈဢမ်ႇပႆႇတၢႆ မၼ်းယင်းတူႇယင်းၼဝ်ႈ ယင်းမဵၼ်ၼႃႇ။ လူမ်းမၼ်းတူႇလႃႇဢွၵ်ႇၵမ်းၵေႃႈ ပေႃးမဵၼ်တူႇ မၼ်းမႃးၼင်ႈၸမ် ပေႃးဢမ်ႇလႆႈ ၸဝ်ႈၵဝ်ႇမၼ်းၼူမ်သေ ၸဝ်ႈၵဝ်ႇပေႃးဢမ်ႇလႆႈ မၢပ်ႇၼမ်ႉသမ်ႉမၼ်းၵေႃႈ ပေႃးတၼ်း တၢႆလႆႈ 7 ဝၼ်းၼၼ်ႉၼႃႇ။ ၸိူင်ႉၼၼ်ၼႆႉ တူဝ်ႁဝ်းပဵၼ်တူဝ်တူႇ တူဝ်ၼဝ်ႈ တူဝ်မႃးၶဝ်ႈ မီးလုၼ်ႉမီးၵႅၼ်ႇ ၸင်ႇဝႃႈ ဢသုၽ။ ၽြႃးပဵၼ်ၸဝ်ႈသင်ႇသွၼ်ဝႃႈ ဢၼိၸ်ႉၸ ႁဝ်းသမ်ႉဝႃႈပဵၼ်ၼိၸ်ႉၸ။ ၽြႃးပဵၼ်ၸဝ်ႈသင်ႇသွၼ်ဝႃႈ တုၵ်ႉၶ ႁဝ်းသမ်ႉထၢင်ႇဝႃႈပဵၼ်သုၶ သမ်ႉသႃႇ။ ၽြႃးပဵၼ်ၸဝ်ႈသင်ႇသွၼ်ဝႃႈ ဢၼတ်ႉတ ဢမ်ႇၸႂ်ႈတူဝ်ၵဝ်တူဝ်မႂ်း၊ ႁဝ်းသမ်ႉဝႃႈပဵၼ်ဢတ်ႉတ တူဝ်ၵဝ်တူဝ်မႂ်း။ ၽြႃးပဵၼ်ၸဝ်ႈသင်ႇသွၼ်ဝႃႈ ပဵၼ်ဢသုၽ ႁၢင်ႈလီႁၢင်ႈငၢမ်း၊ ႁဝ်းသမ်ႉဝႃႈ ထၢင်ႇဝႃႈႁၢင်ႈလီႁၢင်ႈငၢမ်း တူဝ်ႁၢင်ႈလီ တူဝ်ၵဝ်ဢႃႈ တူဝ်မႂ်း၊ ပေႃးဝႃႈယင်းမီးၵဝ်ၵဝ်ယူႇၼႆတႄႉ တုၵ်ႉၶတိၵ်းတိၵ်း။ ၼႂ်းမိူင်းၶူင်းၵၢင်ၼႆႉ ပေႃးဢမ်ႇမီးတူဝ်ၵဝ် ဢမ်ႇမီးတူဝ်မႂ်း ဢမ်ႇမီးပဵၼ်ယုပ်ႈၼၢမ်ႇ ပရမတ်ႉလွၼ်ႉလွၼ်ႉၼႆႉ ၸႂ်ႁဝ်းသၢမ်းသႃႇဝႃႈယဵၼ်။ ၽူဝ်တၢႆၵေႃႈဢမ်ႇလႆႈႁႆႈ၊ မေးတၢႆၵေႃႈဢမ်ႇလႆႈႁႆႈ၊ လုၵ်ႈတၢႆၵေႃႈဢမ်ႇလႆႈႁႆႈ၊ ပီႈၼွင်ႉတၢႆၵေႃႈဢမ်ႇလႆႈႁႆႈ၊ ပိူၼ်ႈတၢႆတင်းမိူင်းၵေႃႈဢမ်ႇလႆႈႁႆႈၸွမ်းပိူၼ်ႈ၊ ဢမ်ႇလႆႈမႆႈၸွမ်းပိူၼ်ႈ၊ ၾႆးမႆႈတင်းမိူင်းၵေႃႈဢမ်ႇလႆႈႁွင်ႉလႆႈႁႆႈ။ တေလႆႈၵတ်းယဵၼ်ယူႇႁင်းၵူၺ်း၊ ဢဝ်ၼိပ်ႉပၢၼ်ႇဢယုမ်ႇ ဢသင်ႇၶတထၢတ်ႈ ပဵၼ်တီႈၵတ်းတီႈယဵၼ်ၼၼ်ႉၵူၺ်းယဝ်ႉ၊ ဢမ်ႇမီးတီႈလိူတ်ႇတီႈမႆႈသင်။ ဢၼ်ၼႆႉၵေႃႈ ယွၼ်းမဵတ်ႉတႃႇပၼ် လုၵ်ႈယိင်းလုၵ်ႈၸၢႆး ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း လူဝ်ႇၶတ်းၸႂ်ၵျူဝ်းၸႃး ၵျၢင်ႉၵမ်တြႃး၊ ပေႃးႁၵ်ႉၸဝ်ႈၽြႃး ႁၵ်ႉတြႃး ႁၵ်ႉသင်ႇၶႃႇ ႁၵ်ႉၸဝ်ႈဝုၼ်းၸုမ်ႉ ယႃႇပေမႃးပႅတ်ႉၼႃႈပႅတ်ႉတႃ ယူႇပႅတ်ႈလၢႆၵူၺ်း၊ ယူႇၵႃႈႁေႃၵႃႈႁိူၼ်းၼႆႉၵေႃႈ ၸီႉၾႆးတႆႈတဵၼ်း ၶိုၼ်ႈၸွမ်းလွင်းမွၵ်ႇ ယူႇတီႈလႂ် ၶူပ်းၸႂ်လႆႈထိုင်ၵၼ်ၼႆၵေႃႈ ပိူၼ်ႈဝႃႈၼၼ်ၼႃႇ။ ပေႃးယူႇၸမ်ၵၼ်ၼႆ မၼ်းလီပိူဝ်ႈ၊ ပေႃးယူႇၵႆၵၼ်ၼႆ သမ်ႉႁွမ်ႁိူဝ်ႇ ဢၼ်ဝႃႈၼၼ်ၼႃႇ။ ၵူၼ်းၵူႈပွၵ်ႈ ပိူၼ်ႈဝႃႈၼၼ် ယူႇၸမ်ၵၼ်ၼႆ သမ်ႉ ယူႇၸမ်ၵၼ်ၼႆ သမ်ႉလီပိူဝ်ႈၵေႃႈ ပိူၼ်ႈ မၢင်ပွၵ်ႈၵေႃႈ ပိူၼ်ႈပိူဝ်ႈႁဝ်း မၢင်ပွၵ်ႈၵေႃႈ ႁဝ်းပိူဝ်ႈပိူၼ်ႈ မီးၼႃႇ။ မၼ်းၸၢင်ႈဝႃႈလူး မဵၼ်တူႇမဵၼ်ၼဝ်ႈ တူဝ်မၵ်ႉၶဝ်ႈမိူၼ်ၵၼ်ၼႃႇ။ ႁဝ်းတႄႉ ဢမ်ႇၸၢင်ႈဝႃႈၵေႃႈၼေႃႈ၊ ႁဝ်းတႄႉ ဢမ်ႇပိူဝ်ႈၽႂ် ပိူဝ်ႈလူၵ်ႈသူင်သၢၼ်ဝႆႉ ၶိုၼ်းမႃးၼိပ်ႉပၢၼ်ႇၵေႃႈ ၵူၼ်းၼႆႉ ဢမ်ႇပိူဝ်ႈၵေႃႈ ပေႃးပိူဝ်ႈၵူၼ်း ၵမ်းပိူၼ်ႈပၼ်ၵိၼ်ၶဝ်ႈထႅင်ႈဢႃႈ ၵမ်းလႆႈၵိၼ်ၶဝ်ႈ။ ၸိူင်ႉၼၼ်ၼႆႉ ႁဝ်းႁႃးသတၵႃႇၼႆႉ ပေႃးႁၵ်ႉၽြႃး ႁၵ်ႉတူဝ် ႁၵ်ႉၸႂ် လူဝ်ႇၵျၢင်ႉလူဝ်ႇၵမ်တြႃးၼႆႉ တိၵ်းတိၵ်း ၵိၼ်ၶၢဝ်းယၢမ်းမၼ်းမီးဢႃႈ လူမ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၼႆႉ ၵမ်းၼိုင်ႈယဝ်ႉၵမ်းၼိုင်ႈ လူႉၵႂႃႇ ၵမ်းၼိုင်ႈယဝ်ႉၵမ်းၼိုင်ႈ လူႉၵႂႃႇ ႁၢႆၵႂႃႇ ၸင်ႇဝႃႈ သင်ႇၶႃႇရတြႃးလွၼ်ႉလွၼ်ႉ ပဵၼ်လူႉ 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 ထွမ်ႇတူၺ်းၵမ်းလႃႈ ၸဝ်ႈမုၼ်ၸုမ်ႉ လႆႈမိူဝ်ႈၵႆႈလႄႈ မိူဝ်ႈလဵဝ်ၼႆႉ ၸွင်ႇမိူၼ်ၵၼ် မိူၼ်ၵၼ်ၼႃႇ လူႉယဝ်ႉ။ မိူဝ်ႈဝႃးလႄႈ မိူဝ်ႈၼႆႉ ၸွင်ႇမိူၼ်ၵၼ် မိူၼ်ၼႃႇ ပီၵၢႆလႄႈ ပီၼႆႉ ၸွင်ႇမိူၼ်ၵၼ် ၸမ်တၢႆမႃးတိၵ်းတိၵ်းလူး မိူဝ်ႈၽုၵ်ႈလႄႈ မိူဝ်ႈၼႆႉ မိူဝ်ႈလႂ်ၸမ်မႃးထႅင်ႈ မိူဝ်ႈၼႆႉ ၸမ်တၢႆမႃးထႅင်ႈဢိတ်းၼိုင်ႈ ၸွင်ႇတေပူၼ်ႉၶိုၼ်းၼႆႉ ပူၼ်ႉၵေႃႈဢမ်ႇႁူႉ သင်ႇၶႃႇရတြႃး ပႃႇရဝႃႈ ၸႂ်ယူႇ 7 ပီ 8 ပီ 9 ပီ 10 ပီ တၢႆၵေႃႈဢမ်ႇႁူႉ။ ၵေႃႈထၢင်ႇဝႃႈ ပဵၼ်ၶွင်ၵဝ်ၶွင်မႂ်း တိၵ်းတိၵ်းၼႆႉ ၵူၼ်းႁဝ်းၵေႃႈ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇၼႆႉ မၼ်းပၼ်ႁဝ်းတုၵ်ႉၶလွၼ်ႉလွၼ်ႉ ပဵၼ်ၵႄႇႁဝ်း ဢွၼ်ႁူဝ်ႁဝ်း ၼမ်းၼႃႈႁဝ်း ပၼ်ႁဝ်းတုၵ်ႉၶ ယႃႇပေၸွမ်းမၼ်း ၸုၼ်ႉမၼ်းပႅတ်ႈ ၸူဝ်ႈၵႅပ်ႉၸူဝ်ႈၵႅမ်ႈသေယဝ်ႉၼႆၵေႃႈ ပဵၼ်ၶၼိၵၼိပ်ႉပၢၼ်ႇ။ ပေႃးယဝ်ႉသမ်ႉ ပေႃးတတ်းၶၢတ်ႇပႅတ်ႈ သုတ်းၶၢတ်ႇ သုတ်းယွတ်ႈႁွတ်ႈပၢႆၼႆၵေႃႈ တေလႆႈထိုင်ၼိပ်ႉပၢၼ်ႇ ဢသင်ႇၶတထၢတ်ႈ လႆႈမႆႈၸႂ်ၸွမ်းလုၵ်ႈၸွမ်းမေး လႆႈပဵၼ်ၽေးၼႂ်းသင်ႇသရႃႇ လႆႈတုၵ်ႉၶၼႃႇလိူဝ်ၸမ်ႉ လႆႈႁၢပ်ႇ လႆႈပႃး လႆႈဝေႇတၼႃႇ လႆႈလႅၼ်ႈပၢႆႈသိုၵ်းပၢႆႈသိူဝ် လႆႈပၢႆႈဝၢၼ်ႈပၢႆႈမိူင်း လႆႈၵိူင်းၸႂ်ႁၢင်ႈႁႅၼ်းမဵဝ်း ၼႂ်းလူၵ်ႈၵမ်ႇၽႃႇလူင်ၼႆႉ။ ႁဝ်းတေလႆႈၵတ်းယဵၼ်ၸႂ် ၵူႈၵေႃႉၵူႈၵူၼ်း တေလႆႈႁွတ်ႈထိုင်ဝဵင်းၶမ်းမႃႇၼိပ်ႉပၢၼ်ႇ ၸိူဝ်းၼၼ်ႉ တြႃးလီ တြႃးၸဵတ်ႈ တြႃးမၢၼ်ႇၼၼ်ႉ ႁဝ်းၸဝ်ႈလႆႈႁေႃး လႆႈပျေႃး လႆႈတေႇသၼႃႇပၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းၼႆႉ ႁဝ်းၵေႃႈမီးသင်မႃးပၼ်၊ ငိုၼ်းၵေႃႈမီးပၼ် ၶမ်းၵေႃႈမီးပၼ် ၵႅဝ်ႈသႅင်ၵေႃႈမီးပၼ် ဢုၵ်ႉၸႃႇရတၼႃႇၵေႃႈမီးပၼ် ႁေႃႁိူၼ်းသင်ၵေႃႈမီးပၼ် မီးသင်ႁႂ်ႈမဵဝ်းဢႃႈ။ မီးမိုဝ်းပႅတ်ႈလၢႆၵေႃႈ ၵိူတ်ႇမႃး မီးလၢႆၵေႃႈ တၢႆၵႂႃႇၵေႃႈ တေလႆႈပႄႉမိုဝ်း လၢႆလၢႆ ၶဝ်ႈပႃႇၸႃႉသင်ၶႅင်ၵေႃႈယဝ်ႉ။ မီးၵသိၼ်ၵထမ်း ၼမ်ႉတြႃးၼႆႉ ၵိၼ်ဢမ်ႇသမ်ႉ ယမ်ႉဢမ်ႇသဵင်ႈ၊ ၼမ်ႉသိၼ်ၼမ်ႉထမ်း ငိုၼ်း ပၼ်ငိုၼ်းၵေႃႈ ငိုၼ်းၸၢင်ႈသဵင်ႈ၊ ပၼ်ၶမ်း ၶမ်းၸၢင်ႈသဵင်ႈ၊ ပၼ်သႅင်ၵေႃႈ သႅင်ၸၢင်ႈတူၵ်းႁၢႆ၊ ပၼ်သႅင် ယတၼႃႇ သႅင်လီသႅင်မျၢတ်ႈၵႅဝ်ႈ၊ ယတၼႃႇ သႅင်လီသႅင်မျၢတ်ႈ တြႃးလီတြႃးမျၢတ်ႈ ဢမူၺ်ႇၽြႃးပဵၼ်ၸဝ်ႈ တြႃးသၸ်ႉၸႃႇ ဢမူၺ်ႇၼႆႉ မၼ်းဢမ်ႇလူႉဢမ်ႇႁၢႆဢမ်ႇတၢႆ။ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သိမ်းဝႆႉၼႂ်းဢူၵ်းၼႂ်းၸႂ် တေႃႇႁွတ်ႈဝဵင်းၶမ်းမႃႇၼိပ်ႉပၢၼ်ႇ ႁဝ်းလႆႈတဵဝ်း ၼႂ်းလူၵ်ႈသူင်သၢၼ် ၼႂ်းၶၢဝ်းတၢင်းသမ်ႇသရႃႇ တြႃးလီတြႃးမျၢတ်ႈ တြႃးသၸ်ႉၸႃႇသီႇပႃးၼႆႉ တေၸွမ်းၸႂ်ႁဝ်းၵႂႃႇတႃႇသေႇ ပဵၼ်ၸိူဝ်ႉပဵၼ်ၽၼ်း ဢွၼ်ႁဝ်းႁွတ်ႈဝဵင်းၶမ်းမႃႇၼိပ်ႉပၢၼ်ႇ ၸိူဝ်းၼၼ်ႉ ဢဝ်ၼႆႉတေႃႇၵႂႃႇဝၼ်းတႃႇမိူဝ်းၼႃႈ ဢၼ်ပူၼ်ႉၵႂႃႇ ဢၼ်လီဢမ်ႇငၢမ်းၼႆႉၵေႃႈ မူတ်းသဵင်ႈႁၢႆၵႂႃႇယဝ်ႉ။ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ လွင်ႈလီလွင်ႈမျၢတ်ႈ ၼၼ်ႉၵေႃႈ လူဝ်ႇၵျၢင်ႉလူဝ်ႇၵမ် တႃႇၼ သီႇလ ၽႃႇဝၼႃႇ သမထ ဝိပသ်သၼႃႇ ၺၢၼ်ႇ ယႅၵ်ႈတူၺ်းၼႂ်းရုပ်ႈၼၢမ်ႇၶၼ်ႇထႃႇ ဢႃႇယတၼထၢတ်ႈ ပတိၸ်ႉၸသမုပ်ႉပၢတ်ႈတြႃး ပေႃးထိပၵ်ႉၶိယတြႃး 37 ပႃး၊ သတိပထၢၼ်ႇ 10 ပႃး၊ သမပထၢၼ်ႇ သီႇပႃး၊ ဢိတ်ႉထိပၢတ်ႈ သီႇပႃး၊ ဢိၼ်ႇတြေႇႁႃႈပႃး၊ ပူဝ်ႇႁႃႈပႃး၊ ပေႃးသင်ႇၵၸဵတ်းပႃး၊ ဢထင်ႇၵိၵမၵ်ႉၵင်ႇ ပႅတ်ႇပႃး၊ မင်ႇၵလႃႇတြႃး 38 ပႃး၊ ပႃႇရမီႇ 10 ပႃး ႁႂ်ႈလႆႈတဵမ်ထူၼ်ႈမူၼ်ႈၸႂ် ၽႂ်ၽႂ်မၼ်းမၼ်း ၼႅတ်ႈလၼ်းၵၼ် ႁဵတ်းၵၢၼ်လီၵၢၼ်မျၢတ်ႈ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ ၵႃႇယၵမ်ႇမႅတ်ႉတႃႇ ဝၸီႇၵမ်ႇမႅတ်ႉတႃႇ မၼေႃးၵမ်ႇမႅတ်ႉတႃႇ ပုတ်ႉထမႅတ်ႉတႃႇ ထမ်ႇမမႅတ်ႉတႃႇ သင်ႇၶမႅတ်ႉတႃႇ ႁႂ်ႈလႆႈၵျၢင်ႉၵမ်တြႃး ႁႂ်ႈလႆႈငၢႆႈငၢႆႈလူမ်လူမ် ႁႂ်ႈလႆႈယူႇမူၼ်ႈယူႇၸွၵ်ႇ ၸႂ်ၵတ်းယဵၼ် တူဝ်ၵတ်းယဵၼ် လွတ်ႈၽေးၶဵၼ်သင်ႇသရႃႇ ဢွၼ်ၵၼ် ပၢႆႈသေယင်းၽေးမရၼ ၶုၼ်ၽီသၢင်မရၼ တုၵ်ႉၶ ၸႃႇတိ ၸရႃႇ ပျႃႇထိ မရၼ တုၵ်ႉၶ ၶၢၼ်ၸႂ်သင်လႄႈတင်းသဵင်ႈ လႆႈႁွတ်ႈထိုင်ဝဵင်းတဵင်ႈၶီႇမႃႇ လီလူင်ႁူင်ႁၢင်ႈ သေၵမ်းလူၺ်ႈတႃႇၼေႃး ၼိပ်ႉပႃႇၼ ပိတ်ႉသယေႃး ႁေႃးတု။ ဢေႃးၵႃႇသ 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 ၸင်ႇၼႆႉ ၶႃႈတၵ်းမႃးၶႆႈလူၺ်ႈ ပုင်ႇၺၵိရိယႃႇ 11 သေ တႃႇၼၵျွင်း ၵေႃႈပေႃးမၼ်းပဵၼ်တၢင်းလီ 10 မဵဝ်း လွင်ႈဢၵျွင်းၵုသူဝ်ႇတႃႇၼ ၵေႃႇၸႃႉတႃႇၼ ၸဝ်ႈၽူႈပၢတ်ႈၵုသူဝ်ႇ ၵွင်းမူး တႂ်ႈလႆႈဝၢင်းတၢၼ်း ၽြႃးတြႃး သင်ႇၶႃႇရႁၢၼ်း ပုင်ႇၼႃး ၵူၼ်းၶေႃၵူၼ်းယွၼ်း တႅင်ႇသဵတ်ႈၽူႈလူႇ ထၢပ်ႇဝၼ်းၼႂ် လႆႈမႄးၸိတ်းမႄးၸႂ် ၶဝ်ႈသႂ်ၸွမ်းထမ်း တႅင်ႇမႄးသီထၢပ်ႇလူႇ သမ်ႉထႅင်ႈသိၼ်သီႇလ ဢႃႇၸႃႇရ ၵျၢင်ႉမျၢတ်ႈၶဝ် ၵူႇၸွမ်းထမ်း တၵ်းႁႂ်ႈလႆႈတႅင်ႇမၼ်ႈ ၵျၢင်ႉၵူႇႁၢင်ႈ ယႃႇယူႇဝၼ်းၼႂ် သိၼ်ႁႃႈ သိၼ်ပႅတ်ႇ သိၼ် 10 ယိပ်းၵမ်မႄးၸွမ်း ၵူႇၸၢင်ႈသႂ် ၸွင်ႇမျၢတ်ႈၵူႈၸၢတ်ႈလူၺ်ႈတႃႉ။ လၢႆးၸိုင်တမႃႇတြႃး တၵ်းႁႂ်ႈလႆႈၵႆႉမႄးၸႂ်လႄႈ ၽႃႇဝၼႃႇ တၵ်းလႆႈၵႆႉဢၢၼ်ႇၵႆႉလွတ်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတႃႇ ၽႃႇဝၼႃႇ ၵူႈမိူဝ်ႈ ယႃႇၶႃႈလူင်လိုမ်း ဢိၵ်ႇထႅင်ႈ တႂ်ႈလႆႈဝူၺ်ႇဝၢၵ်ႈၵုသူဝ်ႇတၢင်းလီ မႅင်ႇပၼ်ၽီပၼ်ၵူၼ်းသဵင်ႈသဵင်ႈ ဢိၵ်ႇထႅင်ႈ တႂ်ႈလႆႈသႃႇထုဢၼုမေႃးတၼႃႇ ၸူမ်းၸွမ်းတႃႇၼ ၵၢၼ်လီၵၢၼ်မျၢတ်ႈ ဢၼ်ပိူၼ်ႈႁဵတ်းပိူၼ်ႈသၢင်ႈပိူင်ၼိုင်ႈ ဢိၵ်ႇထႅင်ႈ တႂ်ႈလႆႈတႄႇမၼ်ႈသတ်ႉထႃႇတၢင်းလီ တႂ်ႈလႆႈမႄးသီတူဝ်ႁူဝ်ၸႂ် ၶဝ်ႈသႂ်ၸွမ်းထမ်း တႅင်ႇမႄးသီထွမ်ႇထမ်းထွမ်ႇလိၵ်ႈ ၸႂ်ၸိၵ်းယႃႇဝၢင်ႇယႃႇဝိူဝ်ႈတၼ်ႇၼႃႇ ထွမ်ႇၵေႃႈထွမ်ႇ ၵျၢင်ႉၵေႃႈၵျၢင်ႉ ၸင်ႇဝႃႈ ထမ်ႇမသဝၼင်ႇ ၸွမ်းတြႃးႁေႃး ထမ်ႇမတေႇသၼႃႇ လွင်ႈၼိုင်ႈပဵၼ်သင်ၵမ်းၶမ်း ႁဵတ်းၼင်ႇၼႆၸွင်ႇမျၢတ်ႈ လၢတ်ႈၼင်ႇၼႆၸွင်ႇၸႂ်ႈ ပီႈပီႈၼွင်ႉၼွင်ႉ သႃႇတပႄးၼႄမွၵ်ႇသွၼ်ၵၼ်တၼ်ႇၼႃႇ ဢိၵ်ႇထႅင်ႈ ပၸ်ႉၸယၼၵုသူဝ်ႇ ဝႆႉလႆႈလူႇသေ ၵူဝ်ယမ်ၽြႃးတြႃးသင်ႇၶႃႇ ပေႃႈထဝ်ႈမႄႈၵႄႇ သတ်းသီမီးၽႃႉ တႅင်ႇမႄးၸိတ်းမႄးၸႂ် ဢွၼ်ႇဢွၼ်ႇဢူၼ်ႈဢူၼ်ႈ တႃႇၼ သူပ်းတူဝ်ႁူဝ်ၸႂ် ၼူယၢမ်း ၸိၵ်းသိူဝ်ၸႂ်သတ်ႉထႃႇ သမ်ႉထႅင်ႈ ၵၢၼ်ဝေႇယႃႇဝိၸ်ႉၸၵုသူဝ်ႇ ဢလူဝ်ႇ ၽြႃးမူႉ တြႃးမူႉ သင်ႇၶႃႇမူႉ ႁႂ်ႈသူႁႂ်ႈထွၵ်ႈ ၸွမ်းမႃးမျွၵ်ႉယိပ်းၶၢမ်ႇ ၵၢၼ်ၵိၼ်ၵၢၼ်လူႇ ယႃႇယူႇၵႆႉၵူႈမိူဝ်ႈ ၸႂ်ၸပ်းၸႂ်ပႃး တင်းဝၼ်းတင်းၶိုၼ်း ဢိၵ်ႇထႅင်ႈ တိတ်ႉထိသုၵမ်ႇမ ယဵတ်ႇသိုဝ်ႈႁူင်းၸေႃႇသၢၼ်းသႂ် တၵ်းလႆႈဝႆႉတူဝ်သိုဝ်ႈၸႂ်သိုဝ်ႈ ၵူဝ်ၵျၢင်ႉတၢင်းလီ ၵူဝ်လႆႈတုၵ်ႉလႆႈၶီသင်လႄႈ တႅင်ႇမႄးၸႂ် ယႃႇလိင်ႇယႃႇၵူတ်ႉယႃႇၵွၵ်ႈ သၵ်းပွၵ်ႈတၼ်ႇၼႃႇ လၢႆးၸိုင်တမႃႇတြႃး 10 ပႃး ႁေႃးသွၼ်ၼႄမႃး ႁႂ်ႈလႆႈမႄးၸိတ်းၸႂ်ၸိုၼ်ႈၸၢင်ႇ တင်းၵႃႈသူႇတေႃႇသူႇမျၢတ်ႈ မၢတ်ႈယုမ်ႇထုင်းပုင်ႇၵုသူဝ်ႇ 10 ယိူင်းၼႆႉ ၸွင်ႇမျၢတ်ႈၼႂ်းၶၢင်ႇမႄး ၸိတ်းၸႂ်ႁဝ်း ၵႃႈၸွမ်းတေႃႇတိုၵ်းသိုၵ်း ႁွတ်ႈၼိပ်ႉပၢၼ်ႇၽႃႇတီႈတဵင်ႈ ယႃႇသဝ်းလမ်လၢင်ႇလႃးလႃး တႃႇလႆႈၵျၢင်ႉလႆႈၵမ်ၸွမ်း 10 ဢၼ်ၵမ်းၶမ်း မၵ်ႉၽူဝ်ႇတြႃး ၸင်ႇႁွတ်ႈတီႈယွတ်ႈတူၺ်းတႃႉ ပေႃးၶႂ်ႈလႆႈတၵ်းလိူတ်ႇမႆႈတဵမ်တူဝ် ပေႃးလေႃးၽႃႉၶႂ်ႈလႆႈတၵ်းလိူတ်ႇမႆႈတဵမ်တူဝ်။ ပေႃးဢမ်ႇၶႂ်ႈလႆႈ ဢမ်ႇၸၢင်ႈမႆႈၸႂ်သင် မိူဝ်းၼႃႈ ထၢင်ႇတေၵျႃႉ ယုပ်ႈၼၢမ်ႇသင်ႇၶႃႇရတြႃး သမ်ႉၸမ်မႃး ၽေးထဝ်ႈၽေးတၢႆ တိၵ်းတိၵ်းယဝ်ႉၼေႃႈ။ ယုပ်ႈၼၢမ်ႇပေႃးပဵၼ်လူႉ ဢမ်ႇႁူႉထၢင်ႇမၼ်ႈၵိုမ်း မၼ်းဢၼတ်ႉတ ၵွင်ပုပ်ႈ ယုပ်ႈလႄႈၼၢမ်ႇၵၢင်ၵဝ် ပေႃးတေတၢႆမႃး ႁွင်ႉႁႃဢူႈႁႃမႄႈ ပေႃးလိူင်ႇၽႄႈမီးၼမ် ပွႆႉသမ်ႉလိုမ်းသေ ၸၢတ်ႈၸၢတ်ႈယဝ်ႉပၢၼ်ပၢၼ် ၵိူတ်ႇမႃးပၢၼ်ၶမ်ႇ ဝဵၼ်းၶမ်ႇဝူတ်ႈ သုမ်းပၢၼ်သဵင်ႈၶၼ်ႇထႃႇ တၢႆယဝ်ႉပႅတ်ႈၵၢင်ပႃႇႁဵဝ်ႈ သၢင်ႈၶႅင်မူတ်ႉ ပုၵ်ႇလၢပ်ႈမႅင်းၵိၼ် ၸိူမ်ပဵၼ်လိၼ်ၵႂႃႇသဵင်ႈယဝ်ႉ ယဝ်ႉထဝ်ႈလင်ၵွမ်းၵုၼ် တၢႆၸွမ်းမွၵ်ႇၵွႆ ပိူင်ၼႆသႂ်သွင် ဝုၼ်ႇတၢင်းၵၢင်တူဝ် ယိၼ်းၵူဝ်သၢင်ႈလႄႈ တိုၼ်ႇတူၵ်းၸႂ်ယွင်ႇယၢၼ် ယိၼ်းဢိမ်ႇယိၼ်းၸၢၼ်ႈ တူဝ်ၼိူဝ်ႉတူဝ်လိူတ်ႈ တူဝ်လုၵ်ႈတူဝ်လဝ်ႈ တူဝ်တူဝ်ႇတူဝ်ၼဝ်ႈ တူဝ်ၶဝ်ႈၼိပ်ႇၵိပ်ႈ တူဝ်ပဝ်ႇတူဝ်လဵပ်ႈ တူဝ်ၽၢင်တူဝ်ဢမ်ႇမီးၵႃႈမီးၶၼ် ႁဝ်းၼႆႉတႃႉ ၼင်ႇဢၼ်ၸူဝ်ႈတၢင်းလီ လႆႈသူပ်းလီသဵင်ဝၢၼ် ၶၼ်ပျေႃႇႁေႃးတူဝ်မႃးထၢၼ်ႈ ၸီႇၽႅၼ်ႇၸဝ်ႈဝၼ်းလႂ် လွတ်ႈဢၢၼ်ႇႁႂ်ႈႁွတ်ႈၼိပ်ႉပၢၼ်ႇလၢၼ်ႇ ယိင်ႇၸေးၸိမ်ႇလေႃးၵုၵ်ႉ ဝိမုၵ်ႉ ဢႃႇႁင်ႇ မႃႇမႃႉ ဢသင်ႇၵတထၢတ်ႈ လွင်ႈမျၢတ်ႈသူၺ်တေႃႇ ႁေႃၵသႅင်ဝႅင်း လႆႈၸူးၸွတ်ႇထွတ်ႈထိုင် ၼိပ်ႉပႃႇၼ သိူဝ်းသႃႇ ၸိုၼ်ႈသႂ်လႅင်း သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ မုၼ်ၼႆႉ မုၼ်ၼေႃႈ ၼိပ်ႉပႃႇၼ ပိတ်ႉၸယေႃး ႁေႃးတု။ သႃႇထု သႃႇထု သႃႇထု။ ၵမ်းၼႆႉ တေယၢတ်ႇၼမ်ႉလူပ်းထႅင်ႈ ဢၼ်လႆႈႁဵတ်းၵၢၼ်ဝေႇယႃႇဝိတ်ႉၸၵုသူဝ်ႇ 10 ပီ 20 ပီ ႁဵတ်းၵၢၼ်လီၵုသူဝ်ႇ လႆႈလဵင်ႉလႆႈလူ လႆႈလုမ်းလႃး လႆႈလူလႆႈတူၺ်း ႁဝ်းၸဝ်ႈဝုၼ်းၸုမ်ႉ လႆႈၶပ်းလူတ်ႉၶပ်းၵႃး လႆႈၵႂႃႇလႆႈပႆ လႆႈဢႆလႆႈလၢတ်ႈ လႆႈႁဵတ်း ထၢတ်ႈႁဵတ်းထမ်း ႁဵတ်းၵွင်းမူး ႁဵတ်းၵျွင်းၶွင်သႅင် လုၵ်ႈၸၢႆးၵေႃႇမွင်ႇၶဝ် မႄႈဢွၵ်ႇ ၼၢင်းမႄႈၶိၼ်ႇၶဝ် ၵူႈၵေႃႉၵူႈၵူၼ်း ပေႃႈဢွၵ်ႇ ပေႃႈယေႃးၶဝ် ၵူႈဝၢၼ်ႈၵူႈမိူင်း ၵူႈၵေႃႉၵူႈၵူၼ်း သူးတွင်းဢထိတ်ႉထၢၼ်ႇဢဝ်ၼႃႇ။ ၵေႃႈတေယၢတ်ႇၼမ်ႉပၼ် ၽီၸဝ်ႈဝၢၼ်ႈၸဝ်ႈမိူင်းတႆး မိူင်းသႅၼ်ဝီ သီႇပေႃႉ မူႇၸေႊ ၼမ်ႉၶမ်း ထုင်ႉမၢဝ်း ၵူႈဝၢၼ်ႈၵူႈမိူင်း မိူင်းၵုတ်ႈ မိူင်းၵွင်း မိူင်းသႅင် မိူင်းတႆး မိူင်းထႆး မိူင်းလၢဝ်း မိူင်းမၢၼ်ႈ မိူင်းၶႄႇ မိူင်းၸႃႇပၢၼ်ႇ မိူင်းပူႇထၢၼ်ႇ ဢမေႇရိၵၢၼ်ႇ ဢင်းၵိတ်ႉ ၵူႈဝၢၼ်ႈၵူႈမိူင်း ဢၼ်ႁဝ်းၸဝ်ႈလႆႈၵႂႃႇပျိဝ်ႉသႃႇသၼႃႇ ၵူႈတၵ်ႉၵူႈတီႈ ၵုသူဝ်ႇၼပုၼ်ႇၼႃႇ ဢၼ်ႁဝ်းၸဝ်ႈလႆႈႁဵတ်းမႃး ၵူႈသင်ႇၵူႈပိူင်ၼႆႉ ယုၵ်ႉပၼ်သူ လုၵ်ႈယိင်းလုၵ်ႈၸၢႆး လုၵ်ႈႁၵ်ႉ ၼင်ႇသႅင်ပႅင်းၼင်ႇၶႆႇ ၵူႈၵေႃႉၵူႈၵူၼ်း ႁႂ်ႈပဵၼ်လုၵ်ႈလီ လုၵ်ႈၸၢႆးလီ လုၵ်ႈယိင်းလီ ၵူႈၵေႃႉၵူႈၵူၼ်း ႁႂ်ႈႁဵတ်းၵၢၼ်လီၵၢၼ်မျၢတ်ႈ ယုၵ်ႉၵုသူဝ်ႇ ႁဝ်းၸဝ်ႈ မုၼ်ၸုမ်ႉလႆႈၵႃႈႁိုဝ်ၼႆၵေႃႈ သူၸဝ်ႈ သူၵဝ်ႁဝ်းၵေႃႈ လႆႈၵႃႈၵၼ်တင်းသဵင်ႈ ႁႂ်ႈလႆႈဢွၼ်ၵၼ်ပျိဝ်ႉသႃႇသၼႃႇ ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ႁႂ်ႈႁွတ်ႈၼိပ်ႉပၢၼ်ႇ ႁႂ်ႈလႆႈပဵၼ်ယိင်းဢႃႇသႃႇၼီႇ ၸၢႆးဢႃႇသႃႇၼီႇ ပႃႇရမီႇတဵမ်ထူၼ်ႈ မူၼ်ႈၸႂ်သေၵမ်းလူၺ်ႈတႃႉၼေႃႈ။ ပฏิပတ်ႉၵွၼ်ႇထႅင်ႈ သုတ်ႇၵႃႇလၼီႇထႅင်ႈၵွၼ်ႇ။ သႃႇထု ဢၼုမေႃးတႃႇမိ။ ဢိတံ ဝေႃး ပသတ်ႉတ သတ်ႉထတႃႇၼေၼ ယံ ယံ ဢိသိတံ ဝတိတံ တုမ်ႁၵံ ၶိပ်ႉပံ ၶိပ်ႉပမေႇဝ သမိတ်ႉၸၼ်ႇတု သပ်ႉပေႇ ပူႇရဵၼ်ႇတု သင်ႇၵပ်ႉပႃႇ ၸၼ်ႇတေႃး ပၼ်ႇၼရသေႃး ယထႃႇ မၼိ ၸေႃးတိရသေႃး ယထႃႇ ယထႃႇ ၽဝေႇ ၸတု ၸႃႇတိ ၵေႃးတိ သတသသေႇသု မတႃႇရိတေႃး ၽဝၼ်ႇတု ဝေႃး တီႇၶပၺ်ႇၺေႃး ဝိသႃႇရတေႃး တေႇ ပိတၵတႃႇရေႇ သုၵတေႃး မႁႃႇထၼေႃး မႁႃႇၽေႃးၵေႃး မႁႃႇယသေႃး မႁႃႇပရိဝႃႇရေႃး သေႃးၽၼေႃး ဢၽိရူႇပေႃး မထုသရေႃး တေႇပိယၽႃႇၼိ တေႇဝတေႇဝေႃး တိပိ ၵုရေႃး ပၸယုင်ႇ ၸတုသု တိပိသု သပ်ႉပသမိယေႃး သမိတ်ႉၸၼ်ႇတု ဝေႃး ၵတံ ပုၺ်ႇၺေႃး ၼႃႇၵေႃး တမ်ႇၽေႃး ရတ်ႉတသ ၵမ်ႇမၵေႇၼ သပ်ႉပေႇ မိ ၵေႇရေႇ သ ဝေႇၵရုၼႃႇ သမႃႇရႃႇ ဢပႃႇယေႇႁိ ၵမ်ႇမံ ႁတ်ႉသူႇ ဢိၼေႇ တေႇ ၵုလေႇ ၼိပတ္တယ မၵတ်ႉတိ ဢေႇဝ ပြႃႇမၼေႇဝ ပိၸ်ႉၸပႁေႇရထၼင်ႇ သတ်ႉတႃႇ ဢရိယထၼင်ႇ လင်ႇၵႃႇပတိပရိဝႃႇရႃႇ ပုၵ်ႉၵုပၽေႃးၵႃႇ သမ်ႇပၼ်ႇၼႃႇ ထၼႃႇ ထၼဝတႃႇ ဢိတိမယႃႇ ပၵတ တေႇဝမၼုသ်ႉသၼင်ႇ ပတၸီႇဝရ သုၵၵလႃႇ ၼိၵမိတွႃႇ ပပ်ႉပၸဝႃႇ ဢိထ ၽိၵ်ႉၶုဝဝၼင်ႇ သႃႇရိပုတ်ႉတ မႁႃႇမုၵ်ႉၵလႃႇ ၼသ ဢိမႃႇၼိ တသ တိသႃႇၼိ ယထႃႇ ပႃႇထၼႃႇ ဢိသႃႇ သမိၸၼ်ႇတု ဝေႃး ယေႃး ၸ ပုပ်ႉပေႇ ပမၸ်ႉၸိတွႃႇ ပၸ်ႉသႃႇ သေႃး ၼ ပမၸ်ႉၸတိ သေႃး မင်ႇ လေႃးၵင်ႇ ပၽႃႇသတိ ဢပႃႇမုတ်ႉတေႃး ဝၸၼ်ႇတိမႃႇ ယသ ပႃႇပင်ႇ ၵတင်ႇ ၵမ်ႇမင်ႇ ၵုသလေႇၼ ပႁိယတိ သေႃး မင်ႇ လေႃးၵင်ႇ ပၽႃႇသတိ ဢပႃႇမုတ်ႉတေႃး ဝၸၼ်ႇတိမႃႇ ဢၽိဝႃႇတၼသီႇလိသ ၼိၸ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ ယင်ႇယင်ႇ ၽႃႇထၼင်ႇ တင်ႇတင်ႇ ၽႃႇထၼင်ႇ ဢိသႃႇ သမိၸၼ်ႇတု ဝေႃး ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ သုၶင်ႇ ဝတ ၼိပ်ႉပႃႇၼင်ႇ သလင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼသၸ်ႉၸင်ႇ ပရင်ႇ သုတုတသင်ႇ သုၼိပုၼ်ႇၼင်ႇ သုၼိၵမ်ႇၽီႇလင်ႇ ဢၸႃႇတင်ႇ ဢၽူႇတင်ႇ ဢသတ်ႉတင်ႇ ဢမတင်ႇ ဢၸုတင်ႇ တၼ်ႇႁႃႇၶယင်ႇ ဝိရႃႇၵင်ႇ ၼိပ်ႉပႃႇပသင်ႇ ဢၼိၸ်ႉၸီႇဝၼင်ႇ ဢၽယႃႇပၸင်ႇ ဢၽယင်ႇ ၶေႇမင်ႇ ထုဝင်ႇ ၼိၸ်ႉၸင်ႇ သုၶင်ႇ သလင်ႇ ဝိသုတ်ႉထင်ႇ တၼင်ႇ လေႇၼင်ႇ Dīpaṃ santaṃ paṇītaṃ pattaṃ ataṇhā ca paramatthaṃ pipāsaṃ vinayaṃ ārayasamuggātaṃ asokaṃ anupāyāsaṃ nibbānaṃ vatthupaccitaṃ samatthaṃ paṭinissaggaṃ nirodhaṃ nibbānanti. Nibbānanti nibbānaṃ paramaṃ sukhaṃ. Dukkharogabhayā verā sokā sattu cupaddavā anekā antarāyāpi vinassantu ca tejasā. Jayasiddhi dhanaṃ lābhaṃ sotthi bhāgyaṃ sukhaṃ balaṃ siri āyu ca vaṇṇo ca bhogaṃ vuḍḍhī ca yasavā satavassā ca āyū ca jīvasiddhī bhavantu te. Buddho maṅgalasambhūto sambuddho dipatuttamo buddhamaṅgalamāgamma sabbadukkhā pamuñcare. Dhammo maṅgalasambhūto gambhīro duddaso aṇuṃ dhammamaṅgalamāgamma sabbabhayā pamuñcare. Saṅgho maṅgalasambhūto varadakkhiṇeyyo anuttaro saṅghamaṅgalamāgamma sabbarogā pamuñcare. Buddho sabbaññutañāṇo dhammo lokuttaro nava saṅgho maggaphalaṭṭho ca iccetaṃ ratanattayaṃ etesaṃ ānubhāvena sabba antarāyo vinassantu no. Bhavatu sabbamaṅgalaṃ rakkhantu sabbadevatā sabbabuddhānubhāvena sadā sotthī bhavantu te. Bhavatu sabbamaṅgalaṃ rakkhantu sabbadevatā sabbadhammānubhāvena sadā sotthī bhavantu te. Bhavatu sabbamaṅgalaṃ rakkhantu sabbadevatā sabbasaṅghānubhāvena sadā sotthī bhavantu te. Sādhu, sādhu, sādhu. ၵၼ်ႇတေႃးလူပ်း တူၼ်ၶမ်း ၸဝ်ႈၶူးဝႃး။ တူၼ်ၶမ်း ၸဝ်ႈၶူးဝႃး ၼႂ်းၵၢပ်ႈတြႃးသၢမ်ယိူင်ႈ ပေႃးလႆႈပိူင်ႈတီႈၵႂႃႇ ၽြႃးထမ်ႇမႃႇသၢမ်ယိူင်ႈ ပိူင်ႈၼႂ်းဢမူၵ်ႉၸႃႇ တူဝ်ၶႃႈၸၢၵ်ႇၵွင်ႈတွင်ႇၶူးဝႆႈ ႁႂ်ႈလႆႈတူၼ်သမ်ႇထၢတ်ႈ ဝတ်ႉတၼႃႇၵွမ်းယေႃး ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ လႆႈတူဝ်သၢမ်သႃႇ ၸႂ်သၢမ်သႃႇ တူဝ်ၵတ်းယဵၼ် ၸႂ်ၵတ်းယဵၼ် လွတ်ႈၽေးၶဵၼ် ပဵၼ်ၶုၼ်လီၼၢင်းမျၢတ်ႈ ၵေႃႈလႆႈႁွတ်ႈထိုင် ဢသင်ႇၵတထၢတ်ႈၼိပ်ႉပၢၼ်ႇ မျၢတ်ႈလီလူင်ႁုင်ႁၢင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢတ်ႈႁႂ်ႈၵမ်း။ อะระหัง สัมมาสัมพุทโธ ภะคะวา พุทธัง ภะคะวันตัง อะภิวาเทมิ สวากขาโต ภะคะวะตา ธัมโม ธัมมัง นะมัสสามิ สุปะฏิปันโน ภะคะวะโต สาวะกะสังโฆ สังฆัง นะมามิ တူဝ်ၵတ်းယဵၼ် ၸႂ်ၵတ်းယဵၼ် လွတ်ႈၽေးၶဵၼ် ႁႂ်ႈႁွတ်ႈၼိပ်ႉပၢၼ်ႇ သေၵမ်းလူၺ်ႈတႃႉၼေႃႈ။ ၼိပ်ႉပႃႇၼ ပိတ်ႉၸယော ႁေႃးတု။ သႃႇထု သႃႇထု သႃႇထု။ မႂ်ႇသုင်ၵၼ်တင်းမူတ်းတင်းသဵင်ႈသေၵမ်းတီႈၶႃႈဢေႃႈ။ ဢၼ်လႆႈႁၼ်ယူႇယၢမ်းၽွင်းမိူဝ်ႈလဵဝ်ၼႆႉၸိုင် ပဵၼ်ဝတ်ႉၽူႇတၢၼ်ႇ တီႈဝတ်ႉဝုၼ်းမႁႃႇလၢပ်ႈ ၵဵင်းသႅၼ် တီႈဢၼ်ၶူးပေႃႈသိၼ်ထမ်းဝုၼ်းၸုမ်ႉႁဝ်း ယူႇသဝ်းၼၼ်ႉတီႈၶႃႈဢေႃႈ။ ပီသႃႇသၼႃႇ 2553 ဝႃႇ၊ ပီတႆး 2104 ၼီႈ၊ ပီၵေႃးၸႃႇ 1371 ၼီႈ၊ လိူၼ် 5 လွင်ႈတႆး 2 ၶမ်ႈ၊ ပီၶရိတ်ႉ 2010 လိူၼ်မၢတ်ႉၶျ် ဝၼ်းထီႉ 31 ၽွင်းယၢမ်းၵၢင်ၼႂ် 9 မူင်းၼၼ်ႉ ၸဝ်ႈၶူးၺႃႇၼသီႇရိ တၢင်တူဝ်မႄႈဢွၵ်ႇသဝ်ၶမ်းသေလႄႈ လႆႈဢဝ်ၸၢင်ႉၶမ်း မႃႉၶမ်း လူႇတၢၼ်းထိုင်တီႈတူဝ်ၶူးဝႃးပေႃႈႁဝ်း တီႈၼႂ်းဝတ်ႉၽူႇတၢၼ်ႇ ၼႂ်းဝၢင်းဝတ်ႉဝုၼ်းမႁႃႇလၢပ်ႈ ၵဵင်းသႅၼ်ၼၼ်ႉတီႈၶႃႈဢေႃႈ။ ၶႅၼ်းတေႃႈဢွၼ်ၵၼ်ပႂ်ႉႁပ်ႉဢဝ် ၽွၼ်းလီမင်ႇၵလႃႇ တီႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်း ၸွမ်းၵၼ်တင်းမူတ်းတင်းသဵင်ႈသေၵမ်းတီႈၶႃႈဢေႃႈ။ မိူဝ်ႈတၼ်းဝၼ်းမိူဝ်ႈၼႆႉ မႄႈဢွၵ်ႇသဝ်ၶမ်း ၽွမ်ႉၵၼ်လူၺ်ႈ ၸဝ်ႈလုၵ်ႈ ၺႃႇၼသီႇရိ ၸဝ်ႈလုၵ်ႈမၢၼ်ႇတႃဢွၼ်ႇ ၽွမ်ႉၵၼ်လူၺ်ႈ ပေႃႈမႄႈသြႃႇတၵႃႇ တင်းသဵင်ႈတင်းလူင်တင်းလၢႆ လႆႈမႃးလူႇမႃးတၢၼ်း မႃႉၶမ်းၸၢင်ႉၶမ်း မႃးၵမ်ႉထႅမ်သႃႇသၼႃႇၽြႃးပဵၼ်ၸဝ်ႈ။ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ ၵုသူဝ်ႇၼႃႇပုၼ်တင်းသဵင်ႈ မႄႈဢွၵ်ႇသဝ်ၶမ်း လုၵ်ႈယိင်း ၽွမ်ႉၵပ်းလူၺ်ႈ ပေႃႈမႄႈသြႃႇတၵႃႇ တင်းသဵင်ႈတင်းလူင်တင်းလၢႆ လႆႈလူႇလႆႈတၢၼ်း လႆႈဝၢၼ်ႈလႆႈဝႆႈ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ ၼႆႉတေႃႇၵႂႃႇဝၼ်းတႃႇမိူဝ်းၼႃႈ လီလီသေဢွၼ်တၢင်းသေၵဝ်ႇ လႆႈမၢၵ်ႈမုၼ်းတူၼ်းတဝ်ႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ လႆႈသူမ်ၼင်ႇၵႂၢမ်းမႃးၵႂၢမ်းပရၢတ်ႉထၼႃႇ။